ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸႃႉဢမ်ႇၶီ လီဢမ်ႇသိူဝ်း ႁေႃးဝႆႉမိူဝ်ႈ လိူၼ် 8 တုတိယမႂ်ႇ 15 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၸၼ် တီႈ 3 လိူၼ်ဢေႃးၵၢတ်ႉ ပီ 2020 ႁေႃးဝႆႉတီႈ ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတီႈၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ဢတ်ႉတၽႃႇဝင်ႇ ပရိၸႃႇၸႃႇမိ။ ၵႃႈတီႈ ၶၼ်ႇထႃႇႁႃႈပိူင် ပိၺၢပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈ ၵူႈၸဝ်ႈၸဝ်ႈၶႃႈ၊ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဝႃႈဢမ်ႇႁူႉသေလႄႈ တင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ဢၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းၼႆ ပေႃးယဝ်ႉ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။ ဢွၼ်တၢင်းၼႆႉ ႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတ တေၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼႆ ႁႂ်ႈဢဝ်ၺၢၼ်ႇသမ်ႇမႃႇတိတ်ႉထိ တၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇသမ်ႇမႃႇသင်ႇၵပ်ႉပ တၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈဢၼ်မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼ်လႂ်သေဢၼ် တင်ႈတႄႇၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ မီးဢၼ်လႂ်တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈ ဝူၼ်ႉႁၼ်သၽေႃးတီႈဢၼ်လႂ်ၵေႃႈ ႁဝ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈဢၼ် ၼႃႇ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇၸိၵ်းႁူဝ်တေႃႇပၢႆတိၼ်ၼႆႉ ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈသဵင်ႈသဵင်ႈ ႁဝ်းယုမ်ႇၵၼ်ၸိူင်ႉၼၼ် ၼႆႉ ႁဝ်းယၵ်ႉတူၺ်းဢီႈလီဝႃႈ မၼ်းမီးဢၼ်လႂ်လႃႇ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းမၼ်းလႆႈတႄႉတႄႉၼၼ်ႉ မၼ်းမီးဢၼ်လႂ်ဢၼ်ၼႆႉ မၼ်းၵိူင်းယူႇၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းၵူႈယၢမ်း ဝၼ်းၶိင်ႇၶၢဝ်းယၢမ်း ဝၼ်းပူၼ်ႉၵႂႃႇယဝ်ႉၼႆၵေႃႈ တၢၼ်ႇမၼ်းတေၼုမ်ႇမႃးၼႆႉ မၼ်းမီး မၼ်းထဝ်ႈ မၼ်းၵႄႇ ၵိူင်းၵႂႃႇႁႃတၢင်းထဝ်ႈတၢင်းၵႄႇ တၢင်းၸဵပ်းတၢင်းမႆႈ တၢင်းၶႆႈတၢင်းၼၢဝ် ယဝ်ႉၵေႃႈ တေႃႇထိုင်ပေႃးတၢႆ လိူဝ်သေဝႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇယူႇတိၵ်းတိၵ်းၵေႃႈ ဢမ်ႇမီးသင်ထႅင်ႈ။ ၸင်ႇလီဝႃႈ ၶိုဝ်းႁဝ်းဝူၼ်ႉဝၢင်းဝႃႈ ၵိူတ်ႇတၢႆၼၼ်ႉ ဢၼ်ၵိူတ်ႇတၢႆၼၼ်ႉ မၼ်းလုၵ်ႉတီႈလႂ်မႃး ပေႃးဝႃႈမီးၵိူတ်ႇၼႆၵေႃႈမီးတၢႆ ပေႃးဝႃႈမီးတၢႆၼႆၵေႃႈ တိုၼ်းမီးၵိူတ်ႇယူႇတိၵ်းတိၵ်းၼၼ်ႉၼႃႇ။ ၸင်ႇလီဝႃႈ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ပေႃးဝႃႈႁဝ်းယင်းႁူမ်ၸူမ်းယူႇၼႂ်းၵၢၼ်ၵိူတ်ႇတၢႆယူႇၼႆၵေႃႈ ႁႃမိူဝ်ႈပူၼ်ႉတုၵ်ႉၶၶၢၼ်ၸႂ်ၼႆႉ ဢမ်ႇမီးပွၵ်ႈ။ ၵုမ်ႇၵႃႈတီႈလႆႈတုၵ်ႉၶၶၢၼ်ၸႂ်လႄႈ ပဵၼ်ယူႇၸိူင်ႉၼႆယူႇ ၵူႈၸူဝ်ႈၸၢတ်ႈၽဝတိၵ်းတိၵ်းဢႃႉ မၼ်းဢမ်ႇပူၼ်ႉလႆႈပွၵ်ႈ ၼႆႉ ပေႃးဢမ်ႇမီးၺၢၼ်ႇ တႃႇတေဢွၵ်ႇမူၼ်ႉပူၼ်ႉလွတ်ႈမၼ်းၼၼ်ႉ။ ၵွပ်ႈပိူဝ်ႈဝႃႈ ၺၢၼ်ႇဝိပသ်သၼႃႇၼႆႉ မၼ်းပဵၼ်ၺၢၼ်ႇတႃႇတေဢမ်ႇၵိူတ်ႇဢမ်ႇတၢႆ မိူၼ်ၼင်ႇဝႃႈ ပေႃးဝႃႈမီးၵိူတ်ႇၼႆၵေႃႈ ဢၼ်ၵိူတ်ႇၵေႃႈတိုၼ်းမီး၊ ပေႃးဝႃႈမီးထဝ်ႈမီးၵႄႇၼႆၵေႃႈ ဢၼ်ထဝ်ႈဢၼ်ၵႄႇၼႆႉ မၼ်းတိုၼ်းမီး၊ ပေႃးဝႃႈမီးၸဵပ်းမႆႈၶႆႈၼၢဝ်ၼႆၵေႃႈ ဢၼ်ၸဵပ်းမႆႈၶႆႈၼၢဝ်ၼႆႉတိုၼ်းမီး၊ ပေႃးဝႃႈမီးတၢႆၼႆၵေႃႈ ဢၼ်တၢႆၼႆႉတိုၼ်းမီး။ ၼႆႉႁွင်ႉဝႃႈပဵၼ်ဝိပသ်သၼႃႇၺၢၼ်ႇ။ ပေႃးဢမ်ႇႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼၼ်ၸိုင် ဢၵျွင်းဝၼ်းလင်ၼၼ်ႉၼႆၵေႃႈ ၵိူတ်ႇတၢႆ၊ ဢၼႃႇၵၢတ်ႈတၢင်းၼႃႈၼၼ်ႉၵေႃႈ ၵိူတ်ႇတၢႆ။ ပေႃးဢမ်ႇပဵၼ်ၸိူင်ႉၼၼ်ၸိုင်ၼႆ ပေႃးႁဝ်းဢမ်ႇမီးၺၢၼ်ႇဝိပသ်သၼႃႇၼၼ်ႉ ႁဝ်းၵေႃႈယုမ်ႇယမ်ဝႃႈ ဢၵျွင်းဝၼ်းလင်ၼၼ်ႉ ႁဝ်းပေႉႁဵတ်းၵၢမ်ႇသင်မႃးၵေႃႈဢမ်ႇႁူႉ၊ မႃးထူပ်းၼႂ်းၵႃႈပၢၼ်ၽွင်းယၢမ်းမိူဝ်ႈလဵဝ်ၼႆႉ ပေႉၶၢၼ်ၸႂ် ႁဵတ်းသင်ၵေႃႈဢမ်ႇမိူၼ်ဢူၵ်းမိူၼ်ၸႂ်။ ၵွပ်ႈဝႃႈ ဢၵျွင်းဝၼ်းလင် ႁဝ်းဢမ်ႇႁဵတ်းလႆႈမႃးလီႁိုဝ်ၼႆ ႁဝ်းၵေႃႈသမ်ႉထၢင်ႇၽိတ်းထၢင်ႇပိူင်ႈဝႃႈ ပဵၼ်ၵွပ်ႈပိူဝ်ႈဝႃႈ ဢၵျွင်းဝၼ်းလင် ႁဝ်းႁဵတ်းဝႆႉဢမ်ႇလီလႄႈ ႁဝ်းသမ်ႉမႃးလႆႈထူပ်းၺႃးလွင်ႈဢမ်ႇလီ ၼႆ ႁဝ်းၵေႃႈတေထၢင်ႇၽိတ်းထၢင်ႇပိူင်ႈၸိူင်ႉၼၼ်ၼႃႇ။ မိူၼ်ၼင်ႇႁဝ်းမႃးယူႇၼႂ်းၽဝၼႂ်းၸၢတ်ႈပၢၼ်ပဵၼ်ၵူၼ်း မိူဝ်ႈၽွင်းယၢမ်းလဵဝ်ၼႆႉ လီလႄႈႁၢႆႉ လီလႄႈၸႃႉလႄႈသင် ဢၼ်ၼၼ်ႉ ႁဝ်းလႆႈႁပ်ႉၽွၼ်းလီၵုသူဝ်ႇ တီႈႁဝ်းႁႃးလႆႈႁဵတ်းဝႆႉ တင်းလင်ပူၼ်ႉမႃး ဢၵျွင်းဝၼ်းလင်လႆႈႁဵတ်းဝႆႉယဝ်ႉဢႃႈ ႁဝ်းၵေႃႈၸင်ႇတေလႆႈမႃးႁပ်ႉ ဢၵျွင်းတီႈႁဝ်းႁဵတ်းယူႇၽွင်းယၢမ်းလဵဝ်။ ၵေႃႈၼႆ ပေႃးႁဝ်းႁဵတ်းလွင်ႈႁၢႆႉလွင်ႈလီ ၼႂ်းၽဝၸၢတ်ႈပၢၼ်ၼႆႉတႄႉၵေႃႈ မၼ်းတေဢမ်ႇသူင်ႇၽွၼ်းဢၵျူဝ်းတိူဝ်ႉသေတႃႉၼႆၵေႃႈ ဢၵျူဝ်းဝၼ်းၼႃႈ ဢၼႃႇၵၢတ်ႈၸၢတ်ႈတေမႃးၼၼ်ႉ မၼ်းတေသူင်ႇ မၼ်းတေလႆႈႁပ်ႉယူႇလီလီၼင်ႇၵဝ်ႇ။ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းၵေႃႈတေဝူၼ်ႉၽိတ်းဝူၼ်ႉပိူင်ႈဝႃႈ ႁဝ်းၵေႃႈပဵၼ်ၵူၼ်းလီတင်းၵေႃႉ ႁဝ်းၵေႃႈ ပဵၼ်ပုၼ်ႈတႃႇၵူၼ်းၸွႆႈလိူဝ်ပိူၼ်ႈသေႇသေႇ ဢၼ်လႂ်တီႈဢၼ်ႁဝ်းဢမ်ႇႁဵတ်းဢမ်ႇသၢင်ႈဢမ်ႇတႄႇၼႆႉ ဢမ်ႇမီးတီႈ ႁဵတ်းသင်ႁဝ်းပေႉမႃးတုၵ်ႉၶၶၢၼ်ၸႂ် ႁဵတ်းဢၼ်လႂ်ၵေႃႈဢမ်ႇမိူၼ်ဢူၵ်းမိူၼ်ၸႂ်ၼႆႉ ဢၼ်ၼႆႉႁဝ်းတေထၢင်ႇၽိတ်းထၢင်ႇပိူင်ႈ။ ဢၼ်တီႈႁဝ်းႁဵတ်းလီႁဵတ်းႁၢႆႉၼၼ်ႉ မၼ်းပဵၼ်ဢၵျွင်းဝၼ်းလင်တီႈႁဝ်းလႆႈႁဵတ်းဝႆႉ ႁွင်ႉဝႃႈၵၢမ်ႇမၼ်း ၵၢမ်ႇလီလႄႈၵၢမ်ႇႁၢႆႉ။ ၵၢမ်ႇႁၢႆႉ ႁဝ်းႁဵတ်းၵေႃႈ ႁဝ်းတေၶႃႈ ႁဝ်းတေလႆႈၶၢမ်ႇ။ ၵၢမ်ႇလီတီႈဢၼ်ႁဝ်းႁဵတ်းယူႇၼၼ်ႉၼႆႉၵေႃႈ ႁဝ်းတေလႆႈၸၢမ်ႇ ႁဝ်းတေလႆႈၶၢမ်ႇ ဢၼ်ႁဝ်းလႆႈၶၢမ်ႇယူႇၼႂ်းပၸ်ႉၸုပၼ်ႇၽွင်းယၢမ်းလဵဝ် ၼႂ်းၽဝၸၢတ်ႈၵိူတ်ႇမႃးပဵၼ်ၵူၼ်း ယဝ်ႉၵေႃႈၸိုဝ်ႈဝႃႈပဵၼ်ၵူၼ်းတႆးၼႆၵေႃႈဝႃႈလႄႈ ၵိူတ်ႇမႃးၼႂ်းမိူင်းၵူၼ်းၼႆႉၼႆၵေႃႈ ႁဝ်းတေလႆႈမႃးၶၢမ်ႇ လွင်ႈဝူတ်ႈတြႃးတီႈႁဝ်းလႆႈႁဵတ်းဝႆႉတၢင်းလင် ၵေႃႈႁဝ်းတိုၼ်းတေလႆႈမႃးၶၢမ်ႇ ႁဝ်းဢမ်ႇလူဝ်ႇၼႄဝႃႈ ဢၼ်ၼႆႉဢၼ်ၼၼ်ႉ မၼ်းပဵၼ်ဝူတ်ႈဢၵျွင်းဝၼ်းလင်တီႈႁဝ်းလႆႈႁဵတ်းဝႆႉလႄႈ ႁဝ်းၵေႃႈတေလႆႈမႃးၶၢမ်ႇ။ လွင်ႈႁဝ်းလႆႈယူႇလီၵိၼ်ဝၢၼ် ဢၼ်လႆႈ ပဵၼ်လွင်ႈၵုသူဝ်ႇတၢင်းလီႁဝ်းၵေႃႈပႃး ဢၵုသူဝ်ႇတၢင်းလီႁဝ်းၵေႃႈပႃးၼႆႉ မၼ်းလမ်မၼ်းၶၢဝ်လေႃးလႄးၵၼ်ၼၼ်ႉၼႃႇ။ မၼ်းၵေႃႈလေႃးလႄးၵၼ်ၵႂႃႇ။ ဢၼ်ၼႆႉႁဝ်းတေလႆႈႁူႉဢၼ်ပွင်ႇၸႅင်ႈလႅင်းသိုဝ်ႈ ဢၵျွင်းဝၼ်းလင်ႁဝ်းႁဵတ်းဝႆႉ လွင်ႈတၢင်းလီလႄႈႁၢႆႉ ယဝ်ႉၵေႃႈ ပၸ်ႉၸုပၼ်ႇ ၽွင်းယၢမ်းလဵဝ် တီႈဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ ႁဝ်းၵေႃႈလႆႈမႃးႁပ်ႉၽွၼ်းလီလႄႈၽွၼ်းႁၢႆႉ လေႃးလႄးၵၼ်ၵႂႃႇ။ ၵေႃႈၼႆ ပေႃးသမ်ႉလီထၢင်ႇဝႃႈ ၼႂ်းၽဝၸၢတ်ႈပၢၼ်ၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းၵေႃႈ ႁဝ်းယင်းဢမ်ႇပေႉတဵၵ်းငႅၼ်းၽႂ်ဢႃႈ၊ ႁဝ်းၵေႃႈယင်းဢမ်ႇႁဵတ်းၽိတ်းသိၼ်လႃးလႃး ၼႂ်းပႃႇၼႃႇတိပႃႇတႃႇ ႁဝ်းဝႃႈၶႃႈတူဝ်ၸႂ်တၢႆပိူၼ်ႈၵေႃႈ ႁဝ်းၵေႃႈဢမ်ႇတွၼ်ႉႁႄႉပွၵ်ႈ။ ဢတိၼ်ႇၼႃႇတႃႇၼ ဢၼ်လၵ်ႉၶူဝ်းၶွင်ပိူၼ်ႈၵေႃႈ ႁဝ်းဢမ်ႇယၢမ်ႈလၵ်ႉႁႄႉပွၵ်ႈ။ ၵႃႇမေႇသုမိတ်ႉသႃႇၸႃႇရႃႇ ဢၼ်ယႃႉၵဝ်းၽူဝ်ၵဝ်းမေးပိူၼ်ႈၵေႃႈ ႁဝ်းဢမ်ႇယၢမ်ႈႁဵတ်းႁႄႉပွၵ်ႈ။ မုသႃႇဝႃႇတၼႆႉ ဢၼ်ႁဝ်းပႅတ်ႉႁဝ်းလႅၼ် မီးၼမ်ႉမီးတူဝ်ၵေႃႈ ဢမ်ႇယၢမ်ႈပႅတ်ႉႁႄႉပွၵ်ႈ။ သုရႃႇမေႇရယမၸ်ႉၸၼႆႉ ႁဝ်းဢမ်ႇယၢမ်ႈၵိၼ်လဝ်ႈၵိၼ်ယႃႈႁႄႉပွၵ်ႈ။ ႁဵတ်းသင်ႁဝ်းပေႉၵၢမ်ႇႁၢႆႉ ႁဵတ်းလီတၢၼ်ႇႁိုဝ်ၵေႃႈ ဢမ်ႇႁၼ်လီ၊ ဢၼ်ပိူၼ်ႈႁဵတ်းႁၢႆႉယူႇတိၵ်းတိၵ်း သမ်ႉႁၼ်လီယူႇတိၵ်းတိၵ်းၼႆ ဢၼ်ၼၼ်ႉၶဝ်ႁဵတ်းပိုၼ်းၶဝ်ဢၼ်ၼၼ်ႉ ဢၼ်ၶဝ်ႁဵတ်းလွင်ႈဢမ်ႇလီၼၼ်ႉ ၶဝ်တေႁဵတ်းၸႃႉပိုၼ်းဢမ်ႇလီၶဝ်ဢႃႈ ၼႂ်းၽဝၸၢတ်ႈၼႆႉ။ ပေႃးၶဝ်ႁဵတ်းပိုၼ်းၶဝ်ဢမ်ႇလီ ၼႂ်းၸၢတ်ႈၼႆႉၼႆၵေႃႈ ၸၢတ်ႈၼႃႈမႃး ၶဝ်တေၺႃးမၼ်းမၼ်း။ ၵွပ်ႈပိူဝ်ႈဝႃႈ ပိူၼ်ႈပၼ်မႃးၼႂ်းလၵ်ႉၶၼႃႇ 32 တဵမ်ထူၼ်ႈ ပၼ်မႃးပဵၼ်ၵူၼ်းယဝ်ႉၼႆ ပေႃးမႃးႁဵတ်းလွင်ႈဢမ်ႇလီၼႆၵေႃႈ မၼ်းႁဵတ်းပိုၼ်းတူဝ်ၸဝ်ႈၵဝ်ႇ တႃႇတေၵႂႃႇႁပ်ႉၽဝၸၢတ်ႈပၢၼ်တေမႃးတင်း ပေႃးဝႃႈမၼ်းပဵၼ်ပျေႃႇမူၼ်ႈ ၼႂ်းၽဝၸၢတ်ႈၼႆႉၵေႃႈ ပဵၼ်ၽဝၸၢတ်ႈၼႆႉၵူၺ်းၼင်ႇၵဝ်ႇ။ ပေႃးလိူဝ်သေၸၢတ်ႈၼႆႉ သုတ်းသဵင်ႈၸၢတ်ႈၵူၼ်းၵႂႃႇယဝ်ႉၵေႃႈ မၼ်းတေလႆႈၶၢမ်ႇဢပျတ်ႈတၢင်းၽိတ်း တီႈလႆႈႁဵတ်းဝႆႉယူႇလၢႆလႄႈ ပုတ်ႉထသႃႇသၼႃႇၼႆႉ သွၼ်လွင်ႈၵၢမ်ႇလီလႄႈၵၢမ်ႇႁၢႆႉ။ ၽႂ်ႁဵတ်းၵေႃႈ မၼ်းၶၢမ်ႇၵၢမ်ႇႁၢႆႉၼၼ်ႉ၊ ၵၢမ်ႇလီၼၼ်ႉ ၽႂ်ႁဵတ်းၵေႃႈ မၼ်းၸၢမ်ႇ။ သင်ဝႃႈ ဢမ်ႇႁၼ်ၼႂ်းၽဝၸၢတ်ႈၼႆႉ ဝႆးဝႆးၼႆၵေႃႈ ၸၢတ်ႈတေမႃးၼႆႉ မၼ်းတေႁၼ်တေထူပ်းယူႇမၼ်ႈမၼ်ႈ။ ဢၼ်ႁဝ်းႁႃးလႆႈမႃးႁဵတ်းလွင်ႈတၢင်းလီ ၵပ်းၵၢႆႇလူၺ်ႈ မၼေႃးၵုသူဝ်ႇလႄႈသင် ဝၸီႇၵုသူဝ်ႇလႄႈသင် ၵႃႇယၵုသူဝ်ႇလႄႈသင် ႁွင်ႉဝႃႈ တႃႇၼလႄႈသင် သီႇလလႄႈသင် ဝိပသ်သၼႃႇၼၼ်ႉလႄႈသင်ၼႆႉ မၼ်းပဵၼ်ပုၼ်ႈတႃႇ တႃႇႁဝ်းတေဝၢၼ်ႇၸိူဝ်ႉဝၢၼ်ႇၽၼ်း တႃႇတေႁဵတ်းၶိုၼ်းပိုၼ်းႁဝ်းၼင်ႇၵဝ်ႇ။ ႁဝ်းတေလႆႈႁဵတ်းပိုၼ်းလီဝႆႉၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၸွင်ႇဝၼ်းလင်ႁဝ်းလႆႈႁဵတ်း ပေႃးႁဝ်းလႆႈမႃးတုၵ်ႉၶၶၢၼ်ၸႂ်ၼမ် ၼႂ်းၽဝၸၢတ်ႈၼႆႉပၢၼ်ၼႆႉၵေႃႈ ဢမ်ႇလူဝ်ႇၵႂႃႇတူၺ်းတီႈလႂ်ဢႃႈ။ ႁဝ်းၵေႃႈၶိုၼ်းတူၺ်းၼႂ်းတူဝ်ၸႂ်ႁဝ်းဝႃႈ ၼႂ်းၽဝၸၢတ်ႈၵိူတ်ႇမႃးပဵၼ်ၵူၼ်းၼႂ်းၸၢတ်ႈၼႆႉၼႆႉ တုၵ်ႉၶၼမ်ဢႃႈ သုၶၼမ်ဢႃႈ၊ ဢၼ်ပျေႃႇၼႆႉၼမ်ဢႃႈ ဢၼ်တုၵ်ႉၶၼႆႉၼမ်ဢႃႈ။ ႁဝ်းၵေႃႈသမ်ႉၶိုၼ်းထတ်းသၢင်တူၺ်း ၸွင်ႇဝၼ်းလင်တီႈႁဝ်းလႆႈႁဵတ်းဝႆႉၼၼ်ႉ ပေႃးႁဝ်းမႃးပျေႃႇသိူဝ်းသႃႇၸႂ်ၼမ်ၼႆၵေႃႈ ဢၼ်ၼၼ်ႉပွင်ႇဝႃႈ ႁဝ်းလႆႈႁဵတ်းၵုသူဝ်ႇၼမ်ဝႆႉ ၸၢတ်ႈလင်ပူၼ်ႉမႃး။ ၵေႃႈၼႆ ပေႃးတုၵ်ႉၶၶၢၼ်ၸႂ်ၼမ်ၼႆၵေႃႈ ပွင်ႇဝႃႈ ႁဝ်းလႆႈႁဵတ်းဢၵုသူဝ်ႇဝႆႉတၢင်းလင်ၼမ်။ မၼ်းလူဝ်ႇၵႂႃႇပျႃးၵႂႃႇတူၺ်းတီႈလႂ်ဢႃႈ။ ႁဝ်းၶိုၼ်းတူၺ်းၼႂ်းပိုၼ်းတူဝ်ၸဝ်ႈၵဝ်ႇတီႈမၼ်းပဵၼ်ယူႇ ပိူင်မၼ်းပဵၼ်ယူႇ ၽွင်းယၢမ်းလဵဝ်ၼႆႉ။ ၵေႃႈၼႆ ႁဝ်းသမ်ႉဝႃႈ ဢူဝ်း ပွႆႇမၼ်းၼေႃႈ ယူႇၸိူင်ႉၼႆ ႁဵတ်းၸိူင်ႉၼႆၵေႃႈ ပဵၼ်ၸိူင်ႉၼႆၵူၺ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းၵုမ်ႇၵႃႈၸႂ်ႉၶွင်ၵဝ်ႇ ႁဝ်းသမ်ႉၶိုၼ်းသၢင်ႈဢၼ်မႂ်ႇ ႁဝ်းသမ်ႉဢဝ်ဢၼ်ၵုသူဝ်ႇၵဝ်ႇႁဝ်းၸႂ်ႉၼႆ ၵုသူဝ်ႇမႂ်ႇႁဝ်းသမ်ႉႁဵတ်းထႅင်ႈၼႆၵေႃႈ ၼၼ်ႉႁဝ်းၵေႃႈၶၢမ်ႇလီတုၵ်ႉၶၶၢၼ်ၸႂ်လိူဝ်ၼႆႉထႅင်ႈ။ မၢင်ၽဝ်ႇမၢင်ပွၵ်ႈၵေႃႈ မၼ်းမေႃမီးယူႇ။ ၵိူတ်ႇမႃးပဵၼ်ၵူၼ်းၼႆႉ ပေႉတုၵ်ႉၶၶၢၼ်ၸႂ် ဢၼ်လႂ်ၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ် တႄႉတႃႉၶႂ်ႈတၢႆၵႂႃႇ မိူဝ်ႈၼႆႉမိူဝ်ႈၽုၵ်ႈၼႆလူး။ မၢင်ၵမ်း ပေႃးၶႂ်ႈၵႅၼ်ၶေႃးတၢႆလူး ဢၼ်ၼၼ်ႉ ယႃႇပေႁဵတ်းလႃးလႃး။ ပေႃးႁဵတ်းၵေႃႈ ၼၼ်ႉမၼ်း ႁဝ်းတေႁဵတ်းပိုၼ်းၸႃႉႁဝ်း ဢၼ်ၼၼ်ႉ ယႃႇပေႁဵတ်း။ ႁဝ်းလူဝ်ႇႁဵတ်းပိုၼ်းလီတိၵ်းတိၵ်းဢႃႈ။ ၵူၼ်းဢမ်ႇႁၼ်ၵေႃႈ ၽီႁၼ်ယူႇၼင်ႇၵဝ်ႇ။ ဢၼ်ၼႆႉ ႁဝ်းႁူႉယူႇၼႂ်းတူဝ်ၸႂ် ႁင်းၽႂ်ႁင်းမၼ်း ႁဵတ်းလွင်ႈသင်သေဢမ်ႇဝႃႈ ႁဝ်းႁဵတ်းလီၵေႃႈ ႁဝ်းလႆႈ၊ ႁဝ်းႁဵတ်းၸႃႉၼႆ ႁဝ်းၵေႃႈတေလႆႈၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်ပဵၼ်တွၼ်ႈသွၼ်ၼႆႉ ပဵၼ်ၶိူင်ႈၸၢင်ႈတိုဝ်းၵမ်ဝိပသ်သၼႃႇႁဝ်းၵႂႃႇ။ ဢၼ်လႂ်တီႈဝႃႈ မၼ်းပဵၼ်တြႃးၼႆႉ ဢမ်ႇမီးဢၼ်လႂ်ဢၼ်၊ ဢၼ်လႂ်ၵေႃႈ မၼ်းပဵၼ်တြႃးသဵင်ႈသဵင်ႈ။ မိူၼ်ၼင်ႇ ၶုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉၼၼ်ႉၼႃႇ၊ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ဝႃႈၼၼ်ႉ။ ၵၢၼ်ၵိူတ်ႇၼၼ်ႉၵေႃႈ ပဵၼ်တုၵ်ႉၶၶၢၼ်ၸႂ်၊ ၵၢၼ်ထဝ်ႈၵႄႇမႃးၼၼ်ႉၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်၊ ၵၢၼ်တီႈဢၼ်မီးၸဵပ်းမႆႈၶႆႈၼၢဝ်ၼၼ်ႉၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်၊ ၵၢၼ်ၸမ်တေတၢႆမႃးၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်။ သမ်ႉလႆႈၽၢတ်ႇယၢၼ်ၵူၼ်းတီႈဢၼ်ႁၵ်ႉဢၼ်မၵ်ႉဢၼ်ၸိူၵ်ႈယူႇၼၼ်ႉၼႆႉၵေႃႈ ၽၢတ်ႇလိပ်းၵေႃႈၽၢတ်ႇတၢႆ ၼၼ်ႉၵေႃႈ ပဵၼ်တီႈဢၼ်ၶၢၼ်ၸႂ်တုၵ်ႉၶ။ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁၵ်ႉမၵ်ႉၸိူၵ်ႈ ၼၼ်ႉၵေႃႈ ပဵၼ်တုၵ်ႉၶၶၢၼ်ၸႂ်။ ၼႆႉမၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ဢၼ်ၼႆႉ ပေႃးမႃးဝူၼ်ႉထတ်းသၢင်ၼႂ်းၶေႃႈတြႃးၽြႃးပဵၼ်ၸဝ်ႈႁဝ်းၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ၺၢၼ်ႇႁဝ်း ၽႄႈတိုၼ်းတူၺ်းၵႂႃႇလီလီ၊ ၽႄႈတိုၼ်းတူၺ်းၵႂႃႇလီလီၼႆႉ မိူၼ်ၼင်ႇ ဝုၼ်ၶမ်းၽြႃးပဵၼ်ၸဝ်ႈ ၶႂ်ႈႁူႉႁၼ်ပွင်ႇဝႃႈ ၵူၼ်းႁဝ်းၼႆႉ ၵွပ်ႈပိူဝ်ႈဝႃႈမၼ်းၵႄႇ ၵွပ်ႈပိူဝ်ႈသင်ၼႆ မၼ်းၵႄႇထဝ်ႈ ၵွပ်ႈပိူဝ်ႈဝႃႈမၼ်းမီးၸႃႇတိ မီးၵၢၼ်ၵိူတ်ႇၼႆ ၸင်ႇတေမီးၵၢၼ်ၵႄႇၼၼ်ႉၼႃႇ။ ႁဝ်းဝႃႈ ၼႂ်းတွင်ႉမႄႈ ၼႂ်းၶၢဝ်းတၢင်းလၢႆလိူၼ်လုမ်းလုမ်း မၼ်းတေတုၵ်ႉၶပေႃးတၢၼ်ႇႁိုဝ် ၵူၼ်းပႃးၵေႃႈတုၵ်ႉ ၵူၼ်းယူႇၼႂ်းတွင်ႉတႄႉၵေႃႈ ႁႃတီႈဝႃႈမၼ်းမီးဢႃႈ တၢင်းတုၵ်ႉၶၶၢၼ်ၸႂ် တုၵ်ႉၶၶၢၼ်ၸႂ်ၼႃႇ။ ဢၼ်ၼၼ်ႉ ၵမ်းၼႆႉ ႁဝ်းမီးၵႂၢမ်းၵႄႇၵႂၢမ်းထဝ်ႈ ပဵၼ်ထမ်ႇမတႃႇ၊ တႃႇဢၼ်ႁဝ်းတေပူၼ်ႉလွင်ႈတၢင်းၵၢၼ်ၵႄႇထဝ်ႈၼႆႉ ဢမ်ႇမီးလႆႈ။ ၸွင်ႇတေဝႃႈ ဢၼ်တီႈႁဝ်းမႃးႁဵတ်းဝိပသ်သၼႃႇၺၢၼ်ႇၼၼ်ႉ ႁဝ်းၽိုၵ်းဝႆႉ မိူဝ်ႈဢမ်ႇပႆႇထဝ်ႈတိူဝ်ႉၼၼ်ႉ ၽိုၵ်းႁႂ်ႈမၼ်းထဝ်ႈ။ ဝၼ်းၼိုင်ႈၸဝ်ႉၸဝ်ႉၵေႃႈ ၵဝ်တေလႆႈထဝ်ႈ ၵဝ်တေလႆႈၵႄႇယူႇ။ ဢၼ်ဝႃႈၵဝ်ၼုမ်ႇမူႇသေႇသေႇၼႆႉ မၼ်းတေဢမ်ႇပဵၼ်လႆႈၼင်ႇၵဝ်ႇ။ ႁၼ်ၵူၼ်းႁိမ်းႁွမ်းႁဝ်း ႁၼ်ၵူၼ်းထဝ်ႈၵူၼ်းၵႄႇလႄႈသင် ဢဝ်ဝႆႉႁႂ်ႈပဵၼ်သင်ႇဝေႇၵတြႃးတူဝ်ၸဝ်ႈၵဝ်ႇ။ ဝၼ်းၼိုင်ႈၸဝ်ႉၸဝ်ႉမႃးၵေႃႈ ႁဝ်းၵေႃႈတေလုၵ်ႉယၢပ်ႇၼင်ႈယၢပ်ႇ။ ပေႃး ပိူၼ်ႈႁွင်ႉဝႃႈ ပေႃးထဝ်ႈၵေႃႈ ၶႂ်ႈပဵၼ်လုၵ်ႈဢွၼ်ႇၶိုၼ်း ႁဝ်းၵေႃႈတေမိူၼ်ၼင်ႇၼၼ်ၼင်ႇၵဝ်ႇ။ ႁဝ်းဝႃႈၵႃႈႁိုဝ်ၵေႃႈ သမ်ႉတေပွၵ်ႈၶိုၼ်းမႃးႁႃႁဝ်းၶိုၼ်းၼင်ႇၵဝ်ႇ။ ထူမ်ႇၼမ်ႉလၢႆးၶိုၼ်ႈတွင်ႉၾႃႉၵေႃႈ တူၵ်းသႂ်ႇၼႃႈၸဝ်ႈၵဝ်ႇၵူၺ်းၼင်ႇၵဝ်ႇ။ ႁဝ်းထဝ်ႈႁဝ်းၵႄႇမႃးၵေႃႈ ႁဝ်းၵေႃႈတေမိူၼ်ၵၼ်ၼႃႇ။ ဢၼ်ဝႃႈဢမ်ႇမိူၼ်ၵၼ်ၼႆႉ ဢမ်ႇမီး။ ပေႃးပဵၼ်ၵူၼ်းထဝ်ႈၵေႃႈ သမ်ႉယဵၼ်းပဵၼ်လုၵ်ႈဢွၼ်ႇၶိုၼ်းၼၼ်ႉ။ ဢၼ်ၼႆႉ ႁဝ်းတေလႆႈၽိုၵ်းဝႆႉ။ ႁဝ်းတေလႆႈမီးၸႂ်မဵတ်ႉတႃႇ ၵူၼ်းယူႇႁိမ်းႁွမ်းၸမ်ႁဝ်းၼၼ်ႉ ၵူၼ်းထဝ်ႈလႄႈသင် ၵူၼ်းၵႄႇလႄႈသင်။ ပေႃးၵူၼ်းဢႃႇယုဢႃႇယွႆႇ မၼ်းပဵင်းပေႃႈႁဝ်းၼႆၵေႃႈ ႁဝ်းလူဝ်ႇဝူၼ်ႉမိူၼ်ၼင်ႇပဵၼ်ပေႃႈႁဝ်း။ ပေႃးဝႃႈမၼ်းပဵင်းႁဝ်းၼႆၵေႃႈ ႁဝ်းလူဝ်ႇဝူၼ်ႉဝႃႈ မၼ်းပဵၼ်ထမ်ႇမမိတ်ႉသူၺ်ႇၶွင်ႁဝ်း။ ပေႃးဝႃႈမၼ်းၵႄႇလိူဝ်ႁဝ်းဢိတ်းၼိုင်ႈၼႆၵေႃႈ တေလႆႈဝူၼ်ႉဝႃႈ မၼ်းပဵၼ်ၼွင်ႉႁဝ်း။ ပေႃးဝႃႈမၼ်းလဵၵ်ႉလဵၵ်ႉလိူဝ်ႁဝ်းၼႆၵေႃႈ တေဝူၼ်ႉဝႃႈ မၼ်းပဵၼ်လုၵ်ႈပဵၼ်လၢၼ်ႁဝ်း။ တေလႆႈဝႆႉဝၢင်းၸိူင်ႉၼႆ။ ပေႃးပဵၼ်ၵူၼ်းယိင်းယႂ်ႇလိူဝ်ႁဝ်း ဝူၼ်ႉဝႃႈပဵၼ်မႄႈ၊ ပေႃးဝႃႈပဵင်းႁဝ်းၼႆၵေႃႈ ဝူၼ်ႉဝႃႈပဵၼ်ပီႈၼွင်ႉၵၼ်။ ပေႃးဝႃႈတႅမ်ႇလိူဝ်ႁဝ်းၼႆၵေႃႈ ဝူၼ်ႉဝႃႈပဵၼ်ၼွင်ႉယိင်းႁဝ်း။ ၼႆႉ ပေႃးႁၼ်ၼႂ်းလူၵ်ႈလေႃးၵ တင်းမူတ်းတင်းသဵင်ႈၼႆႉ ႁၼ်လွင်ႈလီဝႆႉတိၵ်းတိၵ်းၼၼ်ႉၼႃႇ။ ပေႃးႁၼ်လွင်ႈလီဝႆႉတိၵ်းတိၵ်းယဝ်ႉၼႆၵေႃႈ လွင်ႈလီၼႆႉ မၼ်းတေၵိူတ်ႇ။ မိူၼ်ၼင်ႇႁဝ်းဢမ်ႇပႆႇထဝ်ႈပႆႇၵႄႇၼႆၵေႃႈ ၽိုၵ်းထဝ်ႈၽိုၵ်းၵႄႇဝႆႉ။ ႁဝ်းတေလႆႈၽိုၵ်းထဝ်ႈၽိုၵ်းၵႄႇဝႆႉ။ ပေႃးႁဝ်းၽိုၵ်းထဝ်ႈၽိုၵ်းၵႄႇဝႆႉ ႁဝ်းၵေႃႈတေဢမ်ႇမီးဢၼ်သုၵ်ႉသၵ်ႉၼႂ်းမၢၵ်ႇႁူဝ်ၸႂ်။ ႁဝ်းၼုမ်ႇယူႇ ႁဝ်းထၢင်ႇဝႃႈ ႁဝ်းတေဢမ်ႇၵႄႇၼႆ မၼ်းၵေႃႈဢမ်ႇပဵၼ်လႆႈၼင်ႇၵဝ်ႇ။ ႁဝ်းၵေႃႈတေလႆႈၵႄႇလႆႈထဝ်ႈ ဝၼ်းၼိုင်ႈၸဝ်ႉၸဝ်ႉ။ ၼႆႉ ဝိပသ်သၼႃႇၼႆႉ ၽိုၵ်းဝႆႉ မိူဝ်ႈဢမ်ႇပႆႇထဝ်ႈပႆႇၵႄႇၼၼ်ႉ ၽိုၵ်းႁႂ်ႈမၼ်းထဝ်ႈၵႄႇဝႆႉဢွၼ်တၢင်း။ ၵေႃႈၼႆ မိူဝ်ႈဢၼ်ႁဝ်းဢမ်ႇပႆႇၸဵပ်း ပႆႇမႆႈ ပႆႇၶႆႈ ပႆႇၼၢဝ်တိူဝ်ႉၼၼ်ႉၼႆၵေႃႈ ၽိုၵ်းႁႂ်ႈမၼ်းမီးတၢင်းၸဵပ်းမႆႈၶႆႈၼၢဝ်ဝႆႉဢွၼ်တၢင်း။ ဢၼ်ၸဵပ်း ဢၼ်မႆႈ ဢၼ်သႅပ်ႇ ဢၼ်ၵႅၼ်ႇ ၸိူဝ်းၼႆႉ မၼ်းပဵၼ်တုၵ်ႉၶ။ ဢၼ်ႁဝ်းဝႃႈ မိူဝ်ႈမၼ်းပႆႇမႃးၼႆႉ ႁဝ်းၽိုၵ်းမၼ်းဝႆႉဢွၼ်တၢင်းၼၼ်ႉၼႃႇ၊ ၽိုၵ်းမၼ်းဝႆႉဢွၼ်တၢင်းၸိူဝ်း ဢၼ်တီႈႁဝ်းမႃးၼင်ႈတြႃးယူႇ ၽွင်းယၢမ်းလဵဝ်ၼၼ်ႉ ႁၼ်သၽေႃးတီႈဢၼ်မၼ်းၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇ ဝႆ ၶူမ်း တႆႇ ၸိူဝ်းၼႆႉ ၼႆႉႁဝ်းၽိုၵ်းဝႆႉ ၽိုၵ်းၸဵပ်းဝႆႉ ၽိုၵ်းမိူဝ်ႈဢၼ်မၼ်းၶၢၼ်ၸႂ်။ မိူဝ်ႈႁဝ်းၸမ်တေတၢႆမႃး မိူဝ်ႈၸမ်ႁဝ်းပဵၼ်မႃးၼႆႉ ၼၼ်ႉႁဝ်းတေလႆႈထူပ်းၼႂ်းယၢမ်းမၢၼ်ႇမၢၼ်ႇ။ ဢၼ်ၼႆႉ ပေႃးႁဝ်းၽိုၵ်းဝႆႉၼႆၵေႃႈ ႁဝ်းၵေႃႈဢမ်ႇၵူဝ်ဢဝ်ဢႃႈ၊ ၶႂ်ႈပဵၼ်သင်မႃးၵေႃႈ ႁဝ်းဢမ်ႇၵူဝ်ဢဝ်ဢႃႈ၊ ၵွပ်ႈပိူဝ်ႈဝႃႈ ႁဝ်းလႆႈၽိုၵ်းဝႆႉယဝ်ႉ။ တၢင်းဢၼ်မီးတၢင်းၸဵပ်းမႆႈၶႆႈၼၢဝ်ၼႆႉ မၼ်းပႆႇတၼ်းမႃးတိူဝ်ႉၼႆၵေႃႈ ႁဝ်းၵေႃႈပေႃးၽိုၵ်းႁဵၼ်းႁူႉဝႆႉယဝ်ႉ။ ပေႃးႁဝ်းႁဵၼ်းႁူႉဝႆႉယဝ်ႉၼႆ လၢႆးဝႆႉဝၢင်းၸႂ်ႁဝ်းၼႆႉ မၼ်းတေမၢၼ်ႇမႅၼ်ႈ။ ပေႃးႁဝ်းမေႃဝႆႉဝၢင်းၸႂ်မၢၼ်ႇမႅၼ်ႈၼႆၵေႃႈ မၼ်းတေဢွၼ်ႁဝ်းလူင်းတၢင်းတႂ်ႈ၊ မၼ်းတေဢမ်ႇဢွၼ်ႁဝ်းၶိုၼ်ႈတၢင်းၼိူဝ်။ ဢၼ်ၼႆႉ ၸွင်ႇတေဝႃႈ ၼႂ်းၵၢၼ်တြႃးဝိပသ်သၼႃႇၼႆႉၼႆၵေႃႈ ဢၼ်ႁဝ်းမႃးၼင်ႈႁၼ်ၸဵပ်းႁၼ်တုၵ်ႉၶၼႆႉၵေႃႈ မိူၼ်ၼင်ႇႁဝ်းၽိုၵ်းၸဵပ်း ၽိုၵ်းမႆႈ ၽိုၵ်းၶႆႈ ၽိုၵ်းၼၢဝ်ဝႆႉၼင်ႇၵဝ်ႇ။ ၵမ်းၼႆႉ ႁဝ်းမီးၵႂၢမ်းတၢႆပဵၼ်ထမ်ႇမတႃႇ ဢၼ်တႃႇႁဝ်းတေပူၼ်ႉလွင်ႈတၢင်းတၢႆၼႆႉ ဢမ်ႇပူၼ်ႉလႆႈ။ ၼႆႉႁဝ်းၵေႃႈလႆႈမႃးၽိုၵ်းတၢႆၼင်ႇၵဝ်ႇ။ ပေႃးလႆႈဢဝ်တူဝ် ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉတင်းမူတ်းတင်းသဵင်ႈဢႃႈ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ႁႂ်ႈႁဝ်းပေႃးၸုၼ်ႉလႆႈ ယႃႇပေၵူဝ်တၢင်းတၢႆ။ ႁဵတ်းတြႃးတၢႆၼႆႉ ယႃႇပေၵူဝ်၊ မၼ်းၶႂ်ႈပုတ်း ပွႆႇမၼ်းပုတ်း၊ မၼ်းၶႂ်ႈၶၢတ်ႇ ပွႆႇမၼ်းၶၢတ်ႇ။ မၼ်းၶၢတ်ႇတႄႉ မၼ်းပုတ်းတႄႉ။ ပေႃးမၼ်းၶၢတ်ႇၵေႃႈလီၵႃႈ၊ ပေႃးၵူၼ်းတၢႆဢဝ်ပဵၼ်ၽီၼႃႇ၊ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်တၢႆၵေႃႈလီဢႃႈ။ ၼႆႉႁဝ်းတေလႆႈၽိုၵ်းတၢႆဝႆႉ၊ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉၵေႃႉၼႆႉ ဢၼ်ဝႃႈတၢင်းတၢႆၼႆႉ ဢမ်ႇလွတ်ႈၽႂ်ၵေႃႉ မၼ်းတိုၵ်ႉတေမႃးမၢၼ်ႇမၢၼ်ႇ။ ဢၼ်ၼႆႉၵေႃႈ ႁဝ်းမႃးႁဵတ်းတြႃးၼႆႉၵေႃႈ ၼင်ႈသူႈတြႃး တေႃႇထိုင်ၸႂ်တၢႆပေႃးၵိူတ်ႇ တေႃႇထိုင်ၸုၼ်ႉတူဝ်ၵေႃႈ ပွႆႇတူဝ်လႆႈ၊ ၸုၼ်ႉၸႂ်ၵေႃႈ ပွႆႇၸႂ်လႆႈ။ တေႃႈၼင်ႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်းၼႆႉ ယင်းလူႇတူဝ်လူႇၸႂ်ယူႇၼင်ႇၵဝ်ႇ။ ထႃႇၼပရိၸႃႇၵၼႆႉ လူႇဢုတ်ႉၸႃႇငိုၼ်းၶမ်း လူႇလုၵ်ႈလူႇမေး ၵူႈၸိူဝ်ႉၵူႈလွင်ႈ ၵွပ်ႈပိူဝ်ႈဝႃႈ ႁၵ်ႉၼိပ်ႉပၢၼ်ႇ ၶႂ်ႈလႆႈၼိပ်ႉပၢၼ်ႇၼႆႉ။ ဢၼ်တူဝ်ၸဝ်ႈၵဝ်ႇႁၵ်ႉတႄႉတႄႉ ႁွင်ႉဝႃႈတၢင်းၼွၵ်ႈၼၼ်ႉ ယင်းလူႇလႆႈ ယင်းပၼ်လႆႈ ၵွပ်ႈပိူဝ်ႈဝႃႈ မီးတၢင်းယိူင်းဢၢၼ်းဝႆႉၼင်ႇၵဝ်ႇ။ ဢၼ်တီႈႁဝ်းႁႃးလႆႈမႃးႁဵတ်းၸၢင်ႈတိုဝ်းၵမ်ၼႆႉၼႆၵေႃႈ ႁဝ်းၵေႃႈမီးတၢင်းယိူင်းဢၢၼ်းၼင်ႇၵဝ်ႇ။ ဢမ်ႇၸႂ်ႈဝႃႈ ဢမ်ႇႁူႉဢမ်ႇႁၼ်သင်လႄႈ လႃႈလီႈလူႇၵႂႃႇ မိူၼ်ၼင်ႇ ၵႂၢႆးထႆၼႃး ၵႂၢႆးထႆၼႃးယူႇ သမ်ႉဢမ်ႇလႆႈၵိၼ်ၶဝ်ႈ၊ မိူၼ်ၼင်ႇ ၵူၼ်းလဵင်ႉဝူဝ်းယူႇ သမ်ႉဢမ်ႇလႆႈၵိၼ်ၼူမ်းၼႆ ဢမ်ႇၸႂ်ႈၼင်ႇၵဝ်ႇ။ တီႈဢၼ်ႁဝ်းဢွၼ်ၵၼ်ႁဵတ်းၼႆႉ လႃႈလီႈငူမ်းသီႇငူမ်းႁႃႈ မိူၼ်ၼင်ႇၵူၼ်းတႃမွတ်ႇငူမ်းၸၢင်ႉၼႆ ဢမ်ႇၸႂ်ႈ။ ဢၼ်ၼႆႉ ႁဝ်းႁဵတ်းသင်ၵေႃႈ ႁဝ်းႁူႉလွင်ႈဢၼ်ႁဝ်းတေႁဵတ်းၼၼ်ႉၼႃႇ။ ပေႃးမၼ်းႁဵတ်းထိုင်လႆႈ ပေႃးမၼ်းႁွတ်ႈၸွတ်ႇထိုင်တႄႉ ပေႃးႁတ်းတႄႉၵေႃႈ လႆႈတႄႉၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ လႃႈလီႈဢဝ်မႃးယွၵ်ႇမႃးပႅတ်ႉမႃးလႅၼ်ၵၼ်ၼႆ မၼ်းၼင်ႇႁိုဝ်တုၵ်ႉၶၶၢၼ်ၸႂ် ဢမ်ႇၸႂ်ႈ။ ၵွပ်ႈပိူဝ်ႈဝႃႈ မၼ်းမီးတႄႉလႄႈ ၸင်ႇတေဢဝ်မႃးမွၵ်ႇလွင်ႈတႄႉၵႃႈ မၢင်ၽဝ်ႇမၢင်ပွၵ်ႈ။ ပေႃးဝႃႈလွင်ႈတႄႉ ႁဝ်းသမ်ႉၶႂ်ႈလႆႈယူႇၼင်ႇၵဝ်ႇ ၼိပ်ႉပၢၼ်ႇဢၼ်ဝႃႈၼၼ်ႉ။ ပေႃးဝႃႈလွင်ႈတႄႉ သမ်ႉဢမ်ႇယွမ်းႁပ်ႉ သမ်ႉဢမ်ႇၶႂ်ႈလႆႈ။ ပေႃးဢဝ်လွင်ႈတႄႉမႃးဢုပ်ႇၵၼ် သမ်ႉဢမ်ႇယုမ်ႇ၊ သမ်ႉၵႂႃႇယုမ်ႇဢၼ်လွင်ႈဢၼ်ပႅတ်ႉဢၼ်လႅၼ်။ မၼ်းဢမ်ႇလီယုမ်ႇၼင်ႇၵဝ်ႇ။ ဢၼ်ပႅတ်ႉဢၼ်လႅၼ် မၢင်ၽဝ်ႇမၢင်ပွၵ်ႈ သြႃႇသုမႃးလီၵေႃႈမီး၊ သြႃႇသုမႃးဢမ်ႇလီ မၼ်းၵေႃႈၸၢင်ႈမီးၼင်ႇၵဝ်ႇ။ ပေႃးၵႂႃႇထူပ်းၺႃး သြႃႇသုမႃးဢမ်ႇလီၵေႃႈ ဢွၼ်ႁဝ်းတူၵ်းၼႃႈလၢႆးၼင်ႇၵဝ်ႇ၊ မိူၼ်ၼင်ႇဝူဝ်းၼမ်းမူၼင်ႇၵဝ်ႇ။ ပေႃးႁူဝ်ၼႃႈၵႂႃႇတၢင်းလႂ်ၵေႃႈ တူၵ်းၸွမ်းၵၼ်မူတ်းၼင်ႇၵဝ်ႇ။ ဢၼ်ၼႆႉၵေႃႈ သမ်ႉလမ်ႇလွင်ႈယူႇၼင်ႇၵဝ်ႇ။ မၢင်ၽဝ်ႇမၢင်ပွၵ်ႈ ပိူၼ်ႈဝႃႈ ႁႂ်ႈယုမ်ႇယမ်လႄႈ ႁႂ်ႈႁၵ်ႉပေႃႈႁၵ်ႉမႄႈ ႁႂ်ႈႁၵ်ႉၶူးသြႃႇသုမႃးၼႆၵေႃႈ မၢင်ၽဝ်ႇမၢင်ပွၵ်ႈ ပေႃးၵႂႃႇၺႃးၶူးသြႃႇသုမႃးဢမ်ႇလီၼႆၵေႃႈ ဢမ်ႇလီၸွမ်းၼင်ႇၵဝ်ႇ။ ဢၼ်ၼႆႉၵေႃႈ မၼ်းၵေႃႈဢမ်ႇမိူၼ်ၵၼ်၊ မၼ်းၵေႃႈဢမ်ႇလီၸွမ်းၼင်ႇၵဝ်ႇ။ ႁဝ်းဝႃႈ မိူၼ်ၼင်ႇပေႃႈၼင်ႇမႄႈၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ပေႃႈလီမႄႈလီၵေႃႈမီး၊ ပေႃႈဢမ်ႇလီမႄႈဢမ်ႇလီၵေႃႈမီးၼင်ႇၵဝ်ႇ။ မၼ်းၵေႃႈဢမ်ႇလီၸွမ်းမူတ်းမူတ်းၼင်ႇၵဝ်ႇ။ ပေႃးႁဝ်းမီးပိင်ႇၺႃႇ မိူၼ်ၼင်ႇႁဝ်းဝႃႈ တူဝ်တႅၵ်ႈမၼ်း မိူၼ်ၼင်ႇၼၢင်းယသေႃးထရႃႇၼၼ်ႉၼႃႇ ပီႈဢၢႆႈႁဝ်းသမ်ႉဢမ်ႇလီ ပဵၼ်တေႇဝတၢတ်ႈ၊ ပေႃႈပဵၼ်သုၽပုတ်ႉထၵေႃႈ သမ်ႉဢမ်ႇလီ သမ်ႉပေႃးလႆႈတူၵ်းၼႃႈလၢႆးတၢင်းလိပ်းၼၼ်ႉၼႃႇ။ ဢၼ်ၼႆႉ လုၵ်ႈသမ်ႉပဵၼ်ၵူၼ်းလီ ပဵၼ်ၵူႈသၢင်ႈပႃႇရမီႇ ၽြႃးပဵၼ်ၸဝ်ႈႁဝ်းၼိုင်ႈၵေႃႉ။ ပေႃႈသမ်ႉဢမ်ႇလီမႄႈ ပေႃႈသမ်ႉဢမ်ႇလီ ပီႈဢၢႆႈသမ်ႉဢမ်ႇလီ ဢွၼ်တူၵ်းၼႃႈလၢႆးၼင်ႇၵဝ်ႇ။ မၼ်းၸႂ်ႈဝႃႈ ၵူၼ်းႁဝ်းၵူႈၵေႃႉၵေႃႉၼႆႉ မၼ်းမိူၼ်ၼင်ႇ မႁူဝ်ႇသထႃႇ တီႈဝႃႈဝႆႉၼၼ်ႉၼႃႇ။ လုၵ်ႈလႄႈ ပေႃးပေႃႈမႄႈလီၵေႃႈ လုၵ်ႈတိုၼ်းလီ ၼႆၼၼ်ႉၼႃႇ။ ၽြႃးဢၼ်မႁူဝ်ႇသထႃႇၼႆႉ ဢမ်ႇၸႂ်ႈၸိူင်ႉၼၼ်ၼႆဝႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ တေႁဵတ်းႁိုဝ်လႃႇၼႆ။ မၼ်းမီးတီႈၼႂ်းပိုၼ်းမႁူဝ်ႇသထႃႇၼၼ်ႉၼႃႇ။ မၼ်းၸင်ႇတေၶိုၼ်းထၢမ် ၶုၼ်ႁေႃၶမ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ် မႃႉၼႆႉ မႃႉလႃးၼႆႉ ၵူၺ်းၵႃႈ မႄႈမၼ်းသမ်ႉပဵၼ်မႃႉလႃးၼႆႉ လုၵ်ႈမၼ်းသမ်ႉပဵၼ်မႃႉဢႃႇသႃႇၼီႇၼႆႉ။ ၵေႃႈၼႆ ပေႃးမၼ်းၵိူတ်ႇမႃးၼႆႉ လုၵ်ႈမၼ်း မႄႈမၼ်းၼႆႉပဵၼ်မႃႉၼႆႉ ၵႃႈၶၼ်မွၵ်ႈၵႃႈႁိုဝ် ႁဝ်းဝႃႈ မွၵ်ႈ 10,000 ၼႆလႄႈ ၵေႃႈၼႆ မၼ်းသမ်ႉၵိူတ်ႇလုၵ်ႈမႃးၺႃးဢႃႇသႃႇၼီႇၼႆႉ ၵႃႈၶၼ်လုၵ်ႈမၼ်းၼႆႉ သမ်ႉမွၵ်ႈၵႃႈႁိုဝ် 100,000 1,000,000 ၼႆလႄႈ ႁဝ်းဝႃႈ တႅၵ်ႈလႆႈဝႃႈ မၢင်ၽဝ်ႇမၢင်ပွၵ်ႈၵေႃႈ တီႈယူႇတီႈသဝ်းၼႆႉ မၼ်းၵေႃႈလိူၵ်ႈၵိူတ်ႇလႆႈၼင်ႇၵဝ်ႇ။ ၵူၼ်းႁဝ်းၵူႈၵေႃႉၵေႃႉၼႆႉ လိူၵ်ႈၵိူတ်ႇလႆႈ ၵူၺ်းၵႃႈ လိူၵ်ႈတႃႇတေပဵၼ်ၼႆႉ လႆႈၼင်ႇၵဝ်ႇ။ မိူၼ်ၼင်ႇ ၶုၼ်ၶမ်းၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇ မၼ်းၵေႃႈ ၸၢတ်ႈၵႂႃႇပဵၼ်သတ်ႉတဝႃႇၵေႃႈမီး၊ ၸၢတ်ႈၵႂႃႇပဵၼ်ၵူၼ်းၽၢၼ်ၵေႃႈမီး၊ မၼ်းလိူၵ်ႈၵိူတ်ႇလႆႈၼင်ႇၵဝ်ႇ။ ၵေႃႈဢဝ်ဝႆႉၵမ်းၼိုင်ႈၵွၼ်ႇ။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇဢႃႈ။ ဢၼ်ၼႆႉ ႁဝ်းၽိုၵ်းတၢႆဝႆႉ ၸုၼ်ႉတူဝ်ၸုၼ်ႉၸႂ်။ ဢၼ်လႂ်သေဢၼ်ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉၵေႃႈ ယႃႇပေၵူဝ်တၢင်းတၢႆ။ မၼ်းၶႂ်ႈပုတ်း ပွႆႇမၼ်းပုတ်း၊ မၼ်းၶႂ်ႈၶၢတ်ႇ ပွႆႇမၼ်းၶၢတ်ႇ။ ႁဝ်းဝႆႉၸႂ်လီလီငၢမ်းငၢမ်း။ ႁဝ်းၵေႃႈဢမ်ႇလူဝ်ႇမႆႈၸႂ်သင်ယဝ်ႉလူင်။ ႁဝ်းဝႃႈ ႁဝ်းမႃးယူႇၼႂ်းတိူၵ်ႈသႃႇသၼႃႇ၊ ႁဝ်းမႃးယူႇၼႂ်းတိူၵ်ႈဝတ်ႉဝႃးၽႃသိူဝ်ႇၼႆၵေႃႈ တေလႆႈဝႃႈႁိုဝ်လႃႇ။ ႁဝ်းမႃးယူႇၼႂ်းတိူၵ်ႈဝတ်ႉဝႃးၽႃသိူဝ်ႇတီႈၼႆႈၼႆၵေႃႈ ႁဝ်းၵေႃႈဢမ်ႇလူဝ်ႇမႆႈၸႂ်ယဝ်ႉလူး။ သင်ဝႃႈမၼ်းပဵၼ်သင်ၵႂႃႇၼႆၵေႃႈ ဝုၼ်ၸဝ်ႈၵေႃႈမီးၼမ်ဝၼ်းၼမ်။ ႁဝ်းဢမ်ႇပေႃးလူဝ်ႇလႆႈမႆႈၸႂ်ဢႃႈ၊ ဢမ်ႇလူဝ်ႇလႆႈမႆႈၸႂ် လူဝ်ႇႁႅၼ်းလူႇႁႅၼ်းသင် ႁဝ်းဢမ်ႇလူဝ်ႇမႆႈၸႂ်ယဝ်ႉလူး။ ဢၼ်ၼႆႉၵေႃႈ ဝႆႉဝၢင်းၸႂ်ၸိူင်ႉၼၼ်ၼႆၵမ်းၵွၼ်ႇ။ ၵေႃႈ ႁဝ်းၽိုၵ်းတၢႆဝႆႉၼၼ်ႉၼႃႇ ၸုၼ်ႉတူဝ်ၸုၼ်ႉၸႂ်ၼၼ်ႉၼႃႇ။ မိူၼ်ၼင်ႇ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸုၼ်ႉထႃႇၼပရိၸႃႇၵၼႆႉ ၸုၼ်ႉဢုတ်ႉၸႃႇငိုၼ်းၶမ်း လုၵ်ႈလၢင်းၼၢင်းမေးတင်းသဵင်ႈ။ ဢင်ႇၵႃႇပရိၸႃႇၵ ၸုၼ်ႉတူဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ ပိူၼ်ႈၶႂ်ႈလႆႈသင်ၵေႃႈ ၸုၼ်ႉပၼ်လႆႈမူတ်းမူတ်း။ ပိူၼ်ႈၶႂ်ႈလႆႈၼိူဝ်ႉၵေႃႈ တေဢဝ်ၼိူဝ်ႉ၊ ပိူၼ်ႈၶႂ်ႈလႆႈတူဝ်ၵေႃႈ တေယွမ်းႁႅမ်တၢႆလႄႈ ဢဝ်လူႇဢဝ်တၢၼ်း၊ ပေႃးဢမ်ႇလႆႈလူႇလႆႈတၢၼ်းၼႆ ဢမ်ႇလႆႈ တေလႆႈဢဝ်တူဝ်လူႇ။ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ၸုၼ်ႉတေႃႇထိုင် ဢင်ႇၵပရိၸႃႇၵ။ ၸိတ်ႉတပရိၸႃႇၵ ပိူၼ်ႈၶႂ်ႈလႆႈ ဢႃႇယု ဢသၢၵ်ႈ သၢႆၸႂ်ၼႆၵေႃႈ ယွမ်းပၼ်ပိူၼ်ႈ။ ၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းမႃးႁဵတ်းတြႃးၼၼ်ႉၼႆၵေႃႈ မၼ်းၵေႃႈတေလႆႈၽၢၼ်ႇ ဢၼ်လွင်ႈၸႂ်သုၵ်ႉယုင်ႈၸႂ် ဢၼ်ၽူင်ႉဢၼ်ပိဝ်တၢင်းၼွၵ်ႈၼႆႉ ႁဝ်းၵေႃႈၸုၼ်ႉဝႆႉၵမ်းၼိုင်ႈၵွၼ်ႇ ဝၢင်းဝႆႉၵမ်းၼိုင်ႈၵွၼ်ႇ။ မၼ်းႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈဢမ်ႇမီး။ ၵၢၼ်တၢင်းႁေႃတၢင်းႁိူၼ်းၼၼ်ႉ မၼ်းယဝ်ႉဢမ်ႇသုတ်းဢမ်ႇသဵင်ႈဢေႇပွၵ်ႈ။ မၢင်ၽဝ်ႇမၢင်ပွၵ်ႈၼႆႉ ၸွင်ႇတေဝႃႈ ႁႂ်ႈႁဝ်းဢဝ်သတိမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ။ ထမ်ႇမတြႃးဢၼ်လႂ်သေဢၼ် တီႈမၼ်းပေႃႇမႃးၼႆၵေႃႈ ႁဝ်းဢဝ်ဢၼ်ၼၼ်ႉၼႆႉ ပဵၼ်တြႃးတတ်းပႅတ်ႈ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ၸႂ်တူဝ်ၼႆႉၼႆႉ လီၵူဝ်လီၵၢၵ်ႇၼႃႇ။ ၵႂႃႇတၢင်းလႂ်ၵေႃႈ ၵႂႃႇတိၵ်းတိၵ်းဢႃႈ။ ထိင်းပေႃးဢမ်ႇလႆႈဢႃႈ၊ ၵမ်းၵႂႃႇယူႇၶွၵ်ႈဝူဝ်း ၵမ်းၵႂႃႇယူႇၶွၵ်ႈမူ ၵမ်းၵႂႃႇယူႇၶွၵ်ႈမႃ ၵမ်းၵႂႃႇယူႇၶွၵ်ႈမႅဝ်း။ ၸႂ်တူဝ်ၼႆႉ ယူႇတီႈၼႆႈၵေႃႈ မၢင်ပွၵ်ႈ ပေႃးဝိၼ်ၵႂႃႇတၢင်းမိူင်းၼႆႉမိူင်းၼႃႈ ၵမ်းၵႂႃႇတီႈပတူႁိူၼ်း ၵမ်းၵႂႃႇႁိူၼ်းၼႆႉႁိူၼ်းၼႃႈ ၵမ်းၵႂႃႇသူၼ်ၼႆႉသူၼ်ၼႃႈ ၵမ်းၵႂႃႇႁႆႈၼႆႉႁႆႈၼႃႈ သူၼ်ၼႆႉသူၼ်ၼႃႈ ၵမ်းၵႂႃႇမိူင်းၼႆႉမိူင်းၼႃႈ တိၵ်းတိၵ်းဢႃႈ၊ ၵမ်းမိူင်းထႆး ၵမ်းမိူင်းမၢၼ်ႈၼႆႉ ၵမ်းမိူင်းတႆး မၼ်းလီၵူဝ်ၼႃႇ။ ၸႂ်တူဝ်ၼႆႉ မၼ်းထိင်းၵႃႈႁိုဝ်ၵေႃႈ မၼ်းထိင်းယၢပ်ႇတႄႉတႄႉၼင်ႇၵဝ်ႇ။ ၵမ်းပေႃးယဝ်ႉ လၼ်ႇလူင်းၵႂႃႇတၢင်းတႂ်ႈ ပေႃးဢမ်ႇတၼ်းထိင်းမၼ်း လၼ်ႇလူင်းၵႂႃႇထိုင်ၵူၼ်ႈမေႃႈဢဝေႇၸီႇပုၼ်ႉၼႃႇ မၢင်ၽဝ်ႇမၢင်ပွၵ်ႈ ပေႃးတေႃးသၵိူတ်ႇမႃး လၼ်ႇလူင်းၵႂႃႇထိုင်တႂ်ႈပုၼ်ႉၼႃႇ။ တင်ႈတႄႇ သတ်ႉတရဵတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ယဝ်ႉၵေႃႈ ၼႃႈလၢႆးလူင်းၵႂႃႇထိုင်ၵူၼ်ႈမေႃႈ။ မၢင်ၽဝ်ႇမၢင်ပွၵ်ႈ ပေႃးၸႂ်ၵုသူဝ်ႇၵိူတ်ႇၼႆ သမ်ႉလၼ်ႇၶိုၼ်ႈၵႂႃႇမိူင်းၽီ။ မိူင်းၽီ ၼိုင်ႈၶူင်း သွင်ၶူင်း သၢမ်ၶူင်း တေႃႇထိုင်ႁူၵ်းၶူင်း။ မၢင်ၽဝ်ႇမၢင်ပွၵ်ႈ ဢၢႆႈဝၢင်း ပေႃးဢမ်ႇၶႂ်ႈပဵၼ်ၵူၼ်းယိင်းၵူၼ်းၸၢႆးလေႃႈ တုၵ်ႉၶၶၢၼ်ၸႂ်ၼႃႇ။ ပဵၼ်ၵူၼ်းၸၢႆးၵေႃႈ တုၵ်ႉၶ လူဝ်ႇႁႃလဵင်ႉလုၵ်ႈလဵင်ႉမေး၊ ပဵၼ်ၵူၼ်းယိင်းၵေႃႈ သမ်ႉတုၵ်ႉၶၶၢၼ်ၸႂ် လူဝ်ႇႁဵတ်းလူဝ်ႇႁႃ လူဝ်ႇသၢင်ႈ လူဝ်ႇလုမ်းလႃး ဢုတ်ႉၸႃႇငိုၼ်းၶမ်း၊ ၼႆႉၵေႃႈ ပဵၼ်တုၵ်ႉၶၶၢၼ်ၸႂ်။ ဢၼ်ၼၼ်ႉ ပွင်ႇဝႃႈ ၸႂ်ၶႂ်ႈပဵၼ်ၵူၼ်းၸၢႆးၵေႃႈ ဢမ်ႇၶႂ်ႈပဵၼ်ဢႃႈ၊ ၸႂ်ၶႂ်ႈပဵၼ်ၵူၼ်းယိင်းၵေႃႈ တိုၼ်းဢမ်ႇၶႂ်ႈပဵၼ်ဢႃႈ။ ၼၼ်ႉပဵၼ်ၸႂ်သၢင်ဢႃႈ။ ဢၼ်ၼၼ်ႉ မၢင်ၽဝ်ႇမၢင်ပွၵ်ႈၵေႃႈ လၼ်ႇၵႂႃႇ တင်ႈတႄႇမိူင်းသၢင် ၼိုင်ႈၶူင်း တေႃႇထိုင် 15 ၶူင်းဢႃႈ။ ၸႂ်တူဝ်ၼႆႉ မၼ်းၽႆးၼႃႇ၊ လၼ်ႇၶႂ်ႈၵႂႃႇလၼ်ႇတၢင်းလႂ်ၵေႃႈ လၼ်ႇယူႇတိၵ်းတိၵ်းဢႃႈ၊ ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ ပေႃးဢမ်ႇမီးၼင်ႇၵဝ်ႇ။ ၼႆႉ ႁဝ်းတေလႆႈၸုၼ်ႉမူတ်းမူတ်းသဵင်ႈသဵင်ႈဢႃႈ။ ဢၼ်ၸႂ်တၢင်းၼႂ်းၼႆႉ ႁွင်ႉဝႃႈ ပဵၼ်တၢင်းၼွၵ်ႈၵူၺ်း။ ၵေႃႈၼႆ ပေႃးထိုင်မႃး ဢၼ်တီႈဝႃႈ ႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉ ပဵၼ်တူဝ်ႁဝ်းၼၼ်ႉၼႃႇ၊ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ။ ဢၼ်ဝႃႈ ႁဝ်းႁၵ်ႉလုၵ်ႈႁၵ်ႉလၢၼ်ၼႃႇ ႁဝ်းၵုမ်ႇၵႃႈၵႂႃႇယုင်ႈၵႂႃႇသုၵ်ႉသၵ်ႉလွင်ႈၶဝ်၊ ၸႂ်တိတ်းလုၵ်ႈ ၸႂ်တိတ်းလၢၼ် ၸႂ်တိတ်းႁေႃ ၸႂ်တိတ်းႁိူၼ်း ၸႂ်တိတ်းဢုတ်ႉၸႃႇငိုၼ်းၶမ်း၊ မၼ်းပဵၼ်ၵၢၼ်တီႈဢမ်ႇယဝ်ႉႁေပွၵ်ႈ။ ဢၼ်ႁဝ်းၸႂ်တိတ်းၶဝ် ဢၼ်ႁဝ်းၶႂ်ႈထူပ်းၶႂ်ႈၺႃးၶဝ် ဢၼ်ႁဝ်းၸႂ်တိတ်းၸႂ်ႁွႆႈၶဝ်ၼၼ်ႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈႁဝ်းႁၵ်ႉတူဝ်ႁဝ်း။ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆၵေႃႈ ၶဝ်တေလႆႈလုမ်းလႃးႁဝ်းယူႇ၊ ၶဝ်တေလႆႈၸွႆႈလိူဝ်ႁဝ်းယူႇ။ ၵွပ်ႈပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ ၶဝ်တေလႆႈလုမ်းလႃးႁဝ်းၼႆၵေႃႈ မိူၼ်ၼင်ႇဢၼ်ၶဝ်ၶႂ်ႈႁဵတ်းၶႂ်ႈသၢင်ႈၼၼ်ႉ ႁဝ်းၵေႃႈပၼ်ႁႅင်းယူႇတိၵ်းတိၵ်း၊ ၶုၵ်းၸႂ်လႆႈၶဝ်ယူႇတိၵ်းတိၵ်း၊ ၶဝ်ဢမ်ႇပေႉတူဝ်တိူဝ်ႉ၊ ၶဝ်ယင်းဢမ်ႇပႆႇတႄႇၼႃႈႁေႃတေႃႇႁိူၼ်းတိူဝ်ႉၼႆ ၵုမ်ႇၵႃႈဝူၼ်ႉလွင်ႈၶီလွင်ႈမႆႈယူႇတိၵ်းတိၵ်း။ ႁႃမိူဝ်ႈၵတ်းမိူဝ်ႈယဵၼ် ပေႃးဢမ်ႇမီးႁေပွၵ်ႈ တူဝ်ၸဝ်ႈၵဝ်ႇၵေႃႈ ပေႃးဢမ်ႇလႆႈႁဵတ်းတၢင်းဢွၵ်ႇပူၼ်ႉမူၼ်ႉလွတ်ႈၼင်ႇၵဝ်ႇ၊ ၵုမ်ႇၵႃႈဝူၼ်ႉလွင်ႈတႂ်ႈလွင်ႈၼိူဝ်ယူႇတိၵ်းတိၵ်းၼၼ်ႉၼႃႇ။ ပေႃးဝႃႈတီႈတႄႉတႄႉမၼ်း ပေႃးဝႃႈၵမ်းလိုၼ်းသုတ်းမႃးၼႆၵေႃႈ ပွင်ႇဝႃႈႁဝ်းႁၵ်ႉတူဝ်ႁဝ်းလိူဝ်ပိူၼ်ႈ။ ယူႇလၢႆဝုၼ်ၶမ်း ၽြႃးပဵၼ်ၸဝ်ႈဝႃႈ ဢၼ်တီႈမိူဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၽႂ်ၼႆ ယၵ်ႉတူၺ်းလီလီလႄႈ ၼၼ်ႉၼႃႇ။ ၵမ်းၼႆႉ ပေႃးႁၼ်ၸဵပ်းႁၼ်တုၵ်ႉၶၶၢၼ်ၸႂ် ပေႃႇၵိူတ်ႇၶိုၼ်ႈမႃးယဝ်ႉၼႆၵေႃႈ တီႈဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်း ႁဝ်းႁၵ်ႉၼႃႇ။ ၵမ်းၼႆႉ ပေႃးႁဝ်းႁၵ်ႉၼႃႇတူဝ်ႁဝ်းယဝ်ႉၼႆၵေႃႈ ႁဝ်းၵေႃႈတေလႆႈၸုၼ်ႉတူဝ်ႁဝ်းၼၼ်ႉၼႃႇ။ ႁဵတ်းသင်လႄႈဝႃႈၼၼ် မိူဝ်ႈဢၼ်ႁဝ်းၸဵပ်းမႆႈၶႆႈၼၢဝ် မိူဝ်ႈဢၼ်ႁဝ်းၸမ်တေတၢႆမႃးၼႆၼႆႉ ႁဝ်းၸႂ်ယႂ်ႇၵေႃႉၼႆႉၵေႃႉၼၼ်ႉ ၸႂ်ယႂ်ႇလုၵ်ႈ ၸႂ်ယႂ်ႇလၢၼ် ၸႂ်ယႂ်ႇပီႈ ၸႂ်ယႂ်ႇၼွင်ႉၼႆၵေႃႈ မိူဝ်ႈၸူဝ်ႈၵႅပ်ႉဢွၼ်ႇၵမ်းလဵဝ် ဝၼ်းသွင်ဝၼ်း ဝူင်ႈသွင်ဝူင်ႈတႄႉၵေႃႈ ပိူၼ်ႈတေလုမ်းလႃးယူႇၼင်ႇၵဝ်ႇ။ ပေႃးႁဝ်းမီးငိုၼ်းမီးသင်ယူႇၼႆတႄႉၵေႃႈ ပေႃးႁဝ်းဢမ်ႇမီးမႃးတႄႉၵေႃႈ ၶႂ်ႈယၢပ်ႇယူႇၼင်ႇၵဝ်ႇ။ မၢင်ၽဝ်ႇမၢင်ပွၵ်ႈၼႆၵေႃႈ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၼႆၵေႃႈ တၢင်းၵႂႃႇႁဝ်းၼႆႉ မၼ်းတေၵႂႃႇဢမ်ႇလီဢႃႈ။ ဢၼ်ၼႆႉ ႁဝ်းမႃးၽိုၵ်းလွင်ႈတၢင်းဝႆႉဝၢင်းၸႂ်။ ၵမ်းလိုၼ်းသုတ်းမႃးၼႆႉ ပေႃးႁဝ်းႁူႉတင်းလွင်ႈတၢင်းဝႆႉဝၢင်းၸႂ်ၼႆၵေႃႈ ႁဝ်းတေၵႂႃႇလွင်ႈတၢင်းလီ။ ပေႃးႁဝ်းဢမ်ႇမေႃဝႆႉလွင်ႈတၢင်းဝၢင်းၸႂ်ၼႆတႄႉၵေႃႈ လွင်ႈဢၼ်တီႈလီလီၼၼ်ႉ ႁဝ်းဢမ်ႇလႆႈၵႂႃႇ။ ပေႃးႁဝ်းၵႂႃႇၶုၵ်းၸႂ်လႆႈလုၵ်ႈၸႂ်လႆႈလၢင်းႁဝ်းၼႆၵေႃႈ ၵမ်းယူႇယူႇ ၵႂႃႇၸႂ်တိတ်းၶဝ် ၵမ်းပေႃးယဝ်ႉ ဢႃႇယုဢသၢၵ်ႈသၢႆၸႂ်ၶၢတ်ႇၵႂႃႇၼႆ ႁဝ်းၵႂႃႇပဵၼ် ၶဝ်ယင်းပႆႇမီး ပႆႇတႄႇ ပႆႇသၢင်ႈၼႃႈႁိူၼ်းတူဝ်လူး။ တႃႇဢၼ်မၼ်းတေၶိုၼ်းၵိူတ်ႇပဵၼ်ၵူၼ်းၼႆႉ မၼ်းငၢႆႈငၢႆႈ ႁွင်ႉဝႃႈ ၵမ်ႇမၼိမိၵ်ႈၼႆႉ။ ပေႃးဝႃႈႁၼ်ၼမ်ႉၵႂႃႇပဵၼ်ပႃ ပေႃးႁၼ်ပႃႇႁၼ်ထိူၼ်ႇ ႁဝ်းၵႂႃႇပဵၼ်သတ်း ယူႇၼႂ်းပႃႇၼႂ်းထိူၼ်ႇ။ ပေႃးႁၼ်ၵူၼ်းဢူၼ်ႈဢူၼ်ႈမေႃးမေႃး ႁဝ်းၵႂႃႇပဵၼ်မႃ ယူႇၼႂ်း မႃဢၼ်ယူႇၸွမ်းၵၢတ်ႇၼႆႉ မၼ်းၵေႃႈလီၵူဝ်ၼင်ႇၵဝ်ႇ။ ပေႃးၸႂ်ႁူၵ်ႉၸႂ်ႁၢႆႉ ၸႂ်ႁွၼ်ႉၸႂ်မႆႈ ႁၼ်ၵူၼ်းၶူဝ်းလႅင်မႃးၼႆႉ ၵေႃႈတူၵ်းမိူင်းၼႃးလၢႆးပုၼ်ႉၼႃႇ။ ပေႃးႁၼ်ၶူဝ်းၶၢဝ်မႃးၼႆႉ ဢဝ်ၶိုၼ်ႈၵႂႃႇမိူင်းၽီပုၼ်ႉၼႃႇ။ မၼ်းယၢပ်ႇၼႃႇ တႃႇတေၶိုၼ်ႈတၢင်းၼိူဝ်ၼႆႉ လူင်းတၢင်းတႂ်ႈၼႆႉ ဝႆးၼႃႇ။ ၼႆႉ ၸႂ်ပေႃးႁဝ်းတိတ်းဢၼ်လႂ်ၵေႃႈ ၵႂႃႇၸွမ်းဢၼ်ၼၼ်ႉ။ ထၢင်ႇဝႃႈႁဝ်းၸႂ်တိတ်းလုၵ်ႈ ႁဝ်းတေၵႂႃႇပဵၼ်လုၵ်ႈႁဝ်းၶိုၼ်း မၼ်းငၢႆႈငၢႆႈ။ ၵေႃႈၼႆ ပေႃးၸႂ်တိတ်းမႄႈ ၸႂ်တိတ်းပေႃႈႁဝ်း ပေႃႈႁဝ်းယင်းတိုၵ်ႉထဝ်ႈတိုၵ်ႉၵႄႇယူႇၼႆ မၼ်းၵေႃႈဢမ်ႇၸၢင်ႈၵႂႃႇၵိူတ်ႇၼင်ႇၵဝ်ႇလူး။ မႄႈႁဝ်းၼၼ်ႉၵေႃႈ မၼ်းမီးလႅဝ်ၼႃႇ။ ႁဝ်းဝႃႈ ဢႃႇယု 90 80 90 လႄႈ ႁဝ်းဝႃႈ ၵူၼ်းထဝ်ႈတႄႉၵေႃႈ မၼ်းၵေႃႈဢမ်ႇတၼ်းသုၵ်ႈတၼ်းတူၺ်းလႆႈ မူတ်းမူတ်းသဵင်ႈသဵင်ႈၼင်ႇၵဝ်ႇလူး။ မၢင်ၽဝ်ႇမၢင်ပွၵ်ႈၼႆႉ မၼ်းမိူၼ်ၵူၼ်းၼုမ်ႇၼႃႇ၊ ၵူၼ်းၼုမ်ႇၼႆႉ ၵႆႉၵႆႉသုၵ်ႈႁူဝ်ယူႇတိၵ်းတိၵ်းၵႂႃႇၼင်ႇၵဝ်ႇ။ ဝၼ်းသွင်ဝၼ်းၼႆႉၵေႃႈ မၢင်ၽဝ်ႇၼႆႉ ဝၼ်းလႂ်ၼိုင်ႈပွၵ်ႈၼႆႉ တေၵႄႇသုတ်းမၼ်း တေလႆႈသႃႉလႆႈသူၺ်ႇယူႇၼင်ႇၵဝ်ႇ။ ပေႃးပဵၼ်ၵူၼ်းထဝ်ႈၼႆႉ 3 ဝၼ်းႁႃႉ 7 ဝၼ်းႁႃႉၼႆႉ ၵေႃႈၼႆ ပေႃးႁဝ်းၶုၵ်းၸႂ်လႆႈမႄႈႁဝ်းၼႆႉ ၵမ်းယူႇယူႇ ၵႂႃႇပဵၼ်ႁၢဝ်ယူႇၼိူဝ်ႁူဝ်ၼင်ႇၵဝ်ႇ။ မၼ်းၸႂ်ႈဝႃႈ တေၶဝ်ႈၵႂႃႇၼႂ်းတွင်ႉလႆႈလူး။ ဢၼ်ၼႆႉၵေႃႈ လီၵူဝ်လီၵၢၵ်ႇတႄႉတႄႉ။ ပေႃးဝႃႈႁဝ်းဢမ်ႇမေႃဝႆႉဝၢင်းၸႂ်ၼႆ ၸႂ်တိတ်းသင် ထၢင်ႇဝႃႈတေၵႂႃႇပဵၼ်ၼၼ်ႉ ၸႂ်တိတ်းၵူၼ်း တေၵႂႃႇပဵၼ်ၵူၼ်းၼႆႉ မၼ်းပဵၼ်လႆႈ။ ၵေႃႈၼႆ ပေႃးၸႂ်တိတ်းႁေႃတိတ်းႁိူၼ်းႁဝ်း ႁိူၼ်းဢမ်ႇပႆႇယဝ်ႉ ႁေႃဢမ်ႇပႆႇယဝ်ႉၼႆ ၵမ်းၵႂႃႇပဵၼ်တွၵ်ႉၵႄႇ ၵႂႃႇယူႇၸွမ်းၸွၵ်းၸွမ်းၸႄႈၸိူဝ်းၼႆႉ ပဵၼ်မူတ်ႉပူၵ်ႇမူင်ႈမႅင်းၸိူဝ်းၼႆႉ။ ပေႃးၸႂ်တိတ်းႁႆႈတိတ်းသူၼ် ၵႂႃႇပဵၼ်ၸုမ်ပူၵ်ႇ ၸႂ်တိတ်းၼႃး ၵႂႃႇပဵၼ်ၼူၵ်ႉပဵၼ်ၵႃၸိူဝ်းၼႆႉ မၼ်းဝႆးၼႃႇ။ ၵွပ်ႈပိူဝ်ႈႁဵတ်းသင် ႁဝ်းဢမ်ႇမေႃဝႆႉဝၢင်းၸႂ်ၼၼ်ႉၼႃႇ။ ပေႃးႁဝ်းမေႃဝႆႉဝၢင်းၸႂ်ယဝ်ႉ ဢၼ်တီႈလႂ်မၼ်းပေႃႇပေႃႇၵိူတ်ႇၶိုၼ်ႈမႃး ဝူၼ်ႉလွင်ႈလုၵ်ႈလႄႈသင် ဝူၼ်ႉလွင်ႈမေးလႄႈသင် ဝူၼ်ႉလွင်ႈၽူဝ်လႄႈသင် ဝူၼ်ႉလွင်ႈသင်လႄႈသင် မၼ်းမီး။ ဢမ်ႇၸႂ်ႈၽူဝ်ၵဝ် ဢမ်ႇၸႂ်ႈမေးၵဝ် ဢမ်ႇၸႂ်ႈလုၵ်ႈၵဝ် ဢမ်ႇၸႂ်ႈလၢၼ်ၵဝ် ဢမ်ႇၸႂ်ႈႁေႃႁိူၼ်းၸိူၼ်းတၢင်ႇၶွင်ၵဝ် ဢမ်ႇၸႂ်ႈႁႆႈၼႃးသူၼ်ၵဝ် ဢမ်ႇၸႂ်ႈဝူဝ်းၸႂ်ႈၵႂၢႆး ဢမ်ႇၸႂ်ႈပဵတ်းၸႂ်ႈမႃၸႂ်ႈမႅဝ်းၵဝ်ၼႆႉ ဢၼ်ၼႆႉ ပေႃးႁဝ်းဝၢင်းယဝ်ႉၼႆႉ ႁဝ်းဢမ်ႇၵႂႃႇဢဝ်တၢင်းၸႃႉ ပေႃးၵႂႃႇၶုၵ်းၸႂ်လႆႈၼႆႉ မၼ်းတိုၼ်းတေပဵၼ်မၢၼ်ႇမၢၼ်ႇ မၼ်းတိုၼ်းတေပဵၼ်သတ်းတိရိတ်ႉသၢၼ်ႇမၢၼ်ႇမၢၼ်ႇ မၼ်းလွတ်ႈလႃးလႃး ပေႃးႁဝ်းၵႂႃႇဝူၼ်ႉလွင်ႈဢၼ်တူဝ်မီးၸႂ်ၼႃႇ မၼ်းတိုၼ်းတေၵႂႃႇဢၼ် ၵႂႃႇယူႇၸွမ်းဢၼ်တူဝ်မီးၸႂ်ၼၼ်ႉၼႃႇ မၼ်းဢမ်ႇၸႂ်ႈဝႃႈၵႂႃႇၶဝ်ႈၼႂ်းတွင်ႉ မၼ်းတေၵႂႃႇပဵၼ်မိၼ်းၼႆႉ ပဵၼ်ပူၵ်ႇၼႆႉ ပဵၼ်မူတ်ႉၼႆႉ ပဵၼ်ငူးၼႆႉ ၸိူင်ႉၼႆ။ ပေႃးၸႂ်တိတ်းငိုၼ်းၶမ်းပူၼ်ႉတီႈၼႆႉ ၵေႃႈၵႂႃႇပဵၼ်ငူး ၵႂႃႇပဵၼ်ငူး ပႂ်ႉၸုမ်ႈပူၵ်ႇ ပႂ်ႉငိုၼ်းပႂ်ႉၶမ်းယူႇ။ ၵေႃႈလီၵူဝ်တႄႉတႄႉၼင်ႇၵဝ်ႇ ၸႂ်တူဝ်ၼႆႉၼႆႉ ပေႃးႁဝ်းၽိုၵ်းဝႆႉယဝ်ႉၼႆႉ ႁဝ်းၵေႃႈဢမ်ႇၵူဝ်။ ၸွင်ႇတေဝႃႈ ႁႂ်ႈႁဝ်းၽိုၵ်းတၢႆဝႆႉ ဢွၼ်တၢင်းမိူဝ်ႈဢမ်ႇပႆႇတၢႆ။ ဢၼ်တီႈႁဝ်းမႃးႁဵတ်းဝိပသ်သၼႃႇ ၼႂ်းယွတ်ႈၶွင်သႃႇသၼႃႇၼႆႉ ႁွင်ႉဝႃႈ လူဝ်ႇမေႃဝႆႉဝၢင်းၸႂ် လူဝ်ႇလႆႈမေႃပွႆႇဝၢင်း။ ဢၼ်တီႈႁဝ်းၵူဝ်ၼႃႇ ၵမ်းလိုၼ်းသုတ်းမႃး ၵူႈၵေႃႉၵေႃႉၼၼ်ႉ မၼ်းဢမ်ႇမီးၽႂ်လွတ်ႈလႆႈ။ ပဵၼ်ၶုၼ်ႁေႃၶမ်းၵေႃႈ တိုၼ်းတေတၢႆ၊ ပဵၼ်ၶုၼ်မိူင်းယႂ်ႇၵေႃႈ တိုၼ်းတေတၢႆ၊ ပဵၼ်သြႃႇဝုၼ်ႇ ၵတ်ႉၶႅၼ်ႇတၢၼ်ႇႁိုဝ်ၵေႃႈ တိုၼ်းတေတၢႆ ဢမ်ႇလွတ်ႈလႆႈ။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းၵေႃႈ ယင်းတၢႆ။ ၵူၺ်းၵႃႈ ၽြႃးပဵၼ်ၸဝ်ႈၼႆႉ ပိူၼ်ႈႁွင်ႉဝႃႈ ဢဝ်ၼိပ်ႉပၢၼ်ႇ။ ပေႃးၼိပ်ႉပၢၼ်ႇၼၼ်ႉ မၼ်းၵိူတ်ႇယဝ်ႉၼႃႇ၊ ပေႃးတၢႆယဝ်ႉၵေႃႈ ၼၼ်ႉပိူၼ်ႈႁွင်ႉၼိပ်ႉပၢၼ်ႇ။ ရႁၼ်းတႃႇၶဝ် ပိူၼ်ႈႁွင်ႉၼိပ်ႉပၢၼ်ႇ။ ပေႃးၵႂၢမ်းၵူၼ်းလိပ်းႁဝ်းတႄႉၵေႃႈ ႁွင်ႉဝႃႈတၢႆ။ မၼ်းၵေႃႈဢမ်ႇမီးၽႂ်လွတ်ႈလႆႈၼင်ႇၵဝ်ႇ လွင်ႈတၢင်းတၢႆတႄႉၵေႃႈ။ ၵူၺ်းၵႃႈ ပေႃးတၢႆၼႆႉ ႁဝ်းလူဝ်ႇလႆႈမေႃတၢႆႁႃႉ၊ ဢမ်ႇမေႃတၢႆႁႃႉ၊ ႁဝ်းတေယုမ်ႉတၢႆႁႃႉ၊ ႁဝ်းတေၼႃႈဝီႇတၢႆႁႃႉၼႆ မၼ်းမီးသွင်ပိူင်ဢႃႈ။ ပေႃးႁဝ်းၼႃႈယုမ်ႉယုမ်ႉၶူဝ်ၶူဝ်ၼႆၵေႃႈ မၼ်းၵေႃႈၵႂႃႇလွင်ႈလီ၊ ပေႃးႁဝ်းၼႃႈဝီႇၼႃႈႁဵဝ်ႇၼႆၵေႃႈ ၵႂႃႇလွင်ႈၸႃႉ။ ၸွင်ႇတေဝႃႈ မၼ်းမီးၵႂၢမ်းဝႆႉၶေႃႈၼိုင်ႈ တီႈမုၼ်ၶမ်းၽြႃးပဵၼ်ၸဝ်ႈႁဝ်းႁေႃးဝႆႉၼၼ်ႉ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းမၼ်း။ ပေႃးပွင်ႇၵႂၢမ်းတႆးႁဝ်းၵေႃႈ ၸႃႉမႃးၵေႃႈဢမ်ႇၶီ လီမႃးၵေႃႈဢမ်ႇၸူမ်းၼႆႉ။ ၼႆႉ ပေႃးႁဝ်းပွင်ႇၸႂ်သွင်ၶေႃႈၼႆႉ ႁဝ်းယူႇတီႈလႂ်ၵေႃႈ သိူဝ်းသႃႇၸႂ်၊ ႁဝ်းဢမ်ႇမီးတၢင်းမႆႈဢူၵ်းမႆႈၸႂ်။ ၼႆႉ ႁဝ်းပဵၼ်ၼႂ်းၶေႃႈႁူဝ်တြႃး ၼႂ်းမၢၵ်ႇႁူဝ်ၸႂ်ႁဝ်း။ ပေႃးႁူႉႁၼ်ပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ တီႈတႄႉတႄႉ ဢၼ်ဝႃႈႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၵဝ်လူးၼႆႉ ၶိုဝ်းႁဝ်းပေႃးႁၼ်ထိုင်မွၵ်ႈၶၼ်ၼၼ်ႉ ပေႃးႁၼ်ဝႃႈမၼ်းပဵၼ်တူဝ်ၵဝ်ဢႃႈ တေႃႈၼင်ႇတူဝ်ၵဝ် ဢၼ်တီႈၵဝ်ႁၵ်ႉၼႃႇၼႆႉၵေႃႈ ယင်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ဢၼ်ၵဝ်ႁၵ်ႉၼႃႇလိူဝ်တူဝ်ၵဝ်ၼႆႉ သမ်ႉပဵၼ်ၸႂ်ၵဝ်လူးၼႆႉ။ ဢေႃႈ ၸႂ်ၵဝ်ၼႆႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ မၼ်းၵေႃႈဢမ်ႇထုၵ်ႇလီဢဝ်ဢႃႇယု ဢသၢၵ်ႈသၢႆၸႂ်ႁဝ်း ၵႂႃႇၽၢၵ်ႇဝႆႉ တီႈဢၼ်မၼ်းဢမ်ႇမီးဢထိပ်ႉပႄႇသင် တီႈဢၼ်မၼ်းဢမ်ႇမီးထႃႇဝရသင်။ မၼ်းမိူၼ်ၼင်ႇ တီႈသပ်းလႅင်းမႃးၼၼ်ႉ မိူၼ်ၼင်ႇႁိူၼ်းတီႈမၼ်းလူႉ မၼ်းလႅဝ် မၼ်းပင်းၵႂႃႇ မီးမူတ်ႉမူတ်ႉပူၵ်ႇမူင်ႈမႅင်း တီႈသႂ်ႇယူႇ။ တေႃႈတႄႉ လုမ်းလႃးတၢင်းၼွၵ်ႈတႄႉ ႁၢင်ႈလီယူႇၼင်ႇၵဝ်ႇ၊ ၵူၺ်းၵႃႈ တၢင်းၼႂ်းၼႆႉ မၼ်းၽူဝ်ႉၽူဝ်ႉပင်းပင်း မၼ်းလူႉလူႉလႅဝ်လႅဝ်ၼင်ႇၵဝ်ႇ။ ဝၼ်းၼိုင်ႈ ၸဝ်ႉၸဝ်ႉ မၼ်းတေလူမ်ႉ မၼ်းတေၵွႆ။ ႁဝ်းသမ်ႉဢဝ်ဢႃႇယု ဢသၢၵ်ႈသၢႆၸႂ်ႁဝ်း ၵႂႃႇၽၢၵ်ႇဝႆႉတႄႉၵေႃႈ ဢမ်ႇၵိုင်ႇတၢၼ်ႇ တႃႇတေဢဝ်ၵႂႃႇၽၢၵ်ႇဝႆႉ။ ဢၼ်ၼႆႉ ႁဝ်းတေၵိုတ်းၽိတ်းတၢင်းလင်။ ႁဝ်းၸႂ်ယႂ်ႇတူဝ်ႁဝ်းၵေႃႈ သေတီႈမၼ်းဢမ်ႇၸႂ်ႈၶွင်ႁဝ်း၊ ၸႂ်ယႂ်ႇၸႂ်ႁဝ်းၵေႃႈ သေတီႈမၼ်းဢမ်ႇၸႂ်ႈၶွင်ႁဝ်း။ မီးဢၼ်လႂ် တီႈဢၼ်မၼ်းတေပဵၼ်ၶွင်ႁဝ်းၼႃႇ။ ၼႆႉ ပေႃးႁဝ်းႁႂ်ႈမၼ်းၵႂၢင်ႈၵႂၢင်ႈၼႆၵေႃႈ ပွင်ႇဝႃႈ ၼႂ်းၶၼ်ႇထႃႇႁႃႈပိူင် ႁိူၼ်းႁႃႈလင်ၼၼ်ႉၼႃႇ ဢၼ်လႂ်ၵေႃႈ ဢမ်ႇလီဝႆႉဝၢင်းၸႂ်လႆႈဝႃႈ ႁိူၼ်းႁႃႈလင်တူဝ်ၼႆႉ မၼ်းပဵၼ်တူဝ်ယွၵ်ႇတူဝ်ပႅတ်ႉ မၼ်းပဵၼ်မႃႇယႃႇ တီႈမၼ်းပႅတ်ႉပႅတ်ႉလႅၼ်လႅၼ်ႁဝ်းယူႇတိၵ်းတိၵ်း။ ႁဝ်းၵေႃႈထၢင်ႇဝႃႈ မၼ်းပဵၼ်တီႈယူႇတီႈသဝ်းႁဝ်း။ ၵိုင်ႉၵၢင်ႉဢၼ်လႂ် ဢဝ်ဢႃႇယု ဢသၢၵ်ႈသၢႆၸႂ် ၵႂႃႇၽၢၵ်ႇဝႆႉတီႈမၼ်း ပေႃးယူႇယူႇ ၵိုင်ႉၵၢင်ႉဢၼ် ၽူၼ်ႁႅင်းမႃး လႄႈသင် လူမ်းပတ်ႉမႃးလႄႈသင် ၽူၼ်မၢၵ်ႇႁဵပ်းလူင်တူၵ်းမႃးလႄႈသင်ၼႆႉ ႁူၼ်းႁူဝ်မူတ်းဢႃႈ၊ ဢမ်ႇတၼ်းဢဝ်သိူဝ်ႈၽႃႈၶူဝ်းလဵင်းဢႃႈ။ ပေႃးၽႅၼ်ႇလိၼ်ၵိုင်ႉၵၢင်ႉသၼ်ႇမႃးၵေႃႈ လူမ်ပႅတ်ႈဢႃႈ။ လႅတ်ႇမႆႈမႃးၽတ်ႉၵႂႃႇၵေႃႈ မၼ်းၵေႃႈမႆႈပႅတ်ႈ၊ လူမ်းၽတ်ႉမႃးၵေႃႈ ပဝ်ႇပႅတ်ႈဢႃႈ။ ဢၼ်ၼႆႉၵေႃႈ ပိူဝ်ႈဝႃႈ ႁဝ်းယုမ်ႇယမ်ဝႃႈ ၶၼ်ႇထႃႇႁႃႈပိူင် ႁိူၼ်းႁႃႈလင်ၼႆႉ မၼ်းမၼ်ႈၵိုမ်း မၼ်းထႃႇဝရ။ ႁဝ်းၵေႃႈ ၵုမ်ႇၵႃႈသွၵ်ႈသွၵ်ႈႁႃႁႃမၼ်းၼႆလႄႈ ဢဝ်ၶွင်ဢၼ်လႂ်တီႈမၼ်းမီး ဢဝ်သႂ်ႇသႂ်ႇတိၵ်းတိၵ်း ႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ ဢမ်ႇမီး။ ၸင်ႇတေဝႃႈ လွင်ႈတၢင်းႁဵတ်းတၢင်းႁႃတၢင်းသၢင်ႈၼႆႉတႄႉၵေႃႈ မၼ်းႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ဢမ်ႇမီး။ ယၢင်ႇၵိူဝ်ၵေႃႈ မၼ်းတိူၵ်ႈ မိူၼ်ၼင်ႇတူၼ်ႈမႆႉၼၼ်ႉၼႃႇ။ ႁဝ်းပုၵ်ႇၵေႃႈ ႁဝ်းထၢင်ႇဝႃႈ မၼ်းတေၵွႆးၵွႆးလဵၵ်ႉၼႆႉ မၼ်းလဵၵ်ႉ မၼ်းယႂ်ႇၶိုၼ်ႈတိၵ်းတိၵ်းၼၼ်ႉၼႃႇ။ မၼ်းယႂ်ႇၶိုၼ်ႈၼႆ ယၢင်ႇလူင်းၽႅၼ်ႇလိၼ်တိၵ်းတိၵ်းၼၼ်ႉၼႃႇ။ ပေႃးယၢင်ႇလူင်းၽႅၼ်ႇလိၼ်တိၵ်းတိၵ်း ႁဝ်းၵေႃႈ မၼ်းႁႃယၢဝ်းတိၵ်းတိၵ်း။ ၸင်ႇတေဝႃႈ ၼႂ်းလူၵ်ႈလေႃးၵႁဝ်းၼႆႉ ၼႂ်းထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ဢၼ်ဝႃႈပေႃးႁႃႉၼႆႉ မၼ်းဢမ်ႇမီးၽႂ်ၼင်ႇၵဝ်ႇ။ ပေႃးဢမ်ႇဢဝ်တြႃးၶဝ်ႈၼႂ်းမၢၵ်ႇႁူဝ်ၸႂ်ၼၼ်ႉ ႁႃမိူဝ်ႈသုတ်းမိူဝ်ႈသဵင်ႈ မၼ်းဢမ်ႇမီးၼင်ႇၵဝ်ႇ။ ပေႃးၵမ်းလိုၼ်းသုတ်းမႃး တီႈတႄႉတႄႉၼႆၵေႃႈ မၼ်းၶိုၼ်ႈယႂ်ႇမႂ်ႇသုင် ၼႂ်းရူႇပထမ်းၼႆႉ ၵေႃႈႁၼ်ယူႇ တၢင်းၼွၵ်ႈတႄႉၵေႃႈ ႁၼ်ဝႃႈ မၼ်းၶိုၼ်ႈယႂ်ႇမႂ်ႇသုင် မီးလူတ်ႉမီးၵႃးၼႆႉ မီးၵႃးလမ်း ၶႂ်ႈမီးသွင်လမ်းၼႆႉ ၼႂ်းၵၢၼ်လေႃးၽ ၵႂၢမ်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ်ၼၼ်ႉ ႁႃမိူဝ်ႈယဝ်ႉ မိူဝ်ႈသုတ်းမိူဝ်ႈသဵင်ႈ ဢမ်ႇမီး။ ထၢင်ႇဝႃႈ ဢဝ်မႃးတဵမ်ၵႃးတဵဝ်း ထၢင်ႇလီပေႃး မၼ်းၵေႃႈဢမ်ႇပေႃး။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းပဵၼ်ၼင်ႇၼၼ်ၼႃႇ။ မၼ်းၸွမ်းလူၵ်ႈၼႆႉ မၼ်းၵေႃႈလီပဵၼ်ၸိူင်ႉၼၼ်။ မီးၵိူဝ်ၵေႃႈ မၼ်းမီးမိူဝ်ႈသုတ်းမိူဝ်ႈသဵင်ႈ မိူၼ်ၼင်ႇၶုၼ်မိူင်းၼႆႉၵေႃႈ ထၢင်ႇဝႃႈ မၼ်းလႆႈမိူင်းၼႆႉယဝ်ႉ မၼ်းတေပေႃး မၼ်းဢမ်ႇပေႃး မၼ်းၶႂ်ႈၶႂၢၵ်ႈတိၵ်းတိၵ်းဢႃႈ။ ပေႃးမၼ်းဢမ်ႇလႆႈၵုၼ်ၼႆႉ တင်းသဵင်ႈၼႆႉ မၼ်းၶႂ်ႈဢဝ်သဵင်ႈသဵင်ႈဢႃႈ။ တေႃႈၼင်ႇၵုၼ်လုၵ်ႈၵမ်ႇၽႃႇမိူဝ်ႈလဵဝ်ၼႆႉ မၼ်းယင်းဢမ်ႇပေႃး ၶုၼ်လုၵ်ႈမိူဝ်ႈလဵဝ်ၼႆႉၼႃႇ ၶႂ်ႈဢဝ်ထိုင်ၵုၼ်ၼႆႉၵုၼ်ၼႃႇ တူၺ်းလေႃႇ ဢၼ်တီႈႁဝ်းတူၺ်းၼႂ်းထီႇဝီႇၼၼ်ႉ ၵႂႃႇတူၺ်းလိူၼ်ၼႆႉလၢဝ်ၼႆႉၼႆႉ ၵႂႃႇတႄႇၵႂႃႇသၢင်ႈဢဝ်ၼႆႉ ၵႂႃႇဝႆႉၵႂႃႇဝၢင်းဝႆႉၼႆႉ ႁိမ်ဝႆႉဢႃႈ ႁိမ်ႁိူဝ်း ႁိမ်လိူၼ်ၼႆႉလၢဝ်ၼႆႉဝႆႉဢႃႈ။ တီႈတႄႉတႄႉ ၶႂ်ႈဢုပ်ႉမူတ်းမူတ်းဢႃႈ ၼႂ်းၵုၼ်သီႇၵုၼ်ၼၼ်ႉ ၼႆႉ လေႃးၽၶွင်ၵူၼ်းၼႆႉ ပဵၼ်တၢၼ်ႇၼၼ်ႉၼႃႇ။ မၼ်းႁႃမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ဢမ်ႇမီး။ မၼ်းယင်ႇၵိုဝ်းၵေႃႈ ဢမ်ႇတိုၵ်းလႆႈ။ ထၢင်ႇဝႃႈ ႁၢၵ်ႈမၼ်းတေပုတ်းၼႆ သမ်ႉယင်ႇလူင်းတိၵ်းတိၵ်း လီၵူဝ်လီၵၢၵ်ႇတႄႉတႄႉ ၼင်ႇၵဝ်ႇ။ ဢၼ်ၼႆႉၵေႃႈ ပိူဝ်ႈဢၼ်ၼႆႉ ၵူႈၸိူဝ်ႉၵူႈလွင်ႈၼႆႉ ဢၼ်ဝႃႈတေႁဵတ်းႁႂ်ႈသႃႇၸႂ် သၵ်ႉသႃႇၸႂ်ၼႆႉ ဢမ်ႇမီးႁိူၼ်း ၸိူင်ႉႁိုဝ်ၵေႃႈ မၼ်းၵေႃႈ ဢမ်ႇပဵၼ်တီႈဢၼ်ပိုင်ႈဢိင်လႆႈတႄႉတႄႉ။ မၼ်းပဵၼ်ၶိူင်ႈပိုင်ႈဢိင်ၸူဝ်ႈၶၢဝ်း ဢၼ်ႁဝ်းလႆႈမႃး လၵ်ႉၶၼႃႇ 32 တဵမ်ထူၼ်ႈၼႆႉ ပဵၼ်တီႈလိုဝ်ႈတီႈသဝ်းႁဝ်းၸူဝ်ႈၶၢဝ်း။ မိူဝ်ႈလိုဝ်ႈသဝ်း မိူဝ်ႈဢၼ်ၽူၼ်တူၵ်းမႃးၵေႃႈ မၼ်းၵေႃႈမုင်းႁဝ်းလႆႈ၊ မိူဝ်ႈလႅတ်ႇထွင်ႇမႃးၵေႃႈ မၼ်းၵေႃႈႁႄႉႁဝ်းလႆႈ၊ မိူဝ်ႈလူမ်းထွင်ႇမႃးၼႆႉၵေႃႈ ႁႄႉလႆႈ၊ ပေႃးလူမ်းႁႅင်းမႃးၼႆႉၵေႃႈ မၼ်းၵေႃႈႁဵတ်းပဵၼ်တီႈဢၼ်ႁဝ်းလိုဝ်ႈသဝ်း ၸူဝ်ႈၵႅပ်ႉဢွၼ်ႇၵမ်းလဵဝ်။ ပဵၼ်တီႈဢၼ်ႁဝ်းလိုဝ်ႈသဝ်း သၵ်ႉသႃႇယူႇ ၸူဝ်ႈၵႅပ်ႉဢွၼ်ႇၵမ်းလဵဝ်။ မၼ်းမိူၼ်ၼင်ႇၼၼ်။ ဢၼ်ႁဝ်းမႃးယူႇၼႂ်းႁိူၼ်း ၶွင်လူၵ်ႈလေႃးၵမိူဝ်ႈလဵဝ်ၼႆႉ မၼ်းမိူၼ်ၼင်ႇၼၼ်။ ႁဝ်းပိုင်ႈဢိင်ၸူဝ်ႈၶၢဝ်းၼႆႉ ပေႃးႁဝ်းတေဢဝ်ဢႃႇယုဢသၢၵ်ႈသၢႆၸႂ် ၵႂႃႇၽၢၵ်ႇဝႆႉတႄႉ ဢမ်ႇၵိုင်ႇတၢၼ်ႇၼင်ႇၵဝ်ႇ။ ပေႃးႁဝ်းၶိုၼ်ႈၵႂႃႇမိူင်းၽီၼႆႉၵေႃႈ မၼ်းမိူၼ်ၼင်ႇ ႁဝ်းၵႂႃႇၼွၼ်းႁေႃတႄႇ လူင်းႁႅမ်းၼႆႉ ပေႃးငိုၼ်းသဵင်ႈယဝ်ႉ ပိူၼ်ႈၵေႃႈလိုပ်ႈပွၵ်ႈဢႃႈ ပိူၼ်ႈၵေႃႈဢမ်ႇပၼ်ယူႇ။ ပေႃးႁဝ်းလူင်းၵႂႃႇတၢင်းတႂ်ႈ ၵမ်ႈၼမ်ၼႆႉ ႁိူၼ်းႁဝ်းမၼ်းမီးတၢင်းတႂ်ႈၼၼ်ႉ ဢၼ်ၼၼ်ႉပဵၼ်ႁိူၼ်းတႄႉႁဝ်း။ ၼႆႉမၼ်းမိူၼ်ၼင်ႇၼၼ်ၼင်ႇၵဝ်ႇ တီႈဢၼ်ႁဝ်းလႆႈမႃးၵျၢင်ႉတြႃးၼႆႉ ၽိုၵ်းတၢႆဝႆႉ ၽိုၵ်းတၢႆဝႆႉ ႁဝ်းတေဢမ်ႇလႆႈၸႂ်ယႂ်ႇပိူၼ်ႈ။ ဢၼ်တီႈႁဝ်းမႃးၽိုၵ်းတၢႆဝႆႉၼႆႉ ႁဝ်းၸႂ်ဢမ်ႇမီးပိူၼ်ႈၵေႃႈ ႁဝ်းၵေႃႈပဵၼ်လႆႈ။ ထိုင်ၵမ်းလိုၼ်းသုတ်းမႃး ဢႃႇယုဢသၢၵ်ႈသၢႆၸႂ်ႁဝ်း တေသုတ်းသဵင်ႈမႃးၼႆႉၵေႃႈ ႁဝ်းဢမ်ႇမီးတၢင်းၶီၸႂ်။ လုၵ်ႈၵဝ်ၵေႃႉၼႆႉ လၢၼ်ၵဝ်ၵေႃႉၼႆႉ ဢမ်ႇမႃးတူၺ်း ဢမ်ႇမႃးလူလႄလုမ်းလႃးၵဝ်ၼႆႉၵေႃႈ ဢမ်ႇမီးတၢင်းတုမ်ႉတိူဝ်ႉၸႂ်။ ၵွပ်ႈပိူဝ်ႈႁဝ်းၽိုၵ်းဝႆႉယဝ်ႉဝႃႈ ၵွပ်ႈပိူဝ်ႈဝႃႈ ႁဝ်းဢမ်ႇမီးလုၵ်ႈမီးလၢင်းၼႃႇ။ ဢမ်ႇၸႂ်ႈဝႃႈ ဝႃႈႁႂ်ႈဢွၵ်ႇသူပ်းၼႃႇ ဝႃႈၼႂ်းၸႂ်ၼၼ်ႉၼႃႇ။ တီႈဢၼ်ႁဝ်းမႃးၵျၢင်ႉ ႁဝ်းၵႂႃႇဝူၼ်ႉၵႂႃႇပိဝ်လွင်ႈၶဝ်ၵေႃႈ ဢေႃႈ လုၵ်ႈၵဝ်ၼၼ်ႉ ဢမ်ႇမီးဢၼတ်ႉတ၊ ၵႂႃႇဝူၼ်ႉလွင်ႈၽူဝ် ၽူဝ်ၵေႃႈ ဢမ်ႇမီးဢၼတ်ႉတ၊ ဝူၼ်ႉလွင်ႈမေး မေးၵဝ်ၼၼ်ႉၵေႃႈ ဢမ်ႇမီးဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းဢႃႈ။ ၼႆႉ ပေႃးထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ ဝေႇတၼႃႇမၼ်းပေႃႇၸဵပ်းႁၢဝ်ႈႁႅင်း မၼ်းပေႃႇၵိူတ်ႇၶိုၼ်ႈမႃး ၸမ်တေတၢႆမႃးၼႆ ၶုၵ်းၸႂ်လႆႈ။ ၵမ်းၼႆႉ လုၵ်ႈၵဝ်ၵေႃႉၼႆႉ လၢၼ်ၵဝ်ၵေႃႉၼႆႉ ဢမ်ႇမႃးတူၺ်း၊ လုၵ်ႈၵေႃႉၼႆႉၵေႃႈ ဢမ်ႇမႃးတူၺ်း။ ၼႆႉ ၼႄပိူၼ်ႈတိၵ်းတိၵ်းဢႃႈ ၵမ်းၼႆႉ။ ပေႃးဢမ်ႇပႆႇမႃးတႄႉၵေႃႈ ဢမ်ႇပႆႇတၢႆတႄႉ၊ ပေႃးၵေႃႈဢမ်ႇလႆႈႁၼ်လၢၼ်ၵေႃႉၼႆႉၼႆ ယူႇတီႈမိူင်းလႂ်ၵေႃႈ ၵႃႈတေလႆႈလုၵ်ႉမႃးၼင်ႇၵဝ်ႇ။ မၼ်းၵေႃႈၸႂ်တိတ်းဢၼ်ၼႆႉဢၼ်ၼၼ်ႉ ၵွပ်ႈပိူဝ်ႈဝႃႈ ၸႂ်တိတ်းၸႂ်ႁွႆႈ ပူၼ်ႉတီႈပူၼ်ႉတၢင်းၼႃႇ။ ၼႆႉ တၢင်းၵႂႃႇၼႆႉ မၼ်းတေဢမ်ႇၵႂႃႇလီ။ ၼႆႉ ပေႃးႁဝ်းမေႃဝႆႉဝၢင်းၸႂ်ယဝ်ႉၼႆတႄႉၵေႃႈ ဢၼ်လႂ်သေဢၼ်ၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃးၼႆႉၵေႃႈ ႁႂ်ႈႁဝ်းမေႃဝၢင်းၸႂ် ႁႂ်ႈႁဝ်းမေႃၽႃႈလႆႈ လွင်ႈလုၵ်ႈလွင်ႈလၢၼ် လွင်ႈတဝ်ႈ လွင်ႈၽူဝ်လွင်ႈမေးၼၼ်ႉ မၼ်းဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ဢီႈပွၵ်ႈ လွင်ႈႁေႃလွင်ႈႁိူၼ်းၼၼ်ႉ ႁႃၵႃႈႁိုဝ်ၵေႃႈ မၼ်းဢမ်ႇယဝ်ႉဢမ်ႇသုတ်းဢမ်ႇသဵင်ႈ ဢီႈပွၵ်ႈ။ ၵၢၼ်လေႃးၽ ၶႂ်ႈလႆႈၶႂ်ႈယၢၵ်ႇၶႂ်ႈပဵၼ်ၼၼ်ႉ မၼ်းမီးၵူႈတီႈၵူႈတၢင်း။ လွင်ႈၵၢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ မၼ်းဢမ်ႇၸႂ်ႈဝႃႈ မီးတီႈပဵၼ်ၵူၼ်းႁိူၼ်း ပဵၼ်ဝုၼ်ၸဝ်ႈဝုၼ်ၸၢင်းၵေႃႈမီး။ ၼႂ်းသႃႇသၼႃႇၵေႃႈမီး။ မၼ်းဢမ်ႇၸႂ်ႈဝႃႈ ပဵၼ်ၵူၼ်းႁိူၼ်းၼင်ႇၵဝ်ႇ။ ပေႃးဝႃႈ ယင်းပႆႇလႆႈ မၵ်ႉတြႃး ၽူဝ်ႇတြႃး တူဝ်တႄႉၵေႃႈ ယင်းၶႂ်ႈလႆႈဢၼ်လီ ဢၼ်ႁၢင်ႈလီ ဢၼ်ၶႅမ်ႉ ဢၼ်လႅပ်ႈ ဢၼ်ၵႂၢင်ႈ ဢၼ်ယႂ်ႇ ဢၼ်ၶႅမ်ႉၶႅမ်ႉလီလီ ၸိူင်ႉၼႆၼင်ႇၵဝ်ႇ။ ပဵၼ်ဝုၼ်ၸဝ်ႈၵေႃႈ မၼ်းၵေႃႈဢမ်ႇၸႂ်ႈဝႃႈ ထၢင်ႇဝႃႈ မၼ်းတေလဵၵ်ႉလိူဝ်ၵူၼ်းႁိူၼ်းၼႆႉ ဢမ်ႇၸႂ်ႈၶႅၼ်းယႂ်ႇလိူဝ်ၵူၼ်းႁိူၼ်းၵေႃႈ မီးတင်းၼမ်ၼင်ႇၵဝ်ႇ။ မၼ်းၵေႃႈ ပေႃးဢမ်ႇႁူႉႁၼ်တၼ်းၸွမ်းမၼ်းၼႆၵေႃႈ လီၵူဝ်လီၵၢၵ်ႇၼင်ႇၵဝ်ႇ။ ၵိလေႇသႃႇလူင်တူဝ်ၼႆႉၼႆႉ မၼ်းဢွၼ်ႁူဝ်ႁဝ်းႁဵတ်းၵူႈၸိူဝ်ႉၵူႈလွင်ႈ၊ မၼ်းဢမ်ႇဝႆႉဝုၼ်ၸဝ်ႈ မၼ်းဢမ်ႇဝႆႉမႄႈၶၢဝ် မၼ်းဢမ်ႇဝႆႉၸဝ်ႈသြႃႇသင်ဢႃႈ၊ မၼ်းဢမ်ႇဝႆႉၸဝ်ႈၵမ်ႇမထၢၼ်းသင်သေတီႈဢႃႈ။ မၼ်းၸူၼ်ၵႂႃႇၵူႈတီႈဢႃႈ၊ မၼ်းသူၼ်းၵႂႃႇၵူႈတီႈဢႃႈ၊ မၼ်းသူၼ်းဢူၵ်းသူၼ်းၸႂ်ဢႃႈ၊ သူၼ်းႁူဝ်ၸႂ်မိူၵ်ႈလိူင်ႇၼႆႉ သူၼ်းတိၵ်းတိၵ်းဢႃႈ။ ႁႃမိူဝ်ႈလိုဝ်ႈသဝ်းပေႃးဢမ်ႇမီးဢႃႈ။ တၼ်းမၼ်းၵမ်းၼိုင်ႈ မၼ်းပေႃးၸူၼ်ၵႂႃႇတၢင်းၼႆႉ ၸူၼ်ၵႂႃႇတၢင်းၼၼ်ႉ တိၵ်းတိၵ်းၵၼ်ၼႃႇ။ မၢင်ၽဝ်ႇမၢင်ပွၵ်ႈ ႁဝ်းလိုမ်းတူဝ်ၵႂႃႇၼႆၵေႃႈ မၼ်းၸူၼ်ႁဝ်းၵႂႃႇ ႁဵတ်းပဵၼ်ၵူၼ်းၸူၼ်လူင်ၼင်ႇၵဝ်ႇၼၼ်ႉ။ ၸူၼ်ႁဝ်းၵႂႃႇ ႁဝ်းပေႃးဢမ်ႇတၼ်းႁူႉတူဝ်ၼင်ႇၵဝ်ႇ။ လီၵူဝ်လီၵၢၵ်ႇတႄႉတႄႉၼင်ႇၵဝ်ႇ။ ၸွင်ႇတေဝႃႈၼင်ႇၼၼ်ၼင်ႇၵဝ်ႇ။ တီႈတႄႉတႄႉမၼ်း ၽြႃးပဵၼ်ၸဝ်ႈၶႂ်ႈသွၼ်ဝႃႈ ၵူႈၸိူဝ်ႉၵူႈလွင်ႈ ဢၼ်တၢင်းတေၶဝ်ႈၵႂႃႇၼိပ်ႉပၢၼ်ႇၼၼ်ႉ ႁဝ်းတေလႆႈပွႆႇသဵင်ႈသဵင်ႈ၊ လုၵ်ႈၵေႃႈဢမ်ႇၵႂႃႇလႆႈ လၢၼ်ၵေႃႈဢမ်ႇၵႂႃႇလႆႈ ႁိူၼ်းႁႃႁဝ်းၸိူၼ်းတၢင်ႇၵေႃႈဢမ်ႇလႆႈ၊ တေႃႈၼင်ႇတူဝ်ႁဝ်းယင်းတေလႆႈၸုၼ်ႉပႅတ်ႈ ၸႂ်ႁဝ်းယင်းတေလႆႈၸုၼ်ႉပႅတ်ႈ မၼ်းလူဝ်ႇဝဝ်ဝဝ် ၼၵ်းၼၵ်းတႄႉ မၼ်းဢမ်ႇလႆႈၼႆ တေလႆႈဝၢင်းပႅတ်ႈသဵင်ႈသဵင်ႈ တၢင်းၵႂႃႇၼိပ်ႉပၢၼ်ႇၼႆႉ။ ပေႃးၼၵ်းတႄႉ ဢမ်ႇၵႂႃႇလႆႈဝႃႈ ႁိူဝ်းဢမ်ႇမိၼ်လႆႈဝႃႈ။ ပေႃးတူဝ်ႁဝ်းဝဝ်ၼႆ ၵႂႃႇလႆႈဝႃႈ ၽြႃးပဵၼ်ၸဝ်ႈဝႃႈ။ ၸွင်ႇတေဝႃႈ ဢၼတ်ႉတၼၼ်ႉၼႃႇ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ် ဢမ်ႇၸႂ်ႈလုၵ်ႈၵဝ် လၢၼ်ၵဝ် လႅၼ်ၵဝ်ၼၼ်ႉၼႃႇ။ တေလႆႈဝၢင်းသဵင်ႈသဵင်ႈ ဝၢင်းတီႈမၢၵ်ႇႁူဝ်ၸႂ်ၵေႃႈ ဢမ်ႇၸႂ်ႈဝၢင်းဢွၵ်ႇသူပ်း၊ ပေႃးဝၢင်းဢွၵ်ႇသူပ်းတႄႉၵေႃႈ ဢမ်ႇၶိုၵ်ႉၼင်ႇၵဝ်ႇ။ မၼ်းၵေႃႈတေပဵၼ်ၵူၼ်းယွင်ႇၼင်ႇၵဝ်ႇ။ သူပ်းတႄႉဝႃႈ ၸႂ်ႁႂ်ႈဝႃႈၵေႃႈ မၼ်းၵေႃႈထုရၢင်ႇၼင်ႇၵဝ်ႇ။ ဢယေးယႂ်ႇၼႆႉ ၸႂ်ၵူၺ်း ၸႂ်ၵူၺ်း ႁဝ်းလူဝ်ႇဝၢင်းလႆႈ။ သူပ်းဢဝ်တူဝ်ႁဝ်းတႄႉ မၼ်းပဵၼ်သလိၵ်ႈၶွင်ၽႂ်ၶွင်မၼ်း ၼၼ်ႉတႄႉ မၼ်းဝႃႈလႆႈ။ ပေႃးၸႂ်ႁဝ်းပဵၼ်ၵေႃႈယဝ်ႉဢႃႈ။ ၼႆႉၼင်ႇၵဝ်ႇ ၼၼ်ႉၼင်ႇၵဝ်ႇ ၵၢၼ်ႁဵတ်းဝိပသ်သၼႃႇၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈတႄႉတႄႉ မၼ်းၽိုၵ်းဝႆႉ ၽြႃးပဵၼ်ၸဝ်ႈသွၼ်ႁႂ်ႈၽိုၵ်းဝႆႉ ၽိုၵ်းဝႆႉ တုၵ်ႉယႃႇပေ တုၵ်ႉၶမႃးၵေႃႈ ယႃႇပေၶီ ၼႆႉ သုၶမႃး ယႃႇပေၸူမ်း ဢၼ်ဝႃႈၼၼ်ႉ။ ဢၼ်ၼႆႉ ၵႂၢမ်းသွင်ၶေႃႈၼႆႉၵေႃႈ လိုၵ်ႉလမ်ႇၶၢမ်ႇၽီႇၼင်ႇၵဝ်ႇ။ ပေႃးႁဝ်းမႃးဝူၼ်ႉၵေႃႈ ပဵၼ်တြႃးတီႈဢၼ်မျၢတ်ႈလွၼ်ႉတွၼ်းၵႄႈတႄႉတႄႉၼင်ႇၵဝ်ႇ ဢၼ်ၼႆႉ။ ၶွင်ဝႃႈ ၶွင်လူၵ်ႈၵမ်ႇၽႃႇလေႃးၵၼႆႉ တုၵ်ႉမႃး တုၵ်ႉၶမႃးသမ်ႉၶီ ၼႆႉ ၸႃႉသမ်ႉၶီ လီသမ်ႉၸူမ်းၼၼ်ႉၼႃႇ။ မၼ်းမိူၼ်ၼင်ႇၵိူဝ်ၼႃႇ သႂ်ႇတိၵ်းတိၵ်းဢဝ်ၵေႃႈ မိူၼ်ၼင်ႇႁဝ်းဝႃႈမႃးၼၼ်ႉၼႃႇ။ တေႃးသၼႆႉ မၼ်းပဵၼ်လွင်ႈသုၶဝေႇတၼႃႇ။ တေႃးသၼၼ်ႉ ဢပျၢတ်ႈသမ်ႉၼမ် ၵူၺ်းၵႃႈသမ်ႉႁၢႆဝႆး။ မၼ်းပေႃႇၵမ်းလႂ်ၵေႃႈ ပဵၼ်ၵမ်းၼၼ်ႉၵေႃႈ ယဝ်ႉၵႂႃႇၵူၺ်းၼင်ႇၵဝ်ႇ။ ၵမ်းၼႆႉ လေႃးၽၼၼ်ႉ လေႃးၽၼၼ်ႉသမ်ႉ တၢင်းၽိတ်းၼႆႉၵေႇ ၵူၺ်းၵႃႈသမ်ႉၼၢၼ်းႁၢႆ။ ပေႃးၶုၵ်းၸႂ်လႆႈမိူဝ်ႈလႂ်ၵေႃႈ ပဵၼ်တုၵ်ႉၶမိူဝ်ႈၼၼ်ႉၼၼ်ႉၼႃႇ။ ၼၼ်ႉမၼ်းပဵၼ်ၼင်ႇၼၼ်ၼင်ႇၵဝ်ႇ။ ၼႆႉႁဝ်းဝႃႈၼႂ်းမရၼ ႁဝ်းၵေႃႈၽိုၵ်းဝႆႉ ၼႂ်းၵၢၼ်တီႈဢၼ်ႁဝ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၶၼ်ႇထႃႇလႄႈ ဢၼ်ယွတ်ႈယဵမ်ႈလိူဝ်ပိူၼ်ႈၼၼ်ႉ မၼ်းပဵၼ်ယွတ်ႈပဵၼ်ပၢႆၼၼ်ႉ ပဵၼ်ၶၼ်ႇထႃႇ။ ၶၼ်ႇထႃႇႁႃႈပိူင်ၼႆႉ ႁိူၼ်းႁႃႈလင်ၼႆႉ ႁဝ်းယႃႇပေတိတ်းမၼ်း။ ယႃႇပေလူင်တူဝ်လိုမ်းၶိင်း ယႃႇပေယူႇဝဝ်ၵိၼ်ဝၢင်း ယႃႇပေသႂ်ႇတိၵ်းတိၵ်း ယႃႇပေသိုဝ်ႉသႂ်ႇတိၵ်းတိၵ်း ၼႂ်းႁေႃၼႂ်းႁိူၼ်း ယႃႇပေႁႂ်ႈမၼ်းၼၵ်းတိၵ်းတိၵ်း ႁႂ်ႈႁဝ်းမေႃဝၢင်းဢဝ်ဢွၵ်ႇ ႁႂ်ႈသႂ်ႇ ႁႂ်ႈဢဝ်ဢွၵ်ႇ ႁႂ်ႈဢဝ်ဢွၵ်ႇၼႂ်းႁိူၼ်းႁႃႈလင်တူဝ်ၼၼ်ႉ ယႃႇပေဢဝ်မႃးသႂ်ႇတိၵ်းတိၵ်း ၼႆႉ ပေႃးႁဝ်းဢွၵ်ႇလႄႈၵေႃႈ ႁဝ်းတေၸုၼ်ႉမၼ်းလႆႈဢႃႈ။ ႁိူၼ်းႁႃႈလင်တူဝ်ၼႆႉ မၼ်းၸုၼ်ႉယၢပ်ႇတႄႉတႄႉၼင်ႇၵဝ်ႇ။ တႃႇတေၸုၼ်ႉႁိူၼ်းႁႃႈလင်လႆႈၼႆႉ မၼ်းၸင်ႇတေပဵၼ်ဢရိယႃႇလႆႈ။ တုၵ်ႉၶတႄႉ မၼ်းတေဢမ်ႇမႃးပေႃးသွင်ဢဝ်။ ဢၼ်ၼႆႉၵေႃႈ ထုၵ်ႇလီၸုၼ်ႉယူႇၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ မၼ်းႁဵတ်းႁၢင်ႈသၢင်ႈပွင်ပၼ်ႁဝ်းတိၵ်းတိၵ်း၊ ထၢင်ႇဝႃႈမၼ်းတေထႃႇဝရ မၼ်းသမ်ႉဢမ်ႇထႃႇဝရ၊ ထၢင်ႇဝႃႈမၼ်းတေမၼ်ႈၵိုမ်း မၼ်းသမ်ႉဢမ်ႇမၼ်ႈၵိုမ်း၊ ထၢင်ႇဝႃႈမၼ်းတေပဵၼ်သုၶ ဢၼ်သိူဝ်းသႃႇၸႂ် တီႈၵတ်းယိုဝ်းသဝ်း တီႈယဵၼ်သိူဝ်းသႃႇၸႂ် သမ်ႉဢမ်ႇပဵၼ်ၼင်ႇၼၼ်၊ သမ်ႉပဵၼ်ဢၼ်တုၵ်ႉၶလွၼ်ႉလွၼ်ႉ၊ ႁႃမိူဝ်ႈပျေႃႇမိူဝ်ႈသိူဝ်း မိူဝ်ႈပျေႃႇ ပေႃးဢမ်ႇမီးတီႈပွၵ်ႈ၊ ၽၵ်းတူတၢင်းၼွၵ်ႈၵေႃႈတုၵ်ႉၶ တၢင်းၼႂ်းၵေႃႈတုၵ်ႉၶ၊ ၶဝ်ႈပဵၼ်လၢႆႁူးၵေႃႈတုၵ်ႉၶလၢႆႁူးၼင်ႇၵဝ်ႇ။ ၼၼ်ႉၼႃႇ ပေႃးႁဝ်းဢဝ်ၶေႃႈတြႃးမႃးထတ်းသၢင်တူၺ်းလီလီၼႆႉ မၼ်းပဵၼ်ၵွင်တုၵ်ႉၶလူင် ထုၵ်ႇလီဢဝ်ဢႃႇယုဢသၢၵ်ႈသၢႆၸႂ်ႁဝ်းၵႂႃႇၽၢၵ်ႇဝႆႉ။ ၽၢၵ်ႇဝႆႉၵေႃႈ မၼ်းၵေႃႈသေၶိင်ႇသေၶၢဝ်းသေယၢမ်း။ ႁဝ်းလူဝ်ႇၽိုၵ်းဝႆႉ မိူဝ်ႈဢမ်ႇပႆႇတၢႆ ၽိုၵ်းတၢႆဝႆႉဢွၼ်တၢင်း။ ၼႆႉၵေႃႈ ပေႃးႁဝ်းႁဵတ်းၸိူင်ႉၼႆ ႁဝ်းတေႁဝ်းႁူမ်ၸူမ်း ၽႂ်ၶႂ်ႈမႃးတူၺ်း ဢမ်ႇမႃးတူၺ်းၵေႃႈယဝ်ႉ ၽႂ်ၶႂ်ႈမႃးၸႂ်ႉ ဢမ်ႇမႃးၸႂ်ႉၵေႃႈ လွင်ႈၶွင်ၶဝ်ဢႃႈ။ မိူၼ်ႁဝ်းယင်းပေႉၸႂ်လႄႈ ႁဝ်းၵေႃႈႁဵတ်းၼႆ ဝႆႉဝၢင်းၵႂႃႇ ၽိုၵ်းဝႆႉၵႂႃႇတိၵ်းတိၵ်း။ ပေႃးယူႇယူႇ ၸႂ်ၶၢတ်ႇမႃးယဝ်ႉၼႆၵေႃႈ ၶိုၼ်ႈၵႂႃႇမိူင်းၽီၵမ်းလဵဝ်ဢႃႈ။ ဢမ်ႇယွၼ်းၵေႃႈတိုၼ်းလႆႈဢႃႈ၊ ဢမ်ႇလူဝ်ႇၵႂႃႇႁဵတ်းတီႈလႂ် ဢမ်ႇလူဝ်ႇၵႂႃႇတူၺ်းတီႈလႂ်ဢႃႈ။ ဢမ်ႇယွၼ်းၵေႃႈ မၼ်းတိုၼ်းလႆႈၵႂႃႇ၊ ဢမ်ႇလူဝ်ႇၵႂႃႇသူးတွင်းမိူင်းၼႆႉ ဝၢၼ်ႈၼႆႉ မိူင်းၼႆႉ တီႈၼႆႈ မႅတ်ႈတီႈၼႆႈ ၶႅမ်ႉဢႃႈ၊ ဢမ်ႇလူဝ်ႇၵႂႃႇသူးတွင်းဢႃႈ။ သိုပ်ႇၶိုၼ်းတူၺ်းၼႂ်းတူဝ်ၸႂ်ႁဝ်းႁင်းၵူၺ်း။ ပေႃးဝႃႈမၼ်းၶၢတ်ႇၵႂႃႇၵေႃႈ တိုၼ်းႁူႉမၢၼ်ႇမၢၼ်ႇဢႃႈ၊ မၼ်းတိုၼ်းၶိုၼ်ႈတၢင်းၼိူဝ်ၵူၺ်း မၼ်းလူင်းတၢင်းတႂ်ႈ။ ဢၼ်ၼႆႉၵေႃႈ သမ်ႉၶိုၼ်းဢဝ်ဝူၼ်ႉၼႆႉ ပဵၼ်တြႃးၵႂႃႇ ထတ်းသၢင်ပဵၼ်ဝိပသ်သၼႃႇၵႂႃႇ။ ဢၼ်ၼႆႉႁွင်ႉဝႃႈ မရၼပိတုၵ်ႉၶႃႇ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး၊ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၼႆႉ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢၼ်ဝႃႈၼၼ်ႉ ဢၼ်ႁဝ်းႁၵ်ႉ ဢၼ်ႁဝ်းမၵ်ႉ ဢၼ်ႁဝ်းၸိူၵ်ႈၼၼ်ႉ သမ်ႉလႆႈၽၢတ်ႇႁဝ်း ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ ၼႆႉၵေႃႈပဵၼ်တုၵ်ႉၶဝႃႈ။ ၼႆႉပဵၼ်ၵႂၢမ်းၽြႃးပဵၼ်ၸဝ်ႈၵေႃႈႁဝ်းဝႃႈ တီႈဝႃႈဝႆႉတူဝ်တုၵ်ႉၶသဵတ်ႈၸႃႇၼၼ်ႉ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ဢမ်ႇႁၵ်ႉမၵ်ႉၸိူၵ်ႈၼၼ်ႉၵေႃႈ ပဵၼ်တုၵ်ႉၶဝႃႈ။ ႁဝ်းဝႃႈ ဢဝ်ဢၼ်ၵူၼ်းဢၼ်ႁၵ်ႉမၵ်ႉၸိူၵ်ႈဢွၼ်တၢင်းဢိတ်းၵွၼ်ႇ။ ႁဝ်းဝႃႈ ၵူၼ်းထွမ်ႇၵႂၢမ်း ၵူၼ်းဝႃႈၵႂၢမ်း ၵူၼ်းတီႈဢၼ်ႁဝ်းႁၵ်ႉ တီႈဢၼ်ဝႃႈငၢႆႈ ႁဝ်းဝႃႈတႄႉတႄႉၵေႃႈ ပေႃးထွမ်ႇၵႂၢမ်းၵေႃႈ ပဵၼ်တုၵ်ႉၶၼင်ႇၵဝ်ႇ၊ ပေႃးလိူဝ်ၵႂၢမ်းၵေႃႈ ၶႅၼ်းတုၵ်ႉၶၼင်ႇၵဝ်ႇ။ ပေႃးထွမ်ႇၵႂၢမ်းၼႆႉၵေႃႈ တုၵ်ႉၶ ၸိုဝ်ႈႁဝ်းဝႃႈ တႅၵ်ႈဝႃႈပဵၼ်လုၵ်ႈပဵၼ်လၢၼ်ႁဝ်းၼႆလႄႈ ပေႃးၶဝ်ႁဵတ်းလီႁဵတ်းသင် ႁဝ်းၵေႃႈၸူမ်း ႁဵတ်းလိၵ်ႈႁဵတ်းလၢႆးပၼ်ၶဝ် သွၼ်လိၵ်ႈသွၼ်လၢႆးပၼ်ၶဝ် ပေႃးၶဝ်ယႂ်ႇတူဝ်မႃးၼႆ ပေႃးၵႂႃႇယႂ်ႇယႂ်ႇမႃး ထိုင်တီႈမၢၵ်ႇမႆႉမၼ်းသုၵ်းမႃးၵေႃႈ ပိူၼ်ႈၶႂ်ႈၵိၼ်ၼင်ႇၵဝ်ႇ။ ႁဝ်းပုၵ်ႇတႄႉၸႂ်ႈယူႇၼႃႇ ႁဝ်းထၢင်ႇဝႃႈ ႁဝ်းပုၵ်ႇဝႃႈ ႁဝ်းတေလႆႈတင်းတူၼ်ႈတႄႉ ဢမ်ႇၸႂ်ႈၼင်ႇၵဝ်ႇ။ တွၼ်ႈၼင်ႇႁဝ်းပုၵ်ႇမၢၵ်ႇမႆႉ တီႈႁေႃႁိူၼ်းႁဝ်းၼႆႉ မၢင်ၽဝ်ႇမၢင်ပွၵ်ႈ ႁဝ်းဢမ်ႇတၼ်းတူၺ်း ပိူၼ်ႈယင်းမႃးလၵ်ႉၵႂႃႇၼင်ႇၵဝ်ႇ။ ၼၼ်ႉၼႃႇ လုၵ်ႈလၢၼ်ႁဝ်းၵေႃႈ ႁဝ်းဢမ်ႇၸႂ်ႈဝႃႈ ၵႂႃႇတူၺ်းလႆႈၵူႈတီႈလူး။ မၼ်းမိူၼ်ၼင်ႇၼၼ်ၼင်ႇၵဝ်ႇ။ ပေႃးမၼ်းလီၵေႃႈ ၵူၼ်းဢမ်ႇၸိူၵ်ႈၵေႃႈ ၽီၵေႃႈယင်းၸိူၵ်ႈၵၼ်ၼႃႇ ႁဝ်းတေဝႃႈႁိုဝ်လႃႇ။ ပေႃးၽၢတ်ႇလိပ်းၼႃႇ ပေႃးၽၢတ်ႇတၢႆၵေႃႈ ၽီၸိူၵ်ႈၵၼ်ၼႃႇ။ မၼ်းတိုၵ်ႉႁႃပဵၼ်ဢယွႆႇဢၼုမ်ႇ မၼ်းတိုၵ်ႉႁဵတ်းလႆႈႁႃလႆႈ တိုၵ်ႉႁၢင်ႈလီႁၢင်ႈငၢမ်း သမ်ႉတၢႆပႅတ်ႈယဝ်ႉ ၼၼ်ႉႁွင်ႉဝႃႈ ၽၢတ်ႇတၢႆ။ ၵူၼ်းၸိူၵ်ႈၵေႃႈ ၽီၸိူၵ်ႈဢႃႈ ၼၼ်ႉပဵၼ်ႁွင်ႉ။ ၵမ်းၼႆႉ ၽၢတ်ႇလိပ်း ပေႃးပဵၼ်လုၵ်ႈယိင်းၵေႃႈ ၵႂႃႇဢဝ်ၶိူၺ်၊ ပေႃးပဵၼ်လုၵ်ႈ ၸၢႆးၵေႃႈ ၵႂႃႇႁဵတ်း ပေႃးပဵၼ်လုၵ်ႈၸၢႆးၵေႃႈ ၵႂႃႇႁဵတ်းၶိူၺ်ပႅတ်ႈၼႄၼႆႉ၊ ပေႃးပဵၼ်လုၵ်ႈယိင်းၵေႃႈ ၵႂႃႇႁဵတ်းပႂ်ႉပႅတ်ႈၼႄၼႆႉၵေႃႈ ပေႃးယဝ်ႉၵေႃႈ မၼ်းၵေႃႈပဵၼ်တုၵ်ႉၶၼင်ႇၵဝ်ႇ။ ပေႃးတေမႃးသွၼ်တူၺ်းလီလီ ဢၼ်တီႈႁဝ်းၵၢၼ်ႉလုမ်းလႃးတူၼ်မၼ်းမႃး ၵမ်းလိုၼ်းသုတ်းမႃး ထိုင်တီႈမၢၵ်ႇသုၵ်းမႃး ပိူၼ်ႈသမ်ႉဝိတ်းၵိၼ်ၼႆႉ ၵူႈၸွင်ႇတေဝႃႈ ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ သမ်ႉလႆႈၽၢတ်ႇယၢၼ်ၵႆႁဝ်းၼႆႉၵေႃႈ ပဵၼ်တုၵ်ႉၶ။ ဢၼ်ၵူၼ်းတီႈဢၼ်ႁဝ်းဢမ်ႇမၵ်ႉ ဢမ်ႇႁၵ်ႉ ဢမ်ႇၸိူၵ်ႈ ဢမ်ႇၶႂ်ႈထူပ်းၶႂ်ႈၺႃး သမ်ႉလႆႈယူႇၸမ်ႁိမ်းႁွမ်းႁဝ်းသေႇသေႇၼႆႉၵေႃႈ ပဵၼ်တုၵ်ႉၶၼင်ႇၵဝ်ႇ။ ၵူၼ်းလိူဝ်ၵမ်းၵေႃႈ တုၵ်ႉၶယွၼ်ႉၶဝ်၊ ၵူၼ်းထွမ်ႇၵမ်းၵေႃႈ တေလႆႈဝႃႈ ပေႃးဢဝ်တူဝ်ဝႃႈတႄႉၵေႃႈ တေသၵ်ႉသႃႇ၊ ပေႃးဢဝ်ၸႂ်လိုၵ်ႉလိုၵ်ႉဝႃႈတႄႉၵေႃႈ ၶႂ်ႈယူႇၸမ်ႁဝ်းၼင်ႇၵဝ်ႇၼႃႇ၊ ပဵၼ်လုၵ်ႈပဵၼ်လၢၼ်ႁဝ်းလူး ႁဝ်းၵၢၼ်ႉလုမ်းလႃးၼႃႇ။ ႁဝ်းၵေႃႈႁဵတ်းၵၢၼ်ယူႇ တင်ႈတႄႇလႂ်ထိုင်လႂ်မႃး တင်ႈတႄႇႁဝ်းႁူႉၵႂၢမ်း တေႃႇထိုင်ထဝ်ႈ ၸမ်ထဝ်ႈၸမ်ၵၢင်မႃးယဝ်ႉၼႆႉ လုၵ်ႈႁဝ်းသမ်ႉ ဢၢပ်ႈတေပေႉတူဝ် ဢၢပ်ႈတေလူလႃလုမ်းလႃးႁဝ်းလႆႈယူႇ ယူႇယူႇသမ်ႉၵႂႃႇပဵၼ်ပိူၼ်ႈၵေႃႈ ပေႃးဢဝ်ၸႂ်လိုၵ်ႉလိုၵ်ႉဝႃႈတႄႉၵေႃႈ ၸႂ်လဵၵ်ႉၼင်ႇၵဝ်ႇ။ ႁဝ်းၵၢၼ်ႉလုမ်းလႃး ပိူၼ်ႈသမ်ႉဢဝ်ၵႂႃႇ။ ၵူၼ်းဢၼ်ႁၵ်ႉဢၼ်မၵ်ႉဢၼ်ၸိူၵ်ႈ သမ်ႉထုၵ်ႇလီယူႇတူၺ်းပေႃႈတူၺ်းမႄႈ သမ်ႉပဵၼ်ၸိူင်ႉၼၼ် သမ်ႉပဵၼ်ၵူၼ်းဢၼ်လိူဝ်ၵမ်းၵူၺ်းၵူၺ်း သမ်ႉမႃးယူႇၸမ် သမ်ႉမႃးပဵၼ်ၸူၼ်ထႅင်ႈၼင်ႇၵဝ်ႇ။ ပေႃးလီဝႃႈတႄႉတႄႉ ပေႃးဢမ်ႇပၼ် သမ်ႉၽိတ်းဢႆႈ ပေႃႉဢႆႈ ဝုပ်ႉဢႆႈ တီႈဢႆႈ လၵ်ႉဢႆႈ ၼႆႉၵေႃႈပဵၼ်တုၵ်ႉၶၶၢၼ်ၸႂ်ပိူင်ၼိုင်ႈ။ ၼႆႉ ၵမ်းၼႆႉ ပေႃးဢမ်ႇပဵၼ်ၸိူင်ႉၼၼ် ႁဝ်းသမ်ႉထၢင်ႇၵမ်းၼႆႉ ဢေႃႈ ပဵၼ်တႄႇဢၵျွင်းဝၼ်းလင်ၵေႃႈ လႆႈႁဵတ်းဝႆႉ ပိူၼ်ႈႁဵတ်းတႂ်ႈႁဵတ်းၼိူဝ်ဝႆႉယဝ်ႉၼႆ။ မိူဝ်ႈၶိင်ႇၶၢဝ်းယၢမ်းၼၼ်ႉတႄႉၵေႃႈ မၼ်းၵေႃႈၵႃႉဢွင်ႇၶႆႈမၼ်း။ ႁဝ်းဝႃႈ လုၵ်ႈႁဝ်းထွမ်ႇၵမ်းဝႃႈၵမ်း ၵူၺ်းပၼ်ၵူၺ်းသင်ႁဝ်းၼႆၵေႃႈ ဝႃႈငၢႆႈထွမ်ႇငၢႆႈႁႃငိုၼ်း။ သင်ဝႃႈယူႇတီႈၵႆသေတႃႉၼႆၵေႃႈ ၵႆႉၽၢၵ်ႇငိုၼ်းၽၢၵ်ႇသင်မႃးပၼ်ႁဝ်းယူႇသေႇသေႇ ႁဝ်းယၢမ်ႈပိုင်ႈဢိင် မၼ်းၵေႃႈလႆႈယၢမ်ႈၸွႆႈႁဝ်းမႃးသေႇသေႇ။ ၵမ်းၼိုင်ႈဝၼ်းၸဝ်ႉၸဝ်ႉမႃး ႁဵတ်းသင်ၵေႃႈ ဢမ်ႇမိူၼ်ဢူၵ်းမိူၼ်ၸႂ်မႃးၼႆၵေႃႈ ႁဝ်းတေတုမ်ႉတိူဝ်ႉမၢၵ်ႇႁူဝ်ၸႂ်။ ႁဵတ်းသင်လႄႈ ဢမ်ႇပဵၼ်မိူၼ်ၼင်ႇၼၼ်ၼႆႉ ၵွပ်ႈပိူဝ်ႈႁဝ်းယုမ်ႇယမ်ဝႃႈ မၼ်းထႃႇဝရႃႉတိၵ်းတိၵ်းၼၼ်ႉၼႃႇ၊ သုၶဢၼ်ပျေႃႇဢၼ်မူၼ်ႈဢၼ်သိူဝ်းၼၼ်ႉ ၵွပ်ႈပိူဝ်ႈႁဝ်းတိတ်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ၼႂ်းလူၵ်ႈလေႃးၵႃႉၼၼ်ႉ ယူႇၵပ်းသုၶသမ်ႉၸူမ်းၼႃႇ၊ ပေႃးသုၶမႃး ပေႃးပျေႃႇမူၼ်ႈသိူဝ်းမႃး သမ်ႉၸူမ်းၼႆႉ၊ ပေႃးတုၵ်ႉၶၶၢၼ်ၸႂ်မႃး သမ်ႉၶီၼႆႉၼႃႇ။ ဢၼ်ၼႆႉ မၼ်းပဵၼ်ၶွင်လူၵ်ႈလူး။ ၵွပ်ႈပိူဝ်ႈႁဝ်းဢမ်ႇႁဵတ်းတြႃး ၵွပ်ႈပိူဝ်ႈဝႃႈႁဝ်းဢမ်ႇပွင်ႇၸႂ်တြႃးၼၼ်ႉၼႃႇ။ ပေႃးပွင်ႇၸႂ်ဝႃႈ ၸႃႉၵေႃႈဢမ်ႇၶီ လီၵေႃႈဢမ်ႇၸူမ်းၼႆတႄႉၵေႃႈ မၼ်းတေၵႂႃႇတုမ်ႉတိူဝ်ႉယဝ်ႉလႃႇ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းထႃႇဝရႃႉ မၼ်းတိုၼ်းမီးၵၢၼ်လႅၵ်ႈလၢႆႈ မီးပျေႃႇၵေႃႈမီးတုၵ်ႉၶ မီးလၢပ်ႈၵေႃႈမီးၶေႃႉ ဢၼ်ပိူၼ်ႈဝႃႈၼၼ်ႉ မၼ်းပဵၼ်ၶွင်ၵူႈၵၼ်ၼႃႇ။ မီးႁၢႆႉၵေႃႈမီးလီ ၼႆၼၼ်ႉၼႃႇ။ ၼႆႉႁဝ်းဢမ်ႇႁၼ်ထိုင်တူဝ်ၼၼ်ႉၼႃႇ။ ၵမ်းၼႆႉႁဝ်းၵႂၢင် ႁဝ်းမေႃႇ ႁဝ်းယွင်ႇ ႁဝ်းဝႃႈ ၵမ်းၼႆႉ ပေႃးပဵၼ်ၸိူင်ႉၼၼ် ထၢင်ႇၵႂႃႇၵူႈၸိူဝ်ႉၵူႈလွင်ႈ ပိူၼ်ႈႁဵတ်းတႂ်ႈႁဵတ်းၼိူဝ်ပၼ်ယဝ်ႉၼႆ ဢဝ် ၵမ်းၼႆႉ ပိူၼ်ႈႁဵတ်းၼႆႁဵတ်းၼိူဝ်ပၼ်ယဝ်ႉ ၵၢမ်ႇဢၼ်ၼႆႉ ဢၼ်ၼႆႉၵႂႃႇႁဵတ်းဢၼ်ၼႆႉ ဢမ်ႇမႅၼ်ႈ ႁဵတ်းဢၼ်ၼၼ်ႉ ဢမ်ႇမႅၼ်ႈယဝ်ႉၼႆ ၵႂႃႇဢဝ် ၵမ်းၼႆႉ ၵမ်းၼႆႉၵေႃႈ မၼ်းလူဝ်ႇ ႁဵတ်းသင် လူဝ်ႇတႆႈတဵၼ်းတႆႈဢၢင်းပၼ်ၼႆ လူဝ်ႇၵႂႃႇႁႃပူႇသလႃႇၼႆ ၼႆၵေႃႈမႃးဢဝ် ၵမ်းၼႆႉ ပဵၼ်ၵိူင်းမိတ်ႉသႃႇတိတ်ႉထိပႅတ်ႈယဝ်ႉ။ ၽြႃးပဵၼ်ၸဝ်ႈသမ်ႉသွၼ်ဝႃႈ ယႃႇပေၵႂႃႇယုမ်ႇၼႆ ႁဝ်းသမ်ႉၵႂႃႇယုမ်ႇ ၼႆၵေႃႈ ၵူဝ်မၼ်းမီးလၢပ်ႈမီးသင်ၼႆ ၵႂႃႇတႆႈတဵၼ်းယတၼႃႇ တီႈပၢင်ႇယႂ်ႇယႂ်ႇလူင်လူင်ဢႃႈ သမ်ႉၵႂႃႇၽဝ်ၽြႃးတင်းၼၼ်ႉၼႆ ထၢင်ႇဝႃႈတေလႆႈပဵၼ်ၵုသူဝ်ႇ မၼ်းပဵၼ်ဢၵုသူဝ်ႇတင်း ဢဝ်တၢင်းၶိတ်းတၢင်းဝူၼ်ႉႁဝ်းပိူင်ႈၵႂႃႇသဵင်ႈသဵင်ႈဢႃႈ ပဵၼ်မိတ်ႉသႃႇတိတ်ႉထိ ၼႆႉၵေႃႈ ပိူဝ်ႈႁဝ်းဢမ်ႇယူႇၼႂ်းတြႃး ႁဝ်းဢမ်ႇဢဝ်တြႃးပဵၼ်ၶဝ်ႈၼႂ်းမၢၵ်ႇႁူဝ်ၸႂ်ၼႆႉ ႁဝ်းၵေႃႈထၢင်ႇၵႂႃႇၵူႈၸိူဝ်ႉၵူႈလွင်ႈၼင်ႇၵဝ်ႇ။ မၼ်းၵေႃႈ ပေႃးမိူဝ်ႈမၼ်းပဵၼ်မႃး ၽႂ်ဢမ်ႇပဵၼ်ၵေႃႈ ဢမ်ႇႁူႉၼင်ႇၵဝ်ႇၼႃႇ။ ၵူၺ်းၵႃႈ ပေႃးႁဝ်းပွင်ႇၸႂ်ၼႂ်းတြႃးၽြႃးပဵၼ်ၸဝ်ႈတႄႉၵေႃႈ တၢမ်သၽႃႇဝ ၵၢမ်ႇၽႂ်ၵၢမ်ႇမၼ်း ဝုၼ်ၽႂ်ဝုၼ်မၼ်း ၵုသူဝ်ႇၽႂ်ၵုသူဝ်ႇမၼ်း ၽႂ်ႁဵတ်းဝႆႉလႆႈၶႃႈၼၼ်ႉၵေႃႈ ၵၢမ်ႇမၼ်းၼႃႇ။ မၼ်းႁဵတ်းလီၵေႃႈ မၼ်းပဵၼ်ၵၢမ်ႇမၼ်း၊ မၼ်းႁဵတ်းႁၢႆႉၵေႃႈ မၼ်းပဵၼ်ၵၢမ်ႇမၼ်းၵူၺ်းၼင်ႇၵဝ်ႇ။ ႁဝ်းၵေႃႈ ဢမ်ႇၸၢင်ႈၵႂႃႇႁဵတ်းသင် ဢမ်ႇၸၢင်ႈၵႂႃႇၸွႆႈၵႂႃႇသင်။ ႁဝ်းၸၢင်ႈပၼ်ႁႅင်းၵေႃႈ ပၼ်ႁႅင်းတူဝ် ပၼ်ႁႅင်းၸႂ်ၵူၺ်းၼင်ႇၵဝ်ႇ။ ၼႆႉ ပေႃးႁဝ်းမေႃဝႆႉဝၢင်းၸႂ်ၼႆၵေႃႈ မၼ်းၵေႃႈပျေႃႇသိူဝ်းသႃႇၸႂ်ႁဝ်း။ ဢၼ်ၼႆႉ တီႈဢၼ်ၶေႃႈတီႈဝႃႈ လႆႈယူႇၵပ်းဢၼ်ၵူၼ်းတီႈဢၼ်ႁၵ်ႉမၵ်ႉၸိူၵ်ႈ ၵေႃႈပဵၼ်တုၵ်ႉၶ။ ၼႆႉ မၢင်ၽဝ်ႇမၢင်ပွၵ်ႈ ႁဵတ်းသင်ၶဝ်ပေႃးဢမ်ႇႁၵ်ႉၵၼ်ၼႆ ပေႃးလုၵ်ႈၵေႃႉၼႆႉႁၢမ်ႈႁၵ်ႉ လုၵ်ႈၵေႃႉၼႆႉႁၢမ်ႈႁၵ်ႉ လၢၼ်ၵေႃႉၼႆႉႁၢမ်ႈႁၵ်ႉ လၢၼ်ၼႆႉၵေႃႉၼႆႉႁၢမ်ႈႁၵ်ႉၼႆ မၼ်းၵေႃႈမေႃပွၵ်ႈပဵၼ်မႃးၼႆ ႁဝ်းၵေႃႈထၢင်ႇၽိတ်းထၢင်ႇပိူင်ႈ။ ဢၼ်ၼၼ်ႉၼႃႇ ယူႇတီႈထၢင်ႇၽိတ်းထၢင်ႇပိူင်ႈသင် မၼ်းပဵၼ်ဢၵျွင်းဝၼ်းလင်ၵၢမ်ႇ ၽႂ်ၵၢမ်ႇမၼ်း ၵၢမ်ႇပေႃႈၵၢမ်ႇမႄႈ ၵၢမ်ႇလုၵ်ႈၵၢမ်ႇလၢၼ်ၼင်ႇၵဝ်ႇ မၼ်းၵေႃႈဢမ်ႇၸွႆႈလႆႈ မဵဝ်းၼင်ႇၼႆၼႆႉ မၼ်းၵေႃႈၵၢမ်ႇၽႂ်ႁဵတ်းၵေႃႈ မၼ်းၶၢမ်ႇၵူၺ်းၼင်ႇၵဝ်ႇ။ ဢၼ်ၼႆႉ ႁဝ်းတေလႆႈတႅပ်းတတ်းၸိူင်ႉၼႆ ၵုသူဝ်ႇလႄႈ ဢၵုသူဝ်ႇ ဢၼ်ဝႃႈၼၼ်ႉ ၽႂ်ႁဵတ်းၵေႃႈ မၼ်းၶၢမ်ႇ။ မၼ်းၵေႃႈ လႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ၸိူၵ်ႈၼၼ်ႉၵေႃႈ ပဵၼ်တုၵ်ႉၶ။ ဢၼ်ၼၼ်ႉၼႃႇ မၼ်းပဵၼ်တြႃးယႂ်ႇတြႃးလူင် ပေႃးႁဝ်းဢဝ်မေႃမႃးဝူၼ်ႉထတ်းသၢင်ၼႂ်းမၢၵ်ႇႁူဝ်ၸႂ် ဢၼ်တီႈၵမ်းပိူၼ်ႈဝႃႈ ပိူၼ်ႈလႃႇ ပိူၼ်ႈထႃႉ ပိူၼ်ႈသႄႉ ပိူၼ်ႈၼႄးၼႆႉ ႁဝ်းဝႆႉပဵၼ်သြႃႇသူမႃးႁဝ်း ဝႆႉပဵၼ်ၶူးႁဝ်း။ ဢၼ်ၼႆႉ ႁဝ်းတေလႆႈၽိုၵ်းဝႆႉၼမ်ၼမ် ၸႂ်ႈဝႃႈ မႃးၽိုၵ်းႁၼ်ၸဵပ်းႁၼ်တုၵ်ႉၶပိူင်လဵဝ် ဢၼ်ပိူၼ်ႈသႄႉပိူၼ်ႈၼႄး ပိူၼ်ႈဝႃႈပိူၼ်ႈၼႃႇလူဝ်ႇ ပိူၼ်ႈဝႃႈၵူႈၸိူဝ်ႉၵူႈလွင်ႈၼၼ်ႉၼႃႇ မၼ်းၵေႃႈဢမ်ႇမၼ်ႈၵိုမ်း ယႃႇပေၵႂႃႇၶီၵပ်းမၼ်း သဵင်ပဵၼ်လီၼၼ်ႉ ယႃႇပေၵႂႃႇၶီ ယႃႇပေဢဝ်မႃးသႂ်ႇၼႂ်းမၢၵ်ႇႁူဝ်ၸႂ် မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ မၼ်းပဵၼ်လႆႈ တီႈလႃႇတီႈဝႃႈတီႈထႃႈတီႈပွင်ႇသေႇသေႇ ၼႆႉ ပေႃးႁဝ်းမေႃဝႆႉဝၢင်းၸႂ်ၵေႃႈ မၼ်းၶႂ်ႈဝႃႈသင် ပိူၼ်ႈၶႂ်ႈႁဵတ်းသင်ၵေႃႈ ယဝ်ႉယႃႇ ဢၼ်တီႈႁဝ်းဢမ်ႇၸိူၵ်ႈ ဢၼ်တီႈႁဝ်းဢမ်ႇၸိူၵ်ႈႁၼ် ၸိူၵ်ႈတူၺ်း ၸိူၵ်ႈၼူမ် ၸိူၵ်ႈၵိၼ် ၵူႈၸိူဝ်ႉၵူႈလွင်ႈၵႃႈႁဝ်းဢႃႈ။ ၼႆႉ ပေႃးဢဝ်မႃးပဵၼ်ႁူဝ်ၶေႃႈတြႃးၼႆႉၵေႃႈ ပဵၼ်ဢၼ်ၼမ် ပဵၼ်တီႈဢၼ်ၶႅမ်ႉၶႅမ်ႉတႄႉတႄႉၼင်ႇၵဝ်ႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉၵေႃႉၼႆႉ မၼ်းၸိူင်ႉႁိုဝ် တေလႆႈဝႃႈႁိုဝ် တီႈၼႆႈမၼ်းၶႅမ်ႉဢႃႈ တီႈၼႆႈမၼ်းၶႅမ်ႉဢႃႈ တီႈၼႆႈသၢင်ႇထုၵ်ႇ တီႈၼႆႈဢမ်ႇသၢင်ႇထုၵ်ႇ မၼ်းမီးတီႈတီႈယူႇ မၼ်းမီးတီႈၸႂ်ႁဝ်း ယူႇတီႈလႂ်ၵေႃႈယဝ်ႉ မၼ်းပူၼ်ႉလႆႈ ပေႃးႁဝ်းႁဵတ်းဝႆႉ ၵႂႃႇတၢင်းလႂ်ၵေႃႈ ဢမ်ႇပူၼ်ႉလႆႈ ဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်ၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ လမ်လူင်းၼိူဝ်လိၼ် လမ်ယူႇၼႂ်းတႂ်ႈလိၼ် ယူႇၼႂ်းထမ်ႈၼႂ်းႁူးၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ ယူႇၼႂ်းၼမ်ႉမႁႃႇသမုတ်ႉတရႃႇၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ။ ႁႃမိူဝ်ႈပူၼ်ႉမၼ်းမီးၼင်ႇၵဝ်ႇ။ ၼႃႇ ၸွင်ႇတေဝႃႈ မၼ်းမီးတီႈမၢၵ်ႇႁူဝ်ၸႂ်တီႈလဵဝ်ၵူၺ်း၊ ထိင်းၸႂ်ႁႂ်ႈလႆႈတီႈလဵဝ်ၼၼ်ႉၵူၺ်း။ ပေႃးမေႃဝႆႉဝၢင်းၸႂ်ၵေႃႈ မၼ်းမႃးပေႃးသွင်။ ပေႃးႁဝ်းပေႉယဝ်ႉၼႆ ႁဝ်းပေႉတီႈၼႆႈၼႆၵေႃႈ တၢၼ်ႇႁဝ်းတေၵႂႃႇတၢင်းၼႃႈ ႁဝ်းတေပေႉတိၵ်းတိၵ်း။ ပေႃးႁဝ်းၵၢၼ်ႉတီႈၼႆႈၼႆၵေႃႈ တၢၼ်ႇႁဝ်းၵႂႃႇတၢင်းၼႃႈၵေႃႈ ၵၢၼ်ႉတိၵ်းတိၵ်းဢႃႈ။ ႁႃမိူဝ်ႈဢၼ်သုၶသိူဝ်းသႃႇၸႂ် မၼ်းဢမ်ႇၸႂ်ႈၵဵဝ်ႇၵပ်းဝႃႈသထၢၼ်တီႈ မၼ်းၵဵဝ်ႇၵပ်းဝႃႈ ၵွပ်ႈပိူဝ်ႈဝႃႈ ယူႇၸိူင်ႉၼင်ႇၼႆ ယူႇၸိူင်ႉၼင်ႇၼႆ ယူႇတီႈၼႆႈလႄႈပဵၼ်ယဝ်ႉၼႆ မၼ်းဢမ်ႇလူဝ်ႇၵႂႃႇထၢင်ႇၽိတ်းထၢင်ႇပိူင်ႈဢဝ်ဝႃႈ မၼ်းပဵၼ်တီႈၸႂ်ႁဝ်းလွၼ်ႉလွၼ်ႉ ပဵၼ်တီႈမၢၵ်ႇႁူဝ်ၸႂ်ႁဝ်းလွၼ်ႉလွၼ်ႉ။ ၵႂႃႇမိူင်းလႂ် ၵႂႃႇယူႇၼႂ်းထိူၼ်ႇၼႂ်းပႃႇၵေႃႈ ဢမ်ႇလွတ်ႈ။ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ယူႇမိူင်းၽီမိူင်းသၢင်ၵေႃႈ ဢမ်ႇလွတ်ႈ။ ပေႃးႁဝ်းဢမ်ႇမေႃဝႆႉဝၢင်းၸႂ် ႁဝ်းဢမ်ႇတတ်းၶၢတ်ႇၼႂ်းတၢင်းၼႆႉတႄႉၵေႃႈ မၼ်းၵေႃႈတေပဵၼ်ယူႇတိၵ်းတိၵ်းဢႃႈ။ မၼ်းတေၼႄး မၼ်းမိူၼ်ၼင်ႇပိူင်တႅၵ်ႈမၼ်းပဵၼ်ႁိုဝ်ဝႃႈ မိူၼ်ၼင်ႇမႃၶီႈႁဝ်ႈဢႃႈ။ မၼ်းၵေႃႈ တူဝ်မၼ်းပဵၼ်ႁဝ်ႈ မၼ်းဢမ်ႇႁူႉၼၼ်ႉၼႃႇ၊ မၼ်းၵေႃႈယူႇတၢင်းဢွၵ်ႇဢႃႈ မၼ်းပဵၼ်တီႈယူႇၼႆႉ ဢမ်ႇၶႅမ်ႉၼႆ ၵမ်းၵႂႃႇတၢင်းတူၵ်းဢႃႈ မၼ်းဢမ်ႇၶႅမ်ႉၼႆ ၵႂႃႇတၢင်းႁွင်ႇဢႃႈ ဢမ်ႇၶႅမ်ႉၼႆ ၵႂႃႇတၢင်းၸၢၼ်းၼႆ ဢမ်ႇၶႅမ်ႉၼႆ။ မၼ်းၵေႃႈၼႄဝႃႈ မၼ်းပဵၼ်တီႈယူႇတီႈတႄႉၼၼ်ႉ တီႈတႄႉၸႂ်မၼ်းပဵၼ် မၼ်းဢမ်ႇႁူႉၼၼ်ႉၼႃႇ၊ မၼ်းပဵၼ်ၼင်ႇၼၼ်ၼင်ႇၵဝ်ႇ မိူၼ်ၼင်ႇမႃၶီႈႁဝ်ႈဢႃႈ ဢမ်ႇႁူႉဝႃႈတူဝ်ၸဝ်ႈၵဝ်ႇပဵၼ်ႁဝ်ႈ သမ်ႉၵႂႃႇၼႄဝႃႈတီႈမၼ်းလီ။ ဢၼ်ၼႆႉ ႁဝ်းတေလႆႈတိုၵ်းႁႂ်ႈပေႉႁႂ်ႈလႆႈ ၼႂ်းတၢင်းတုၵ်ႉၶၶၢၼ်ၸႂ် ဢၼ်ႁဝ်းဢမ်ႇၶႂ်ႈထွမ်ႇၶႂ်ႈငိၼ်း ဢၼ်ႁဝ်းဢမ်ႇၸိူၵ်ႈထူပ်းၸိူၵ်ႈၺႃးၼၼ်ႉၼႃႇ ဝႆႉပဵၼ်ဝႃႈမၼ်းပဵၼ်တြႃးလူင်ႁဝ်း မၼ်းမၼ်ႈၵိုမ်းၼင်ႇၵဝ်ႇ ဢၼ်ႁဝ်းဢမ်ႇၶႂ်ႈထူပ်းၶႂ်ႈၺႃး မၼ်းၶႂ်ႈတုၵ်ႉၶၢၼ်ၸႂ်မႃးတၢၼ်ႇႁိုဝ်ၵေႃႈဢမ်ႇၶီ ႁူမ်ၸူမ်းမႃးလႄႈ ႁပ်ႉတွၼ်ႈမၼ်းသေႇသေႇ ၶႂ်ႈမႃးမိူဝ်ႈလႂ် ၶၢဝ်းယၢမ်းလႂ်ၵေႃႈ တိုၼ်းဢမ်ႇၵူဝ်လႃးလႃး။ တေလႆႈဝႆႉၸႂ်ႁတ်းႁတ်းႁၢၼ်ႁၢၼ်ၸိူင်ႉၼႆ။ လွင်ႈလီလႄႈလွင်ႈႁၢႆႉ မၼ်းတိုၼ်းပႃးၸွမ်းၵၼ်။ လီမၼ်း ႁဝ်းတေလႆႈမၵ်းမၼ်ႈဝႃႈၸိူင်ႉႁိုဝ်လႃႇ။ ပေႃးဝႃႈမီးတုၵ်ႉၶၼႆ သုၶတိုၼ်းမီး။ ပေႃးဝႃႈမီးသုၶၼႆ တုၵ်ႉၶမၼ်းတိုၼ်းၵိူတ်ႇ ဢမ်ႇဝႆႉဝၢင်းၸႂ်လႆႈ။ ပေႃးႁဝ်းယိူၼ်ႉတုၵ်ႉၶၵေႃႈ တေထိုင်သုၶ။ ပေႃးႁဝ်းယိူၼ်ႉ ပေႃးႁဝ်းတိတ်းၸွမ်းသုၶၼႆၵေႃႈ ႁဝ်းၵေႃႈတေပဵၼ်လေႃးၽတိုၼ်းယႂ်ႇၶိုၼ်ႈ။ ၸင်ႇတေဝႃႈ မၼ်းမီးသွင်ၶေႃႈ ဢၼ်တီႈႁဝ်းဝႃႈၼၼ်ႉၼႃႇ။ တုၵ်ႉၶတီႈမၼ်းပေႃႇမႃးၼႆႉၵေႃႈ ယႃႇပေၵူဝ် ယႃႇပေၼႅတ်ႈၶၢၼ်ၸႂ်ၶီၸႂ်တိူဝ်ႉ။ တေလႆႈႁူမ်ၸူမ်းႁပ်ႉတွၼ်ႈမၼ်း ၽိုၵ်းဝႆႉၼမ်ၼမ်။ ဢၼ်တီႈဢမ်ႇၶႂ်ႈထူပ်းၶႂ်ႈႁၼ်ၼႆႉ တေလႆႈၽိုၵ်းဝႆႉၼမ်ၼမ်၊ တေလႆႈမေႃဝႆႉဝၢင်းၸႂ် ႁူမ်ၸူမ်းႁပ်ႉတွၼ်ႈယူႇသေႇသေႇ။ မၼ်းမႃးၼႆႉ ႁဝ်းယင်းသွၵ်ႈႁႃႁႂ်ႈမၼ်းမႃးဢဝ်ၼူၼ်ႉ ၽွင်းယၢမ်းလဵဝ် တီႈႁဝ်းၼင်ႈတြႃးမိူဝ်ႈလဵဝ်ၼႆႉ ၼင်ႈႁၼ်ၸဵပ်း ၼင်ႈႁၼ်တြႃးၼၼ်ႉၼႃႇ ႁဝ်းႁႃၸဵပ်းႁၼ်တုၵ်ႉၶၼၼ်ႉၼႃႇ။ သီႇတီႈမၼ်းမႃး ႁဝ်းပေႃးႁႃယဝ်ႉၼႆႉ တႄႇပေႃးမၼ်းမႃးၼႆႉ ၶႅၼ်းလီၼႃႇ ႁဝ်းတေၵႂႃႇ ႁဝ်းၵေႃႈဢမ်ႇလူဝ်ႇၵႂႃႇသေၶၢဝ်းယၢမ်းမၼ်းႁၢႆ သီႇတီႈမၼ်းမႃးယဝ်ႉၼႃႇ ဢၼ်ၼၼ်ႉၼႃႇ မၼ်းပဵၼ်တြႃးလိပ်းၵမ်းလဵဝ်။ ၼႆႉ ပေႃးႁဝ်းမေႃယိူၼ်ႉၶၼ်ႇတီႇ ယိူၼ်ႉမႆႉမၢၵ်ႇႁူဝ်ၸႂ်လႆႈ သူပ်းႁဝ်းၵေႃႈတေဢမ်ႇလၢတ်ႈ တူဝ်ႁဝ်းၵေႃႈဢမ်ႇႁဵတ်း။ ပေႃးဢမ်ႇပဵၼ်ၸိူင်ႉၼၼ် ပေႃးႁဝ်းဢမ်ႇယိူၼ်ႉ တၢင်းဝူၼ်ႉႁဝ်းလႆႈ တၢင်းလၢတ်ႈႁဝ်းဢမ်ႇယိူၼ်ႉလႆႈ တၢင်းႁဵတ်းႁဝ်းဢမ်ႇယိူၼ်ႉလႆႈၼႆႉ မၼ်းယဝ်ႉဢီႈပွၵ်ႈ ၵႂႃႇတိၵ်းတိၵ်း ၼိပ်ႉၸႃႉၵၼ်ၵႂႃႇ ၵႂႃႇမႃးမႃး။ မိူဝ်ႈႁဝ်းပေႉပိူၼ်ႈၵေႃႈမီး မိူဝ်ႈပိူၼ်ႈပေႉႁဝ်းၵေႃႈမီး။ ၵမ်းပိူၼ်ႈပဵၼ်သိူဝ် ႁဝ်းပဵၼ်ဝူဝ်း၊ ၵမ်းပိူၼ်ႈပဵၼ်ဝူဝ်း ႁဝ်းပဵၼ်သိူဝ်၊ ၵမ်းပိူၼ်ႈပဵၼ်ၼူ ႁဝ်းပဵၼ်မႅဝ်း၊ ၵမ်းပိူၼ်ႈပဵၼ်မႅဝ်း ႁဝ်းပဵၼ်ၼူ။ ၵုမ်ႇၵၼ်ၵိၼ်ၵၼ်ၵႂႃႇ ၵိၼ်ၵၼ်မႃး ပေႉၵၼ်ၵႂႃႇ ပေႉၵၼ်မႃးၼႆႉ ႁႃမိူဝ်ႈယဝ်ႉမိူဝ်ႈသုတ်းဢမ်ႇမီး။ သင်ႇသရႃႇၼႆႉ မၼ်းယၢဝ်းယၢဝ်း မၼ်းယၢဝ်းၼႃႇ ႁႃမိူဝ်ႈသုတ်းမိူဝ်ႈတိူၵ်ႈဢမ်ႇမီး သင်ႇသရႃႇၼၼ်ႉ။ ယၢင်ႇၵိူဝ်ၵေႃႈ ဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈဢႃႈ ပေႃးမၼ်းတတ်းၵမ်းလဵဝ်။ တႃႇတေတတ်းမၼ်းၼႆႉ မၼ်းပဵၼ်လွင်ႈပိူင်ၼိုင်ႈဢၼ်လဵဝ်ဢႃႈ။ တုၵ်ႉၶမၼ်းပေႃႇမႃးၵေႃႈ ယႃႇပေၶီ၊ သုၶမၼ်းပေႃႇမႃးၼႆႉၵေႃႈ ယႃႇပေၸူမ်းၼၼ်ႉၼႃႇ။ ႁႂ်ႈႁဝ်းပွင်ႇၸႂ်သွင်ၶေႃႈသွင်ဢၼ်ၼႆႉ မၼ်းပျေႃႇမၼ်းမူၼ်ႈမၼ်းသိူဝ်းမႃးၼႆႉ ယႃႇပေၵုမ်ႇၵႂႃႇလိုမ်းၼူဝ်ႉလူင်တူဝ်လိုမ်းၶိင်းဝႃႈ ဢၼ်ႁဝ်းပျေႃႇႁဝ်းသိူဝ်းယူႇၽွင်းယၢမ်းလဵဝ်ၼႆႉ ဝၼ်းၼိုင်ႈၸဝ်ႉၸဝ်ႉႁဝ်းတေတုၵ်ႉၶ။ ဢၼ်ႁဝ်းၽၢၼ်ယူႇၼႆႉ ဝၼ်းၼိုင်ႈၸဝ်ႉၸဝ်ႉ ပေႃးႁဝ်းၶတ်းၸႂ် ႁဝ်းတေမီး။ ဢၼ်ႁဝ်းမီးယူႇၼႆႉၼႆႉ ႁဝ်းလူဝ်ႇလႆႈဝႆႉသတိ ယႃႇပေမီးၵႂၢမ်းပမႃႇတၼင်ႇၵဝ်ႇ ၵမ်းပေႃးယဝ်ႉ ႁဝ်းတေၽၢၼ်ၼႆႉ။ မိူၼ်ၼင်ႇဝႃႈ ၵိၼ်ၵိၼ် ၸၢႆႇၸၢႆႇ ပေႃးဢမ်ႇႁႃၵေႃႈသဵင်ႈ၊ ၸၢႆႇၸၢႆႇၸၢႆႇ ၵိၼ်ၵိၼ်ၸၢႆႇၸၢႆႇ ဢမ်ႇႁႃၵေႃႈသဵင်ႈ။ မၼ်းပဵၼ်ၼင်ႇၼၼ်တိၵ်းတိၵ်း။ ပေႃးႁဝ်းလႆႈဝၼ်းၼိုင်ႈ ၶႃႈၼႆႉ ႁဝ်းသမ်ႉ ႁဝ်းလႆႈဝၼ်းၼိုင်ႈႁဵင် ႁဝ်းသမ်ႉၵိၼ်ဝၼ်းၼိုင်ႈ 1500 ၼႆၵေႃႈ မၼ်းၵေႃႈယွမ်းတိၵ်းတိၵ်းဢေႃႈ။ မၼ်းတေယဝ်ႉမိူဝ်ႈသုတ်းမိူဝ်ႈလႂ်ၵေႃႈ ၼႆႉ သင်ႇသရႃႇၶွင်ယိုၼ်းယၢဝ်း မၼ်းယိုၼ်းယၢဝ်းပေႃးတၼ်းၼႆႉ ၵွပ်ႈပိူဝ်ႈဝႃႈ ႁဝ်းဢမ်ႇယိူၼ်ႉတၢင်းတုၵ်ႉၶလႆႈၼႆႉ ပေႃးတေသပ်းလႅင်းၼႆႉ မၼ်းယၢဝ်းမၼ်းၵႆၼႃႇ ႁႃတီႈဝႃႈမၼ်းဢမ်ႇမီးဢႃႈ။ ၼႆႉ ပေႃးပွင်ႇၸႅင်ႈလႅင်းၸႂ်လီလီၵေႃႈ ဢဝ်မႃးပဵၼ်ၶေႃႈတြႃးသွၼ်ႁဝ်းၵေႃႈ တေလႆႈဝႃႈလီတႄႉတႄႉၼင်ႇၵဝ်ႇ။ ပေႃးႁဝ်းယိူၼ်ႉလႆႈတုၵ်ႉၶတၢင်းၶၢၼ်ၸႂ်ၼမ်တၢၼ်ႇႁိုဝ်ၵေႃႈ ၼၼ်ႉမၼ်းပဵၼ်သႅင်လီတႃႇတူဝ်ႁဝ်း ပဵၼ်ယႃႈယႃလီတႃႇတူဝ်ႁဝ်းဢႃႈ။ ပေႃးဝႃႈမၼ်းပဵၼ်သႅင်လီ ယႃႈယႃလီတေႃႇတူဝ်ႁဝ်းၼႆႉ ႁဝ်းဢမ်ႇၵူဝ်တၢင်းတၢႆ ႁဝ်းဢမ်ႇၵူဝ်တၢင်းၸဵပ်းတၢင်းမႆႈတၢင်းၶႆႈတၢင်းၼၢဝ် ပဵၼ်ယၢင်ႇမႃးၼိုင်ႈဢိတ်းၼိုင်ႈဢေႇၵေႃႈ ႁဝ်းတေမီးတၢင်းယိူၼ်ႉတၢင်းဢူတ်းၵၼ်ႈလႆႈ။ မိူဝ်ႈမၼ်းယင်းတိုၵ်ႉပေႃႇပဵၼ်ၼၼ်ႉ ႁဝ်းၵေႃႈတေလႆႈသိူဝ်းသႃႇၸႂ်လႆႈ တူဝ်ႁဝ်းၵေႃႈတေဢမ်ႇမႆႈ လုၵ်ႈလၢၼ်ႁဝ်းၵေႃႈတေဢမ်ႇမႆႈယွၼ်ႉႁဝ်းၼႆႉ ပေႃးႁဝ်းမေႃဝႆႉဝၢင်းၸႂ်။ ၵွပ်ႈပိူဝ်ႈဢၼ်ႁဝ်းဢမ်ႇဝႆႉဝၢင်းၸႂ် ဢမ်ႇမီးတၢင်းယိူၼ်ႉဢူတ်းၵၼ်ႈလႆႈၵေႃႈ တူဝ်ႁဝ်းၵေႃႈတုၵ်ႉၶ လုၵ်ႈလၢၼ်ႁဝ်း ၵူၼ်းႁိမ်းႁွမ်းႁဝ်းၵေႃႈတုၵ်ႉၶ ၵွပ်ႈပိူဝ်ႈဢမ်ႇမေႃဝႆႉဝၢင်းၸႂ်လႆႈ။ ၵူၼ်းႁဝ်းၼႆႉၵေႃႈ မၼ်းၵေႃႈဢမ်ႇမိူၼ်ၵၼ်ၼင်ႇၵဝ်ႇ ၵေႃႈၸၢင်ႈႁဵတ်းၸိူင်ႉႁိုဝ်လႃႇ။ မၼ်းၵေႃႈ သတိဝႃႈ ၵူၼ်းႁဝ်းၵူႈၵေႃႉၵေႃႉ ဢၼ်ဝႃႈဢမ်ႇႁဵတ်းၽိတ်းမႃးၼႆႉ ဢမ်ႇမီးႁေၵေႃႉ။ ၵွပ်ႈပိူဝ်ႈဝႃႈ ၽိတ်းယဝ်ႉဢႃႈ ၸင်ႇတေမႃးႁႃလၢင်ႉတၢင်းၽိတ်းၸဝ်ႈၵဝ်ႇၼၼ်ႉၼႃႇ။ တီႈႁဝ်းမႃးႁဵတ်းဝိပသ်သၼႃႇၼၼ်ႉ လၢင်ႉတၢင်းၽိတ်းတၢင်းဢမ်ႇလီၸဝ်ႈၵဝ်ႇဢွၵ်ႇၼမ်ၼမ်။ ပေႃးမၼ်းသႂ်မႃးမိူဝ်ႈလႂ်ၵေႃႈ မၼ်းတေၶဝ်ႈမိူဝ်ႈၼၼ်ႉၼႃႇ ၼိပ်ႉပၢၼ်ႇမၼ်းဝႃႈၼၼ်ႉ။ ၶွင်ဝႃႈမၼ်း ႁဝ်းႁဵတ်းဢမ်ႇလီၼၼ်ႉၼႃႇ ႁဝ်းတေလႆႈမႃးႁႃလွင်ႈလီယူႇတိၵ်းတိၵ်း ဢဝ်ပႅတ်ႈလွင်ႈဢမ်ႇလီယူႇတိၵ်းတိၵ်းၼၼ်ႉၼႃႇ ႁဝ်းၵေႃႈႁဵတ်းလွင်ႈလီယူႇတိၵ်းတိၵ်းၼႃႇ။ ဢၼ်ၼႆႉ ၵၢၼ်ႁဝ်းႁဵတ်းတြႃးၼႆႉ မၼ်းပဵၼ်ၼင်ႇ ႁဝ်းလၢင်ႉသုၵ်ႈသီလွင်ႈတၢင်းဢမ်ႇလီ ယဝ်ႉၵေႃႈ တႃႇမၼ်းတေၶဝ်ႈၵႂႃႇလွင်ႈတၢင်းလီၼႆ ဝႃႈၸိူင်ႉၼၼ်။ ဢၼ်ၼႆႉ ႁဝ်းသပ်းလႅင်းၼႂ်းလွင်ႈဢၼ်ႁၵ်ႉ လႄႈ သမ်ႉလႆႈၽၢတ်ႇယၢၼ်ၵေႃႈ ပဵၼ်တုၵ်ႉၶ။ ဢၼ်ဢမ်ႇႁၵ်ႉ သမ်ႉလႆႈယူႇၸမ်ၼႆၵေႃႈ ပဵၼ်တုၵ်ႉၶ။ ၼႆႉၵေႃႈ မၼ်းပဵၼ်ၶေႃႈသွၼ်တြႃး လၢႆၸိူဝ်ႉလၢႆလွင်ႈ ႁဝ်းမႃးဝူၼ်ႉတူၺ်းလီလီ။ ၵမ်းၼႆႉမႃးၼႆႉ ႁဝ်းသမ်ႉတေမီးၵၢမ်ႇလီလႄႈ ၵၢမ်ႇႁၢႆႉ မၼ်းတေၵႂႃႇၸွမ်းႁဝ်းၼၼ်ႉၼႃႇ။ ႁဝ်းႁဵတ်းၵၢမ်ႇလီၵေႃႈ မၼ်းတေၵႂႃႇၸွမ်းႁဝ်း၊ ႁဵတ်းၵၢမ်ႇႁၢႆႉၼႆၵေႃႈ မၼ်းတေၵႂႃႇၸွမ်းႁဝ်းၵူၺ်းၼင်ႇၵဝ်ႇ။ ဢၼ်ၼႆႉ ၼႂ်းသႃႇသၼႃႇၼႆႉ လႆႈဝႃႈပဵၼ်လၵ်းယႂ်ႇတႄႉတႄႉၼင်ႇၵဝ်ႇ။ ၽႂ်ႁဵတ်းလီၵေႃႈလႆႈလီ၊ ၽႂ်ႁဵတ်းႁၢႆႉၵေႃႈလႆႈႁၢႆႉၼႆ။ မၢင်ၽဝ်ႇမၢင်ပွၵ်ႈ မၼ်းၵေႃႈတေမီးၶေႃႈထၢမ်ၼႂ်းမၢၵ်ႇႁူဝ်ၸႂ်ဝႃႈ ႁဝ်းၵေႃႈႁဵတ်းလီမႃးတင်ႈတႄႇလဵၵ်ႉထိုင်ထဝ်ႈမႃးၵေႃႈ ဢမ်ႇႁၼ်တၢင်းလီပွၵ်ႈၼႆ။ ၵုမ်ႇၵႃႈပၼ်ပၼ်ပိူၼ်ႈယူႇ ႁဝ်းပေႃးဢမ်ႇမီးပွၵ်ႈၼႆ။ ပိူၼ်ႈဝႃႈႁဵတ်းလွင်ႈတၢင်းလီလီၼႆၵေႃႈ ႁဝ်းပေႃးဢမ်ႇႁၼ်ၽွၼ်းမၼ်းသေဢိတ်းဢေႃႈၼႆ။ မၼ်းၵေႃႈၸၢင်ႈမီးၼင်ႇၵဝ်ႇ။ တူၺ်းလူး ဢၼ်ပိူၼ်ႈႁဵတ်းဢမ်ႇလီ ယႃႉပိူၼ်ႈၵဝ်းပိူၼ်ႈၼႆ ႁဝ်းဝႃႈႁဵတ်းလွင်ႈမိူၵ်ႈမိူၵ်ႈလိူင်ႇလိူင်ႇ ႁဵတ်းၵႂႃႇၵူႈၸိူဝ်ႉၵူႈလွင်ႈ သိၼ်ယင်းဢမ်ႇတွၼ်ႉဢဝ်ဢီႈပွၵ်ႈ ဝတ်ႉဝႃးယင်းဢမ်ႇတွၼ်ႉၼွၼ်းဢီႈပွၵ်ႈ ႁဵတ်းပေႉပေႉလီပေႉ မီးငိုၼ်းမီးၶမ်းၼႆ။ ၼႆႉမၼ်းၵေႃႈၸၢင်ႈမေႃမီးမႃးၼင်ႇၵဝ်ႇ။ မိူၼ်ၼင်ႇႁဝ်းဝႃႈမႃးတင်ႈတႄႇငဝ်ႈႁူဝ်လူႇမၼ်းၼၼ်ႉၼႃႇ မၼ်းပဵၼ်ဢၵျွင်းဝၼ်းလင် ပိူၼ်ႈႁဵတ်းဝႆႉၼၼ်ႉ ပိူၼ်ႈႁဵတ်းတၢင်းလီဝႆႉၼမ် ဢွၼ်တၢင်းၸၢတ်ႈလင်ပၢၼ်ၵွၼ်ႇ ၵေႃႈမၼ်းလႆႈမႃးႁပ်ႉၽွၼ်းလီမၼ်း ဢွၼ်တၢင်းၼႆႉၵွၼ်ႇ။ ၵူၺ်းၵႃႈ ပေႃးဝႃႈမၼ်းႁဵတ်းၼႂ်းၸၢတ်ႈၼႆႉၼႆၵေႃႈ ႁဵတ်းလွင်ႈဢမ်ႇလီၵေႃႈ မၼ်းသမ်ႉႁဵတ်းပိုၼ်းမၼ်းၶိုၼ်း ပိုၼ်းလီၶိုၼ်းၼင်ႇၵဝ်ႇ မၼ်းႁၢႆၵႂႃႇတၢင်းလႂ် မၼ်းတေလႆႈႁပ်ႉမၼ်းမၼ်း။ ႁဵတ်းပိုၼ်းလီဝႆႉၵေႃႈ ယႃႇပေၵိၼ်ၼႅင် မၼ်းတိုၼ်းတေလႆႈႁပ်ႉမၼ်းမၼ်း။ ဝၼ်းၼိုင်ႈၸဝ်ႉၸဝ်ႉ ၸၢတ်ႈၼႆႉဢမ်ႇလႆႈႁပ်ႉ ၸၢတ်ႈၼႃႈတိုၼ်းတေလႆႈႁပ်ႉမၼ်းမၼ်း။ ႁႂ်ႈႁဝ်းၶုၵ်းၸႂ်လႆႈယူႇသေႇသေႇ မိူၼ်ၼင်ႇၶုၼ်ၶမ်းၽြႃးပဵၼ်ၸဝ်ႈႁဝ်းဝႃႈဝႆႉၼၼ်ႉၼႃႇ။ ဢၼ်ၼႆႉၵေႃႈပဵၼ်လီ ဢဝ်မႃးဝူၼ်ႉယူႇၼႂ်းမၢၵ်ႇႁူဝ်ၸႂ်ယူႇတိၵ်းတိၵ်းၵူၺ်းၼင်ႇၵဝ်ႇ။ ဢၵုသူဝ်ႇၵဝ်ႇတီႈယၢမ်ႈႁဵတ်းမႃးၼႆႉ ယႃႇပေႁဵတ်းၼႆႉ။ ဢၵုသူဝ်ႇမႂ်ႇတီႈဢမ်ႇယၢမ်ႈပႆႇႁဵတ်းၼၼ်ႉ ဢမ်ႇပႆႇယၢမ်ႈႁဵတ်းၼၼ်ႉ ယႃႇပေႁဵတ်းၼႆႉ။ ၵုသူဝ်ႇမႂ်ႇတီႈဢမ်ႇပႆႇလႆႈတူၺ်းၼၼ်ႉ ၶတ်းၸႂ်ႁႂ်ႈမၼ်းလႆႈၼႆႉ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်။ ၵုသူဝ်ႇၵဝ်ႇတီႈဢၼ်ႁဝ်းႁႃလႆႈၵျၢင်ႉတိုဝ်းၵမ်ဝႆႉၼၼ်ႉ ယႃႇပေလူင်လိုမ်း ႁႂ်ႈပႂ်ႉပႃးတူဝ်သေႇသေႇၼႆႉ။ ၸွင်ႇလီဝႃႈ ယႃႇပေၵိုတ်းၽိတ်းၵိၼ်ၼႅင် တီႈႁဝ်းလႆႈႁဵတ်းလွင်ႈတၢင်းလီဝႆႉတႄႉၵေႃႈ မၼ်းႁၢႆၵႂႃႇတၢင်းလႂ်ၼင်ႇၵဝ်ႇ။ ႁဝ်းႁဵတ်းလွင်ႈတၢင်းလီ ဢၼ်ႁဝ်းမႃးႁဵတ်းယူႇ ၼႂ်းၽဝၸၢတ်ႈပၢၼ်ၼႆႉၼႆႉၵေႃႈ မၼ်းပဵၼ်ပိုၼ်းႁဝ်း တေလႆႈႁဵတ်းပိုၼ်းႁဝ်းဝႆႉ။ တႃႇၶဝ်မႃးလႆႈၵၢမ်ႇလီ ၼႂ်းၸၢတ်ႈၼႆႉၵေႃႈ ပဵၼ်ၸၢတ်ႈၼႆႉၵူၺ်းၼင်ႇၵဝ်ႇ။ ပေႃးသုတ်းၸူဝ်ႈၸၢတ်ႈၼႆႉ ၶဝ်ၵိၼ်ဢုၵ်ႉၸႃႇ တၢင်းလင်ၶဝ်မူတ်းယဝ်ႉၵေႃႈ ၶဝ်ၵေႃႈတေလႆႈႁပ်ႉယူႇၼင်ႇၵဝ်ႇ။ လွင်ႈလီလႄႈလွင်ႈႁၢႆႉၵေႃႈ မၼ်းၵေႃႈဢမ်ႇလွတ်ႈၽႂ်။ တၢင်းလီၼႆႉ မၼ်းဢမ်ႇလူင်ၸဝ်ႈ မၼ်းၵေႃႈတိုၼ်းတေႁွတ်ႈၸွတ်ႇထိုင်။ တၢင်းႁၢႆႉၵေႃႈ ဢမ်ႇလူင်ၸဝ်ႈၼင်ႇၵဝ်ႇ။ ၼႆႉ ယႃႈယႃလီပုၼ်ႈတႃႇတူဝ်ၸႂ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းႁဝ်း။ ၼႆႉၵေႃႈ ၸွင်ႇလီဝႃႈ ၵၢမ်ႇလီလႄႈၵၢမ်ႇႁၢႆႉ မၼ်းတိုၼ်းမႃးၸွမ်းၵၼ်ၼႃႇ။ ၼႆႉ မၼ်းၵေႃႈဢမ်ႇလွတ်ႈလႆႈ ၼႂ်းၽဝၸၢတ်ႈၼႆႉ ယဝ်ႉဢမ်ႇၵႃး ၸၢတ်ႈၼႃႈၵေႃႈ တေပဵၼ်ၼင်ႇၼၼ်ၼင်ႇၵဝ်ႇ။ ၼႃႇ။ ၵူၺ်းၵႃႈ ၼႂ်းၽဝတီႈဢၼ်ႁဝ်းလႆႈမႃးၵျၢင်ႉၶိုဝ်းၵမ် ဝိပသ်သၼႃႇၼႆႉ ႁဝ်းတေလႆႈတတ်းၽဝ တတ်းၵၢမ်ႇ တတ်းထိုင်ၵၢမ်ႇလီၵၢမ်ႇႁၢႆႉၼၼ်ႉၼႃႇ ၼိပ်ႉပၢၼ်ႇၼၼ်ႉဝႃႈၼၼ်ႉ။ ၵူၺ်းၵႃႈ မိူဝ်ႈယၢမ်းပႆႇလႆႈသုင်သုတ်းတိူဝ်ႉၼႆႉၵေႃႈ တေလႆႈႁဵတ်းၵၢမ်ႇလီၼမ်ၼမ် ႁဵတ်းၵုသူဝ်ႇလွင်ႈတၢင်းလီၼမ်ၼမ် ၼႃႇ။ တၢင်းလီၼႆႉ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈဢႃႉ တင်ႈတႄႇ ဝႃႈႁိုဝ်လႃႇ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ၵုသူဝ်ႇဢၼ်လႂ်ၵေႃႈ ပဵၼ်လွင်ႈတၢင်းလီသဵင်ႈသဵင်ႈၼင်ႇၵဝ်ႇ ၵေႃႈႁဵတ်းဝႆႉၼမ်ၼမ်။ မိူဝ်ႈႁဝ်းဢမ်ႇပႆႇထဝ်ႈၵေႃႈ ၶတ်းၸႂ်ႁဵတ်းတြႃးတိၵ်းတိၵ်း၊ မိူဝ်ႈႁဝ်းဢမ်ႇမီးၸဵပ်းမႆႈၶႆႈၼၢဝ် ၶတ်းၸႂ်ႁဵတ်းတြႃးတိၵ်းတိၵ်း၊ မိူဝ်ႈႁဝ်းဢမ်ႇပႆႇတၢႆတိူဝ်ႉၵေႃႈ ၽိုၵ်းတၢႆဝႆႉတိၵ်းတိၵ်း ၼႃႇ။ ပေႃးတေဝႃႈ မိူဝ်ႈႁဝ်းဢမ်ႇပႆႇၵႄႇ ၽိုၵ်းၵႄႇဝႆႉတိၵ်းတိၵ်း၊ မိူဝ်ႈႁဝ်းဢမ်ႇပႆႇၸဵပ်း ပႆႇမႆႈ ပႆႇၶႆႈ ပႆႇၼၢဝ်ၵေႃႈ ၽိုၵ်းၸဵပ်းမႆႈၶႆႈၼၢဝ်ဝႆႉတိၵ်းတိၵ်း။ ပေႃးမၼ်းၸဵပ်းမႃးၼႆ ပဵၼ်ႁိုဝ်ၼႆ ႁဝ်းၵေႃႈတေႁူႉ ၽိုၵ်းႁိုဝ်ဝၢင်း ယႃႇပေၵႂႃႇၸႂ်တိတ်းႁွႆႈ ၵေႃႉၼႆႉၵေႃႉၼၼ်ႉၼႆ။ မိူဝ်ႈႁဝ်းဢမ်ႇပႆႇတၢႆတိူဝ်ႉၼၼ်ႉ ၽိုၵ်းတၢႆဝႆႉတိၵ်းတိၵ်း၊ မိူဝ်ႈႁဝ်းဢမ်ႇပႆႇၽၢတ်ႇယၢၼ်တိူဝ်ႉၼၼ်ႉ ၽိုၵ်းၽၢတ်ႇယၢၼ်ဝႆႉတိၵ်းတိၵ်း။ ဢၼ်ၼႆႉ မိူၼ်ႁဝ်းမႃးၼင်ႈတြႃးတီႈၼႆႈ ႁဝ်းၽၢတ်ႇယၢၼ်ၼေႃႈ၊ ႁဝ်းၽၢတ်ႇယၢၼ်ႁေႃယၢၼ်ႁိူၼ်းႁဝ်းမႃး၊ ႁဝ်းၽၢတ်ႇယၢၼ်တီႈယူႇတီႈသဝ်းႁဝ်းမႃးၼႆႉ ဢၼ်ၼႆႉ ႁဝ်းၽိုၵ်းၽၢတ်ႇယၢၼ်ဝႆႉ။ ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ တီႈဢမ်ႇၼိုၵ်ႈၵူၺ်းႁဝ်းၼၼ်ႉ ႁဝ်းၵေႃႈၽိုၵ်းၽၢတ်ႇဝႆႉ။ ဝၼ်းၼိုင်ႈ ၸဝ်ႉၸဝ်ႉမႃး မၼ်းဢမ်ႇလွတ်ႈလူင် မၼ်းတေလႆႈၽၢတ်ႇ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆ။ ပေႃးပဵၼ်ၸိူင်ႉၼၼ်မႃးတႄႉ ႁဝ်းဢမ်ႇတုမ်ႉတိူဝ်ႉ ၵွပ်ႈပိူဝ်ႈႁဝ်းၽိုၵ်းဝႆႉယဝ်ႉၼႃႇ။ ႁဝ်းမႃးၶဝ်ႈပတိပတ်ႉၵျၢင်ႉၵမ် မိူၼ်ၼင်ႇႁဝ်းဝၢင်းဝႆႉၸူဝ်ႈၶၢဝ်း ႁဝ်းၽၢတ်ႇဢဝ်ၼၼ်ႉ ဢၼ်ႁဝ်းႁၵ်ႉ ဢၼ်တီႈယူႇတီႈသဝ်းႁဝ်း လွင်ႈလုၵ်ႈလွင်ႈၼၢင်း လွင်ႈၽူဝ်လွင်ႈမေးႁဝ်း ႁဝ်းၽၢတ်ႇဢဝ်ၼႃႇ။ ၼႂ်းပွင်ႇႁဝ်းၽိုၵ်းၽၢတ်ႇဝႆႉဢဝ်ၼႆႉ ႁဝ်းမႃးယူႇတီႈၼႆႈၵေႃႈ တွင်းၼႆႉဝႃႈ ႁဝ်းမႃးၽိုၵ်းဝႆႉၼင်ႇၵဝ်ႇ။ ၵေႃႈၼႆ မႃးၽိုၵ်းၽၢတ်ႇဝႆႉ ဢၼ်တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ၊ မႃးၽိုၵ်းယူႇတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈၼႆႉ။ ဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈ ပဵၼ်သင်ၼႃႇ။ ၼွၼ်းၵေႃႈၼွၼ်းတုၵ်ႉၶ ၼင်ႈၵေႃႈလႆႈၼင်ႈယူႇ ဝၼ်းလႂ်ပဵၼ်လၢႆၶိင်ႇလၢႆပွၵ်ႈ ၵိၼ်ၵေႃႈဢမ်ႇလႆႈၵိၼ်လီလီ။ မၢင်ၽဝ်ႇမၢင်ပွၵ်ႈၵေႃႈ ပေႃးဢမ်ႇႁဵတ်း ပိူၼ်ႈၵေႃႈသမ်ႉပွင်ႉ သမ်ႉထႃႉ သမ်ႉလႃႇ သမ်ႉဝႃႈ မၼ်းမႃးၺႃးတီႈဢၼ်ၸိူၵ်ႈလႃးလႃး ၸိူၵ်ႈၼမ်ၼမ်ၼႆႉ ပေႃးလီဝႃႈတႄႉတႄႉ။ တႃႇႁဝ်းယူႇႁေႃယူႇႁိူၼ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈ ၶႂ်ႈတူၺ်းထီႇဝီႇၶိင်ႇလႂ်တူၺ်း ၶႂ်ႈၵိၼ်ၶိင်ႇလႂ်ၵိၼ် ၶႂ်ႈယၢၵ်ႇဢၼ်လႂ်ၵေႃႈ ႁႃသိုဝ်ႉမႃးၵိၼ် ၼႆႉႁဝ်းၸွမ်းၸႂ်ႁဝ်းၼၼ်ႉၼႃႇ။ ဢၼ်ၼႆႉ ပေႃးမႃးယူႇတီႈတိူဝ်ႈၵမ်ႇမထၢၼ်းၼႆႉ ႁဝ်းဢမ်ႇႁဵတ်းၼင်ႇၼၼ်လႆႈၼႃႇ။ ဝၼ်းၼိုင်ႈသၢမ်သီႇပွၵ်ႈၼႆႉ ပေႃးပိူၼ်ႈတွႆႇႁိင်မႃးၵေႃႈ ၶၢၼ်ႉၵေႃႈ ၵႃႈတေလႆႈလုၵ်ႉဢႃႈ၊ ပေႃးဢမ်ႇလုၵ်ႉၵေႃႈ ပိူၼ်ႈတေထႃႉ တေလႃႉ တေပွင်ႇဢႃႈ။ ပေႃးၶၢၼ်ႉၼႆႉ ယူႇတီႈလႂ် ပိူၼ်ႈဢမ်ႇၸိူၵ်ႈၼင်ႇၵဝ်ႇ။ မၼ်းၵေႃႈမိူၼ်ၼင်ႇၼၼ် မိူၼ်မႃးၽိုၵ်းတူဝ်ၽိုၵ်းၸႂ်ႁဝ်းၼင်ႇၵဝ်ႇ။ ဢၼ်တီႈႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃး တေလႆႈၽိုၵ်းလိပ်းၽိုၵ်းလႅင်ဢဝ်ၼၼ်ႉၼႃႇ။ ၽိုၵ်းပႃးလိူဝ် ၵိၼ်ၵေႃႈဢမ်ႇလႆႈၵိၼ်လီလီ ဢမ်ႇမိူၼ်ၸႂ် ဝၼ်းၼိုင်ႈၵေႃႈတႃႇၼိုင်ႈၵူၺ်းၼႆ ႁဝ်းဝႃႈ ဝၼ်းၼိုင်ႈၵေႃႈတႃႇ ၼွၼ်းၵေႃႈၼွၼ်းယၢပ်ႇယၢပ်ႇ ၾူၼ်တူၵ်းမၢင်ၽဝ်ႇမၢင်ပွၵ်ႈႁႅင်းမႃးၼႆၵေႃႈ ပေႃးထိပ်ႇသႂ်ႇ တီႈယူႇတီႈသဝ်းၵေႃႈဢမ်ႇမိူၼ်ၸႂ်ၼႆႉ မၼ်းပဵၼ်တုၵ်ႉၶလွၼ်ႉလွၼ်ႉၼႃႇ မၼ်းတေမိူၼ် ႁိူၼ်းႁဝ်းတႄႉဢမ်ႇမိူၼ်ၼႃႇ ၼႆႉႁဝ်းၽိုၵ်းဝႆႉဝႃႈ ပေႃးႁဝ်းၽိုၵ်းဝႆႉယဝ်ႉၼႆ မၼ်းၵေႃႈလီၼၼ်ႉၼႃႇ။ ႁဝ်းၽိုၵ်းတီႈဢၼ်ႁဝ်းဢမ်ႇမၵ်ႉဢမ်ႇၸိူၵ်ႈ ႁဝ်းဢမ်ႇယၢမ်ႈယိၼ်း ႁဝ်းတေလႆႈယိၼ်းၼႆ ႁဝ်းဝႃႈ ဢၼ်ႁဝ်းဢမ်ႇလႆႈယၢမ်ႈထူပ်းၵေႃႈ ႁဝ်းတေလႆႈထူပ်း၊ ဢၼ်ယၢမ်ႈႁၼ်ၵေႃႈ တေလႆႈႁၼ်ၼႆ။ ၶႃႈလီမီးၵူႈဝၢၼ်ႈ ၶႃႈႁၢၼ်ႉမီးၵူႈမိူင်းၼႆ ၼၼ်ႉၼႃႇ ႁဝ်းတေလႆႈၽိုၵ်းဝႆႉၼမ်ၼမ်။ မိူဝ်ႈဢၼ်ပႆႇထူပ်းပႆႇၺႃးၵေႃႈ တေလႆႈၽိုၵ်းဝႆႉဢႃႈ။ ဝၼ်းၼိုင်ႈ ၸဝ်ႉၸဝ်ႉမႃး ပေႃးႁဝ်းထူပ်းၺႃးမႃးၼႆ မၼ်းတုမ်ႉတိူဝ်ႉသင်သေဢိတ်းဢႃႈ ပေႃးႁဝ်းမႃးၽိုၵ်းဝႆႉ လီတႄႉတႄႉ။ ၼႂ်းတြႃးၽြႃးပဵၼ်ၸဝ်ႈသွၼ်ဝႆႉ ၼႆႉ ၼင်ႇၼၼ်ၼင်ႇၵဝ်ႇ ႁဝ်းမႃးႁႃတြႃး ႁႃၸဵပ်း ႁႃတုၵ်ႉၶၼႆႉ ပွင်ႇဝႃႈ ႁဝ်းႁႃတၢင်းတုၵ်ႉၶ ႁူမ်ၸူမ်းမႃးလႄႈ ႁပ်ႉတွၼ်ႈမၼ်းယူႇသေႇသေႇ။ ဢၼ်ၼႆႉ ပိူၼ်ႈတေႁွင်ႉဝႃႈ ပဵၼ်ၵေႃႉဢၼ်မီးပိင်ႇၺႃႇ ၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ဢၼ်ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈတူဝ်ၵေႃႈလီ တီႈၸႂ်ၵေႃႈလီ တီႈၸဵပ်းၵေႃႈလီ တူဝ်ၼၼ်ႉၵေႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ တူဝ်ၸႂ်ၸဵပ်းၼၼ်ႉ မၼ်းပဵၼ်တုၵ်ႉၶၵူၺ်း ဢမ်ႇထုၵ်ႇလီဢဝ်မၢၵ်ႇႁူဝ်ၸႂ်ၵႂႃႇၽၢၵ်ႇဝႆႉတီႈမၼ်း။ မၼ်းပဵၼ်ႁိူၼ်းဢၼ်ၽုဢၼ်ၽင်း ဢၼ်လူႉဢၼ်လႅဝ် ဢမ်ႇယူႇလႆႈထႃႇဝရလႆႈ။ ၸွင်ႇတေဝႃႈ မၼ်းၵေႃႈဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ။ တူဝ်ၼၼ်ႉ ဢၼ်တီႈႁဝ်းဝႃႈပဵၼ်တူဝ် မၼ်းပဵၼ်ႁိူၼ်းၵူၺ်း၊ ဢၼ်ႁဝ်းဝႃႈမၼ်းပဵၼ်ၸႂ်ၼၼ်ႉၵေႃႈ ပဵၼ်ႁိူၼ်းၵူၺ်း၊ ဢၼ်ႁဝ်းဝႃႈမၼ်းပျေႃႇ မၼ်းမူၼ်ႈ မၼ်းသိူဝ်းၼႃႇ ႁိူၼ်းၵဝ်ၼႆႉ ဢၼ်သုၶၼၼ်ႉၵေႃႈ မၼ်းၵေႃႈပဵၼ်ၶႅၵ်ႇၸူဝ်ႈၶၢဝ်းမိူၼ်ၼင်ႇၵဝ်ႇ ပေႃးယဝ်ႉၵေႃႈၵႂႃႇ။ ၼႆႉ ပေႃးႁဝ်းဢဝ်သၢႆၸႂ်ႁဝ်းၵႂႃႇၽၢၵ်ႇဝႆႉတီႈလွင်ႈ တီႈဢၼ်မၼ်းမီးလွင်ႈမီးတၢင်း ၼႆႉၵေႃႈ မၼ်းတေပဵၼ်တုၵ်ႉၶၶၢၼ်ၸႂ်။ မိူဝ်ႈမၼ်းႁူဝ် မၼ်းပၢင်ႉ မၼ်းၵူၼ်ႇမႃးၵေႃႈ ႁဝ်းတေပဵၼ်ၼမ်ႉႁူၼမ်ႉတႃယွၼ်ႉမၼ်းၼင်ႇၵဝ်ႇ။ ဢမ်ႇတၼ်းဢဝ်ၶူဝ်းဢဝ်လဵင်းဢႃႈ လီဢမ်ႇလီ ႁဝ်းပၵ်းၶိတ်းၵႂၢႆယွၼ်ႉမၼ်းထႅင်ႈဢႃႈ။ ဢၼ်ၼႆႉ ၸွင်ႇတေဝႃႈ ၼႂ်းၶေႃႈတြႃးၼႆႉၵေႃႈ ၽိုၵ်းဝႆႉမိူဝ်ႈပႆႇတၢႆၼႆႉ လီတီႈသုတ်း။ ၼႆႉၵေႃႈ ထမ်းမီးႁိုဝ်ႁၼ်ၼႆ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ်၊ ထမ်းၸႂ်ႁူႉဝႃႈ တုၵ်ႉၶတီႈမၼ်းပေႃႇၵိူတ်ႇၶိုၼ်ႈတီႈတူဝ်တီႈၸႂ်တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ မၼ်းပဵၼ်ဢၼတ်ႉတၼႆႉ။ ၼႆႉႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ယဝ်ႉလႄႈ ဝူၼ်ႉတေႃႇထိုင် တုၵ်ႉၶပေႃးသုတ်းပေႃးသဵင်ႈ ၸဵပ်းပေႃးသုတ်းပေႃးသဵင်ႈ ဢတ်ႉတၼၼ်ႉပေႃးသုတ်းပေႃးသဵင်ႈၵႂႃႇၼႆၵေႃႈ ဢမ်ႇလူင် ဢမ်ႇလိုမ်း ဢၼတ်ႉတသၽေႃးၼႆႉ။